ဢေႃႈ မႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ မၼ်းတူၵ်းတၵ်ႉၵၼ်ထိုင်ၵမ်းၼေႃႈ။ ဢေႃႈၶႃႈ မိူဝ်ႈၼႆႉၼႆၵေႃႈ ပၢင်တြႃးႁဝ်း တီႈမိူင်းပၢႆ တီႈဢိူင်ႇၼမ်ႉပွင်ႈၼႆၶႃႈၼေႃႈ။ တူၵ်းပုၼ်ႈၽွၼ်းၶႃႈႁဝ်း ၼၢင်းသႂ်သႂ်သႅၼ် ဢဝ်ၵုသူဝ်ႇ သပ်းလႅင်းလူႇတၢၼ်းထမ်ႇမတြႃး ၵွပ်ႈၼၼ် ယေႃးၵီႇၶဝ်တင်းသဵင်ႈ တႃႇတေႁပ်ႉဢဝ်တြႃး ဢၼ်ၶႃႈတေလူႇတၢၼ်းၼႆႉ ယႃႇပေႁွမ်းမိုဝ်းႁေၵေႃႈ ဝၢင်းမိုဝ်း ဝၢင်းမိုဝ်းႁေ ယူႇငၢႆႈလူမ်ၸႂ်လႆႈၵူႈၵေႃႉၶႃႈၼေႃႈ။ ယဝ်ႉၵေႃႈ ယႃႇပေလပ်းတႃၶႃႈၼႃႈ၊ ယႃႇပေလပ်းတႃ၊ မိုၼ်းတႃၵႂၢင်ႈၵႂၢင်ႈ မိုၼ်းႁူၵႂၢင်ႈၵႂၢင်ႈ။ သူပ်းႁဝ်းၵေႃႈ ပေႃးထၢမ်ၼႆ ၶိုၼ်းတွပ်ႇၶႃႈ။ ႁဝ်းဢဝ်ၵုသူဝ်ႇၼၼ်ႉၶႃႈၼႃႈၼေႃႈ။ ၶႃႈသမ်ႉတေၵေႃႈ သပ်းလႅင်းလူႇတၢၼ်း ဢၼ်ယေႃးၵီႇၶဝ် ဢမ်ႇပႆႇပွင်ႇပႆႇလႅင်းၼႃႈၼႆ ႁႂ်ႈပေႃးႁူႉလီပွင်ႇမၼ်းၼႆ ယႃႇပေႁဝ်လပ်းႁဝ်ၼွၼ်းႁေထွမ်ႇၶႃႈၼႃႈ။ ယဝ်ႉဝႃႈ ၶႃႈဝႃႈ ယႃႇပေလပ်းတႃ ပေႃးလပ်းတႃၼႆ ၵူဝ်တြႃးၶဝ်ႈတႃဢေႃႈၼေႃႈ။ ၵေႃႈၼႆ ႁႂ်ႈၶဝ်ႈတီႈႁူႁေ ပေႃးထၢမ်ၵေႃႈတွပ်ႇ။ ဢၼ်ႁဝ်းတွပ်ႇထမ်းထမ်ႇမတြႃးၵၼ်ၼႆႉၼႆ လႆႈဝသီႇၵုသူဝ်ႇၶႃႈဝႃႈ။ လႆႈၵုသူဝ်ႇဢီႈသင်ၶႃႈၵေႃႈ ဝသီႇၵုသူဝ်ႇၶႃႈ။ ဝသီႇၵုသူဝ်ႇၼႆႉ ႁဝ်းၼႆႉၼႆႉ ႁဝ်းပဵၼ်ပုတ်ႉထၽႃႇသႃႇၼႆႉၼႆႉ ႁဝ်းမီး ၵႃႇယၵမ်ႇၵုသူဝ်ႇ ဝသီႇၵမ်ႇၵုသူဝ်ႇ မၼေႃးၵမ်ႇၵုသူဝ်ႇၼႆႉၶႃႈဢေႃႈ။ ဢၼ်ႁဝ်းႁၢမ်ႈႁဵတ်းမႃးၼႆႉၼႆႉ ႁဝ်းၵႆႉႁဵတ်း ၵႃႇယၵုသူဝ်ႇၶႃႈၼေႃႈ။ ဢဝ်တူဝ်ႁဝ်းႁဵတ်းဝေႇယႃႇဝိတ်ႉၸႁႃႉ ၶိူင်ႈသၢင်ႈႁၢင်ႈပွင် ၵူႈၸိူဝ်ႉၵူႈလွင်ႈႁႃႉ ဢဝ်မိုဝ်းဢွၼ်ႇႁဝ်းယိပ်းတၢင်းလူႇႁေ မႅင်ႇပိူၼ်ႈယိုၼ်ႈပိူၼ်ႈႁႃႉ ၼႆႉပဵၼ်ဢဝ်တူဝ်ႁဝ်းႁဵတ်းၵႃႇယၵုသူဝ်ႇၶႃႈ။ မၼေႃးၵုသူဝ်ႇၼႆႉ ယေႃးၵီႇႁဝ်းၶဝ်ဝူၼ်ႉ ဢွၵ်ႇၸႂ်လီၸႂ်မျၢတ်ႈ ႁဝ်းတေလူႇတၢၼ်းၸိူင်ႉၼႆ တေႁဵတ်းၸိူင်ႉၼႆ ၶိုင်ၸိူင်ႉၼႆၼႆႉ ၼႆႉဢဝ်ၸႂ်ႁေဝူၼ်ႉၵၢၼ်လီၼႆႉ ပဵၼ်မၼေႃးၵုသူဝ်ႇၶႃႈ။ ဝသီႇၵုသူဝ်ႇၼႆႉ မၼ်းၼၢၼ်းလႆႈဢေႃႈ ၼေႃႈ ၼၢၼ်းလႆႈဢႃႈ။ တေႃႈယေႃးၵီႇႁဝ်းၶဝ် တေလႆႈမိူဝ်ႈလႂ်လႃႇၼႆ တေလႆႈမိူဝ်ႈႁဝ်းဝႆႈၽြႃးၵႃႈႁိူၼ်းၼၼ်ႉၼႆၶႃႈဢေႃႈ။ တေႃႈပေႃးဝႆႈၽြႃးၵႃႈႁိူၼ်းၵေႃႈ တေဢမ်ႇႁတ်းႁွင်ႉႁႅင်း မၢင်ၵေႃႉၶႅၼ်းဢဝ်သူပ်း ၸပ်းႁႂ်ႈၼႆဝႆႉၶႃႈၼႃႇၼေႃႈ။ ၵွပ်ႈၼၼ် ၼႂ်းၵုသူဝ်ႇဢၼ်ၼႆႉ မၼ်းၼၢၼ်းလႆႈၼႆလႄႈ ၵႅၼ်ႇလႅပ်ႈဝႃႈ ၼႂ်းပၢင်တြႃးၼႆႉၼႆႉ ႁဝ်းမႃးလူႇတၢၼ်းထမ်ႇမတြႃးၼႆႉ မႃးႁဵတ်းထမ်ႇမသႃႇၵိတ်ႉသႃႇ မႃးဢုပ်ႇၵုမ်တြႃးၼႆၶႃႈဢေႃႈၼေႃႈ။ မၼ်းဢမ်ႇၸႂ်ႈၶႃႈမႃးႁေႃးတြႃးၼေႃႈ၊ ၶႃႈၵေႃႈၶႂ်ႈလႆႈၵုသူဝ်ႇႁေ ဢေႃႈ ဢၼ်ၶႃႈႁူႉၸိူဝ်းၼၼ်ႉၼႆ ၶႃႈၵေႃႈၶိုၼ်းမႃးမႅင်ႇပၼ်ယေႃးၵီႇႁဝ်းၶဝ်ၼႆဢေႃႈ။ ၵမ်းၼႆႉ ႁူဝ်ၶေႃႈတြႃးၶႃႈတႄႉ ၶႃႈတေသႂ်ႇဝႆႉဝႃႈ ႁၢင်ႈႁႅၼ်းဝႆႉထႃႈ မိူဝ်ႈပႆႇလႃႈ ဝႃႈၼႆၶႃႈဢေႃႈ ၼေႃႈ။ ဝႃႈႁိုဝ်ၵေႃႈ ႁၢင်ႈႁႅၼ်းဝႆႉထႃႈ မိူဝ်ႈပႆႇလႃႈ ၼႆၶႃႈ။ ဢၼ်ၼႆႉၼႆႉ ၵႂၢမ်းတႆးႁဝ်း ႁႂ်ႈႁၢင်ႈၶိုင်ႈႁေလၢတ်ႈ။ ပေႃးဝႃႈတႄႉတႄႉမၼ်းတႄႉၼႆႉ ၸူဝ်ႈမၼ်းပႆႇတူၵ်းလိုၼ်းၼႆႉ ႁၢင်ႈႁႅၼ်းဝႆႉ ပုၼ်ႈၽႂ်ပုၼ်ႈမၼ်း ၶႃႈၶႂ်ႈဝႃႈၼႆၶႃႈဢေႃႈ။ ႁူဝ်ၶေႃႈတြႃးၶႃႈၼေႃႈ။ ၵမ်းၼႆႉ ယေႃးၵီႇႁဝ်းၶဝ် ၸွမ်းၼင်ႇႁဝ်းၶႃႈ တေတင်ႈပၢင်ပွႆးတြႃး ဝိပသ်သၼႃႇတြႃး ဢၼ်ဝႃႈၼၼ်ႉၼႆၵေႃႈၼႆႉ ၽြႃးပဵၼ်ၸဝ်ႈႁဝ်းတႄႉၼႆႉ ပိူင်လူင်မၼ်းၼႆႉ ၵပ်းၵၢႆႇလူၺ်ႈဝိပသ်သၼႃႇၼႆႉၼႆႉ မၼ်းၸဝ်ႈမွၵ်ႇလၢတ်ႈ သပ်းလႅင်းၼႄႁဝ်းမႃးၼႆႉ ၼႂ်းလေႃးၵမိူင်းၶူင်းၵၢင်လူင်ၼႆႉဢေႃႈ ဢီႈသင်ၵေႃႈ ဢမ်ႇမၼ်ႈဢမ်ႇၵိုမ်း မၼ်းၸဝ်ႈဝႃႈၼႆၶႃႈဢေႃႈ။ မၼ်းၸဝ်ႈဝႃႈႁိုဝ်ၶႃႈၵေႃႈ ဢမ်ႇမၼ်ႈဢမ်ႇၵိုမ်းၼႆၶႃႈ။ ဢမ်ႇမၼ်ႈဢမ်ႇၵိုမ်း ဝႃႈၼႆၶႃႈၼေႃႈ။ ၼႆႉပဵၼ်ၵႂၢမ်းတႆးႁဝ်းဢေႃႈ။ ပေႃးၽြႃးပဵၼ်ၸဝ်ႈႁဝ်းတႄႉၼႆႉ မၼ်းၸဝ်ႈလၢတ်ႈၵႂၢမ်းပႃႇလိၶႃႈ။ လၢတ်ႈၵႂၢမ်းဢီႈသင်။ လၢတ်ႈၵႂၢမ်းပႃႇလိၶႃႈ။ ၵႂၢမ်းပႃႇလိ ၵႂၢမ်းပႃႇလိၼႆႉၼႆႉ ဢမ်ႇမၼ်ႈဢမ်ႇၵိုမ်းၼႆႉ မၼ်းဝႃႈ ဢၼိၵ်ႉၸ ၼႆၼၼ်ႉၶႃႈဢေႃႈ။ ဝႃႈဢီႈသင်ၶႃႈၵေႃႈ ဢၼိၵ်ႉၸ ၼႆၶႃႈ။ ဢၼိၵ်ႉၸ။ ၵႂၢမ်းတႆးႁဝ်းသမ်ႉဝႃႈႁိုဝ်ၵေႃႈ ဢမ်ႇမၼ်ႈဢမ်ႇၵိုမ်းၼႆၶႃႈ။ ဢမ်ႇမၼ်ႈဢမ်ႇၵိုမ်းၼႆဢေႃႈ။ ၸွမ်းၼင်ႇဢၼ်ဢမ်ႇမၼ်ႈဢမ်ႇၵိုမ်းၼၼ်ႉၼႆႉ ၵမ်းၼႆႉၼႆႉ ၽဝဢွၼ်ႇႁဝ်းၶႃႈ တေႃႈလဵဝ်ၼႆႉၼႆႉ ႁဝ်းမႃးလႆႈဝႆႉ ၶၼ်ႇထႃႇႁႃႈႁူဝ် တူဝ်ၸႂ်တင်းသွင် ႁဝ်းမႃးလႆႈဝႆႉ ၶၼ်ႇထႃႇဢီႈသင်လႃႇ တေႃႈလဵဝ်။ ဢၼိၵ်ႉၸၶႃႈ။ ၶၼ်ႇထႃႇၵူၼ်းၼေႃႈ။ ၶၼ်ႇထႃႇႁင်ၵေႃႈ ၶၼ်ႇထႃႇၵူၼ်းၼေႃႈ။ ၵမ်းၼႆႉၼႆႉ ၸိူင်ႉၼင်ႇတြႃးတေႃႇၽြႃးပဵၼ်ၸဝ်ႈႁေႃးဝႆႉဝႃႈ ဢမ်ႇမၼ်ႈဢမ်ႇၵိုမ်းၼႆ ၶၼ်ႇထႃႇၵူၼ်းဢၼ်ႁဝ်းလႆႈယူႇယၢမ်းလဵဝ်ၼႆႉဢေႃႈ ၸွင်ႇမၼ်းမၼ်ႈၵိုမ်း။ ဢမ်ႇမၼ်ႈၵိုမ်းၶႃႈ။ ၵိူတ်ႇမႃးယဝ်ႉႁေ ထဝ်ႈႁေ ယေႃးၵႃႇႁေၼေႃႈ လူဝ်ႇတၢႆၵူၺ်းဢေႃႈ ၵမ်းၼႆႉ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ၵမ်းၼႆႉ ႁဝ်းလူဝ်ႇတၢႆဢေႃႈၶႃႈ။ ၸမ်မႃးႁင်းၵူၺ်း ႁႂ်ႈႁင်းၵူၺ်းမၼ်းဢေႃႈၶႃႈၼေႃႈ။ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ၵမ်းၼႆႉၼႆႉ တၢႆယဝ်ႉၼႆႉ သမ်ႉပႆႇယဝ်ႉၶႃႈဢေႃႈ။ ႁဝ်းသမ်ႉတေၶိုၼ်းလႆႈၶၼ်ႇထႃႇမႂ်ႇထႅင်ႈဢေႃႈ ၼေႃႈ။ တေလႆႈဢီႈသင်ၶႃႈ။ ၶၼ်ႇထႃႇမႂ်ႇၶႃႈ။ ၶၼ်ႇထႃႇမႂ်ႇထႅင်ႈၶႃႈဢေႃႈ။ ၵႅၼ်ႇလၵ်းဝႃႈ ၶႃႈၶႂ်ႈမႃးသပ်းလႅင်း ၽဝႁဝ်းၵူႈၵေႃႉၵူႈၵေႃႉၼႆႉ ႁဝ်းဢမ်ႇပႆႇလႆႈ ၺၢၼ်ႇဢၼ်ၵႂႃႇၼိပ်ႉပၢၼ်ႇၼၼ်ႉလႆႈလႄႈၼႆ ႁဝ်းတေၶိုၼ်းလႆႈၽဝမႂ်ႇထႅင်ႈ။ ၵႅၼ်ႇလၵ်းၼႆႉ ၶႃႈၶႂ်ႈမႃးသပ်းလႅင်းဝႃႈ ႁႂ်ႈႁၢင်ႈႁႅၼ်းဝႆႉ ၽဝၽႂ်ၽဝမၼ်း ဢၼ်တေမိူဝ်းထႅင်ႈၸၢတ်ႈၼႃႈၼၼ်ႉၼႆၶႃႈၵႃႈ။ ၵူၼ်းဢၼ်မီးပိင်ႇၺႃႇတႄႉၼႆ ဝႃႈၸိူင်ႉႁိုဝ်လႃႇ တၢႆဝၼ်းၵိူတ်ႇဝၼ်းၵႃႈ ဝႃႈၼႆ ၼေႃႈ။ မိူဝ်ႈႁဝ်းဢမ်ႇမီးၵေႃႈ ႁဝ်းၵေႃႈဝႃႈၼၼ်မႃးဢေႃႈၶႃႈ။ ၸွင်ႇၸႂ်ႈ မိူဝ်ႈႁဝ်းဢမ်ႇပႆႇမီးတၢင်းႁူႉပိင်ႇၺႃႇၼၼ်ႉၼေႃႈ ၶႃႈၵေႃႈဝႃႈ တၢႆဝၼ်းၵေႃႈၵိူတ်ႇဝၼ်းၵႃႈ ၸၢင်ႈပဵၼ်သင်ဢႃႈ၊ ပေႃးၵိူတ်ႇမႃးၵေႃႈ လူဝ်ႇတၢႆၵူၺ်းလႄႈ ႁေဝႃႈၼႆဢေႃႈ။ ၸၢင်ႈလူဝ်ႇလီၵူဝ်ႁႃတၢင်းတၢႆၼႆ ႁေဝႃႈၼႆၶႃႈ။ တၢင်းတႄႉၵူဝ်ဝႃႈၵူဝ် ယေႃးၵီႇၶဝ်ဢမ်ႇၵူဝ်ဢႃႈ။ ၶႃႈၵေႃႈတင်းၵူဝ်ၼႆႉ သၢႆငၢႆမိူင်းၵေႃႈ ဢမ်ႇပေႃးလီၼၼ်ႉၼႃႇၼေႃႈ။ ၵေႃႈ ၸဝ်ႈသြႃႇသမ်ႉဝႃႈ မႂ်းၵႂႃႇတၢင်းမိူင်းပၢႆ ဢၼ်တၢင်းႁေလႃႈ ၼႆၶႃႈဢေႃႈ။ ႁဝ်းၵေႃႈ ၼႅတ်ႈႁေႃးၵုင်ႇၽြႃးလူင်မႃးၵေႃႈ ၵေႃႈၽင်လႃႇ ႁဝ်းၵူဝ်တင်းတၢႆၵေႃႈၼၼ်ႉၼႃႇ ဢမ်ႇၸႂ်ႈလႃႇၼေႃႈ ယေႃးၵီႇႁဝ်းၵေႃႈဝႃႈ။ ၵူၺ်းၼႃႇ ၼႆၶႃႈၵေႃႈ သမ်ႉဝူၼ်ႉဝႃႈၸိူင်ႉႁိုဝ် ဢေႃႈ ပိူၼ်ႈၵေႃႈ တေၼႃႈသိုၵ်းပိူၼ်ႈၼေႃႈ ႁဝ်းၵေႃႈလူဝ်ႇမႃးတိုၵ်းသိုၵ်းၵေႃႈလႄႈၼႆ ၸႂ်ႈၶႃႈ။ ၸႂ်ႈၶႃႈ။ ႁဝ်းမႃးတိုၵ်းသိုၵ်းၵိလေႇသႃႇ ႁဝ်းမႃးတိုၵ်းသိုၵ်းဢီႈသင် တိုၵ်းသိုၵ်းၵိလေႇသႃႇၶႃႈ။ တိုၵ်းၵိလေႇသႃႇ ဢၼ်မူၵ်းယူႇၼႂ်းတူဝ်ႁဝ်းၼႆႉ ၼႆၶႃႈဢေႃႈၼေႃႈ။ ၵမ်းၼႆႉ ၼႆၶႃႈ သမ်ႉမႃးသပ်းလႅင်းဝႃႈ ႁၢင်ႈႁႅၼ်းဝႆႉထႃႈ မိူဝ်ႈပႆႇလႃး ဢၼ်ဝႃႈၼႆႉၼႆႉ ပေႃးဢဝ်ၵႂၢမ်းတႆးႁဝ်း တူဝ်တႅတ်ႈမၼ်းဝႃႈတႄႉ ၸူဝ်ႈတၢင်းတၢႆပႆႇတၼ်းမႃးၼႆႉ ဢွၼ်ၵၼ်ၶိုင်သၢင်ႈႁၢင်ႈပွင်ဝႆႉလႃႈ ၶႃႈၶႂ်ႈဝႃႈၼႆဢေႃႈ။ ၵမ်းၼႆႉ ပေႃးဝႃႈသူၸဝ်ႈႁဝ်းၶႃႈ ၸိူဝ်းၼႆႉတၢႆၼႆတႄႉၼႆ ဢၼ်ႁဝ်းၶႃႈတေလႆႈၵႂႃႇၼႆႉ မီးသွင်မဵဝ်းဝႆႉဢေႃႈ။ မီးလၢႆမဵဝ်းၶႃႈ။ သွင်မဵဝ်းၶႃႈ။ ဢၼ်ၼႆႉပဵၼ်ၵုသူဝ်ႇလႄႈ ဢၵုသူဝ်ႇ ၼႆၶႃႈဢေႃႈ။ ပဵၼ်ဢီႈသင်ၶႃႈၵေႃႈ။ ပဵၼ်ၵုသူဝ်ႇလႄႈ ဢၵုသူဝ်ႇၶႃႈ။ ၵမ်းၼႆႉ ၵုသူဝ်ႇလႄႈ ဢၵုသူဝ်ႇဢေႃႈၼေႃႈ။ ၵမ်းၼႆႉ ယေႃးၵီႇယေႃးၶဝ် သမ်ႉၶႂ်ႈတေႃႉၵုသူဝ်ႇၵႂႃႇႁႃႉ ၶႂ်ႈတေႃႉဢၵုသူဝ်ႇၵႂႃႇႁႃႉ။ ၶႂ်ႈတေႃႉၵုသူဝ်ႇၶႃႈ။ ပေႃးဝႃႈၶႂ်ႈတေႃႉၵုသူဝ်ႇၵႂႃႇၼႆ ၵမ်းၼႆႉၼႆ ၵုသူဝ်ႇဢၼ်ဝႃႈၼႆႉ မီးလၢႆမဵဝ်းဢေႈ။ ႁဝ်းမႃးပဵၼ်ပုတ်ႉထၽႃႇသႃႇၼႆႉ ႁဝ်းသမ်ႉလႆႈဝႆႉလၢႆမဵဝ်းယဝ်ႉလႃႈၼႆ ႁဝ်းလူဝ်ႇထတ်းတူၺ်းဢေႃႈ။ ၵႅၼ်ႇလႄႈဝႃႈ မႄႈသြႃႇဝႃႈ ႁၢင်ႈႁႅၼ်းဝႆႉၶႃႈလႄႈ ၸူဝ်ႈတၢင်းတၢႆပႆႇတၼ်းမႃးၼႆႉၼႆဢေႃႈ။ ၵေႃႈပီႈၼွင်ႉႁဝ်း တီႈဝၢၼ်ႈၼွၵ်ႈၼႃးပၢင်ၼႆႉၼႆႉ မၼ်းၵေႃႈၵႆဢိတ်းၼိုင်ႈၼႆၶႃႈၼႃႇၼေႃႈ။ ထမ်ႇမတြႃးၼႆႉၼႆႉ မၼ်းတေဢမ်ႇလႆႈငိၼ်းၸွတ်ႇငိၼ်းၸေးတၼ်း ပီႈၼွင်ႉဢၼ်ယူႇၼႂ်းဝဵင်းၶဝ် ဢၼ်ပိူၼ်ႈပွင်ၵႂၢမ်းမၢၼ်ႈၸိူဝ်းၼႆႉ တြႃးၸိူဝ်းၼႆႉ ပိူၼ်ႈၵႂႃႇထွမ်ႇၼၼ်ႉၼႃႇၼေႃႈ။ ၶႃႈတေဢဝ်ၵႂၢမ်းတႆးတူဝ်တႅတ်ႈႁေ မႃးထၢမ်ယေႃးၵီႇယေႃးၶဝ် ႁဝ်းၶိုၼ်းတွပ်ႇၵၼ် ႁဝ်းၶိုၼ်းဢုပ်ႇၵၼ်ၼႆၶႃႈၼေႃႈ။ ၵမ်းၼႆႉၼႆႉ ယေႃးၵီႇယေႃးၶဝ်တႄႉၼႆႉ သမ်ႉၶႂ်ႈလႆႈၵုသူဝ်ႇၵႂႃႇၼေႃႈ။ ၶႂ်ႈၶႃႈ။ ၶႂ်ႈလႆႈႁႃႉ ၶႂ်ႈလႆႈၵုသူဝ်ႇ။ ပေႃးၼႆ ၵုသူဝ်ႇသမ်ႉမီးလၢႆၸၼ်ႉ ၵုသူဝ်ႇသမ်ႉမီးလၢႆမဵဝ်း ႁဵတ်းၼႆၵေႃႈၵႃႈ ႁဝ်းထၢမ်ၵၼ်တူၺ်းဢိတ်းၵႃႈၼေႃႈ။ ယေႃးၵီႇၶဝ်သမ်ႉလႆႈဝႆႉၵုသူဝ်ႇဢီႈသင်လၢႆလၢႆဢေႃႈၼႆၵႃႈ မႄႈသြႃႇလူဝ်ႇၸူမ်းၸွမ်းၼၼ်ႉၶႃႈၼႃႇ။ ၶွင်ငိုၼ်းဝႃႈ ၶမ်းဝႃႈ တႅၵ်ႈဢုတ်ႇဝႃႈ တႅၵ်ႈဝႃးဝႃႈ ပီႈၼွင်ႉဝႃႈ တေလႆႈဝႆႉၵႂႃႇမူတ်းမူတ်းၶႃႈလႄႈ ဢၼ်ႁဝ်းတေပႃးၵႂႃႇၸွမ်းႁဝ်း ၸၢတ်ႈၼႃႈၼႆႉၼႆႉ တေပဵၼ်ၵုသူဝ်ႇလႄႈ ဢၵုသူဝ်ႇသွင်မဵဝ်းဝႆႉဢေႃႈ။ ၵမ်းၼႆႉ ယေႃးၵီႇၶဝ်သမ်ႉဝႃႈ ႁဝ်းတေဢဝ်ၵုသူဝ်ႇၵႂႃႇဢေႃႈၼႆ ပေႃးၼႆ ယေႃးၵီႇၶဝ်ဢဝ်ဝႆႉၵုသူဝ်ႇဢီႈသင်လၢႆလၢႆဢေႃႈ ႁၢင်ႈႁႅၼ်းဝႆႉၵုသူဝ်ႇလၢႆမဵဝ်းဢေႃႈၼႆၶႃႈ။ ယဝ်ႉၵေႃႈ တေႁဵင်ၵဵင်ႈထၢမ်တူၺ်းၼႃႇ ၵုသူဝ်ႇသမ်ႉမီးလၢႆမဵဝ်းၼႆဢေႃႈ။ ၸႂ်ႈလႄႈ ပဵၼ်သင်ၶႃႈ တွပ်ႇမႃးၵေႃႈ မၼ်းယွမ်းၵေႃႈ မႄႈသြႃႇတေထႅင်ႈၼၼ်ႉၼႃႇ ၸႂ်ႈၶႃႈႁိုဝ်လႃႇၼေႃႈ။ ဢၼ်ၼႆႉ ၸႂ်ႈဝႃႈႁဝ်းမႃးသမ်ႇၼႄၵၼ် မႅၼ်ႈၼႄၵၼ် တႄႇမိူဝ်ႈၵႆႈၵေႃႈ ၶႃႈၵေႃႈလၢတ်ႈယဝ်ႉလႄႈ ၶႃႈတေမႃးလူႇတၢင်းထမ်ႇမတြႃးၶႃႈ ဝႃႈၼႆၼၼ်ႉၶႃႈၼႃႇ။ ၶႃႈတေမႃးလူႇတၢင်းႁူႉၶႃႈၼၼ်ႉၼႃႇၼေႃႈ။ ၵမ်းၼႆႉ ယေႃးၵီႇယေႃးၶဝ်တွပ်ႇလႄႈ ၵုသူဝ်ႇမီးလၢႆမဵဝ်း။ သၢမ်မဵဝ်း။ တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇၶႃႈ။ ဢၼ်တွပ်ႇၵေႃႈမီး မၢင်ၵေႃႉၵေႃႈ တေပႆႇပေႃးႁူႉၵႃႈ ၸႂ်ႈၶႃႈ။ ႁဝ်းၼႆႉၼႆ ၵႄႈလႄႈ ႁဝ်းထွမ်ႇတြႃးၼႆႉ ၵႄႈလႄႈ မႄႈသြႃႇဝႃႈ ယႃႇပေလပ်းတႃၶႃႈ မိုၼ်းတႃလႄႈ ႁဝ်းလူဝ်ႇႁူႉတႄႉတႄႉဝႃႈဝႃႈ ၸွင်ႇၸႂ်ႈၶႃႈ။ ၵမ်းၼႆႉ ဢၼ်မႄႈသြႃႇႁူႉၼႆႉၼႆႉ တေမႃးပၼ်ၶေႃႈတွပ်ႇ ဢၼ်မၢၼ်ႇမႅၼ်ႈမၼ်းဢေႃႈၶႃႈၼေႃႈ။ ၵမ်းၼႆႉ ၵုသူဝ်ႇၼႆႉၼႆႉ ဝႃႈၸွမ်းဢိတ်းႁေလႄႈၼေႃႈ တင်းလၢတ်ႈၼႄၵၼ်ၼႆႉ တင်းတွင်းႁေၼေႃႈ။ တႃႇၼၵုသူဝ်ႇ၊ တႃႇၼၵုသူဝ်ႇ၊ သီႇလၵုသူဝ်ႇ၊ သီႇလၵုသူဝ်ႇ၊ သမထၵုသူဝ်ႇ၊ သမထၵုသူဝ်ႇ၊ ဝိပသၼႃႇၵုသူဝ်ႇ၊ ဝိပသၼႃႇၵုသူဝ်ႇ၊ မၵ်ႉၽူဝ်ႇၵုသူဝ်ႇ၊ မၵ်ႉၽူဝ်ႇၵုသူဝ်ႇ။ ဝၼ်းၼႆႉ ဢၼ်ယိၵ်ႈယေႃးၵီႇၶဝ်ႁူႉဝႆႉ ဢၼ်မႄႈသြႃႇလၢတ်ႈႁေ သမ်ႉၸွင်ႇငၢမ်ႇၵၼ်မႃးၵႆႉ မၼ်းငၢမ်ႇ။ မၢင်ၵေႃႉႁူႉသၢမ်ဢၼ်ၵူၺ်း၊ မၢင်ၵေႃႉၵေႃႈႁူႉသွင်ဢၼ်ၵူၺ်း၊ မၢင်ၵေႃႉၵေႃႈႁူႉသီႇဢၼ်ၵူၺ်း ၼေႃႈ။ ၸွင်ႇၸႂ်ႈၶႃႈ။ ၼႆႉၼႆၶႃႈ မႃးလူႇတၢင်းလူႇတြႃးၼေႃႈ။ မႃးလူႇတၢင်းႁူႉ မႃးလူႇဢီႈသင်ၶႃႈ မႃးလူႇတၢင်းႁူႉၶႃႈ။ ဢၼ်ၶႃႈလႆႈထွမ်ႇမႃးတီႈသြႃႇသမႃးၸိူဝ်းၼႆႉ တွင်းၵိုမ်းဝႆႉၼၼ်ႉၼႃႇ။ မႄႈသြႃႇၵေႃႈ ၵႃႈၼႆႉ တွင်းၵိုမ်းႁႂ်ႈၵေႃႈ ဢေႃႈ ႁဵတ်းသင်လႄႈ ၵၢၼ်ဝိပသ်သၼႃႇတြႃးၼႆႉ ႁဝ်းလူဝ်ႇၸွမ်းႁႂ်ႈၵႂႃႇသပ်းလႅင်းၼႆႉ ၶႃႈၶႂ်ႈလႆႈၵုသူဝ်ႇၼႃႇ။ ၽြႃးပဵၼ်ၸဝ်ႈ သမ်ႉဝႃႈ ဢၼ်လူႇတၢၼ်းထမ်ႇမတြႃးၼႆႉ လႆႈၵုသူဝ်ႇမၼ်း ၶိုၵ်ႉႁေပိူၼ်ႈမူတ်းဝႃႈ။ ၵႄႈလႃႈဝႃႈ ၶႃႈပဵၼ်ၵူၼ်းၸၢတ်ႈၼႆႉ ၶႃႈဢမ်ႇငိူဝ်ႈ ၶႃႈတေဢဝ်ၵုသူဝ်ႇဢၼ်ၶႅမ်ႉၶႅမ်ႉမၼ်းၼႆ ၼေႃႈ။ ၵႄႈလႃႈဝႃႈ မႃးလူႇဝၼ်းယေႃးၵီႇယေႃးၶဝ် ၵမ်းပိူၼ်ႈဝႃႈ ယေႃးၵီႇမီးၼမ်ဝႃႈဝႃႈ မႄႈသြႃႇတေၼႄပၼ်ဢိတ်းၼိုင်ႈၵွၼ်ႇၼႆႉ ဢၼ်ၶႃႈမႃးလူႇတြႃးၼႆႉ ဢေႃႈ ၼႆၶႃႈၼႃႇ တလူလီႁၵ်ႉ လီႁၵ်ႉလီဢီးလူတႄႉၶႃႈ။ ၸိူင်ႉၼႆၼႆႉ ပေႃးႁဝ်းဢမ်ႇၶိုၼ်းဢဝ်ၽၢႆႇတႆးႁေ မႃးသပ်းလႅင်းၼႄၵၼ်ပွင်ႇၼႆၶႃႈၼေႃႈ။ ၼႂ်းဝၼ်းၼႆႉ ၵႆတၢၼ်ႇႁိုဝ်ၵေႃႈၼႆႉ ၶတ်းၸႂ်မႃးလူႇတၢၼ်းထမ်ႇမတြႃးပၼ်ၼႆၶႃႈဢေႃႈ။ ၼႆႉပဵၼ်ပီႈၼွင်ႉတႆးႁဝ်း တင်းမူတ်းတင်းသဵင်ႈၼႆၶႃႈ။ ၵုသူဝ်ႇမီးလၢႆမဵဝ်းၶႃႈၵေႃႈမႄႈ ဝႃႈတူၺ်းၶႃႈလူး ပဵၼ်ဢီႈသင်လၢႆလၢႆ။ ၶိုၼ်းဝႃႈထႅင်ႈၵမ်း တႃႇၼၵုသူဝ်ႇ သီႇလၵုသူဝ်ႇ သမထၵုသူဝ်ႇ ဝိပသ်သၼႃႇၵုသူဝ်ႇ မၵ်ႉၽူဝ်ႇၵုသူဝ်ႇ။ ဢၢႆႈယၢင်ႇ မၵ်ႉတြႃး ၽူဝ်ႇတြႃးၼႆႉ ပေႃးမၵ်ႉတြႃးတူၵ်းၵေႃႈ ၽူဝ်ႇတြႃးမၼ်းမႃးၵမ်းလဵဝ်ဢႃႈ။ ၵႄႈလႃႈဝႃႈ လႆႈသႂ်ႇသွႆႈၵၼ် မၵ်ႉၽူဝ်ႇၵုသူဝ်ႇၼႆဢေႃႈ။ ၵႄႈလႃႈ ယေႃးၵီႇယေႃးၶဝ်ဝႆႈၽြႃးၼၼ်ႉ ဢၼ်ႁဝ်းၶႃႈယွၼ်းသူးၼၼ်ႉ ႁဝ်းဢမ်ႇဝႃႈႁိုဝ်လႃႇ။ ၼင်ႇၵႃႈတၢင်းလီတီႈၼႆႈ ႁႂ်ႈလႆႈလွတ်ႈလူၼ်ႉပူၼ်ႉသေ ဢပႄႇသီႇပိူင် ၵၢပ်ႈသၢမ်ပိူင် ႁဵၼ်းၵၢပ်ႈပႅတ်ႇပိူင် ၶဵၼ်လူင်ႁႃႈပိူင် ဝိပတ်ႉတိတြႃးသီႇပိူင် တႅတ်ႉသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ ႁႂ်ႈၸဵဝ်းႁုပ်ႈလႆႈ ၸၼ်ႇတြႃး မၵ်ႉတြႃး ၽူဝ်ႇတြႃး ဝႃႈၼႆ ဢမ်ႇၸႂ်ႈၶႃႈလႃႇ။ လႄႈဝႃႈ ဢၼ်ႁဝ်းယွၼ်းၼႆႉ ႁဝ်းမႃးပဵၼ်ၵူၼ်းၸၢတ်ႈၼႆႉၼႆႉ ႁဝ်းလူဝ်ႇလႆႈၵုသူဝ်ႇ ဢၼ်ၶႅမ်ႉၶႅမ်ႉႁေပိူၼ်ႈ ၶိုၵ်ႉၶိုၵ်ႉႁေပိူၼ်ႈၼႆႉ ပဵၼ်ဢီႈသင်ၼႆ ပဵၼ်မၵ်ႉၽူဝ်ႇၵုသူဝ်ႇၼႆၶႃႈဢေႃႈ ၼေႃႈ။ ၵမ်းၼႆႉ မၵ်ႉၽူဝ်ႇၵုသူဝ်ႇၼႆႉ ပေႃးဢမ်ႇမႃးၶဝ်ႈၵၢၼ်ဝိပသ်သၼႃႇတြႃး ၸိူင်ႉၼႆ ဢမ်ႇလႆႈလႆႈၶႃႈ ၼေႃႈ။ ၵမ်းၼႆႉ ယေႃးၵီႇယေႃးၶဝ် လူဝ်ႇႁူႉတီႈပွင်ႇမၼ်းၼႃႇၼေႃႈ။ ၵမ်းၼႆႉ ၼႂ်းတေႃႈလဵဝ်ၼႆႉ ၼႆႉ ယေႃးၵီႇယေႃးၶဝ် ပေႃးမႃးသွၼ်တူၺ်းၶိုၼ်းၸဝ်ႈၵဝ်ႇၼႆႉ တႃႇၼၵုသူဝ်ႇ လႆႈဢမ်ႇလႆႈ။ လႆႈၶႃႈ။ လႆႈဢႃႈၼႃႇ။ ဢမ်ႇၸႂ်ႈၶႃႈ။ လႆႈၶႃႈ။ ယေႃးၵီႇၶဝ်မႃးမိုဝ်းပဝ်ႇမိုဝ်းလၢႆလူင်ၼႆႉ ၼေႃႈ ပႃးၶဝ်ႈဢွၼ်ႇမႃး ပႃးငိုၼ်းဢွၼ်ႇမႃး မႃးပွင်တၢင်းလူႇ ၸွင်ႇၸႂ်ႈ။ ၸႂ်ႈၶႃႈ။ ယဝ်ႉၵေႃႈ ယေႃးၵီႇယေႃးၶဝ်မႃးထႅမ်သၢင်ႈပႃႇရမီႇ 10 ပႃး။ ၼႂ်းပႃႇရမီႇ 10 ပႃးၼႆႉ ၼိၵ်ႉၶမပႃႇရမီႇ ယေႃးၵီႇၶဝ်ၸုၼ်ႉႁိူၼ်းၸုၼ်ႉယေးမႃး ၶဝ်ႈတင်း 10 ဝၼ်း ၼေႃႈ မၼ်းငၢႆႈငၢႆႈလူင်ၼႆႉ ၸွင်ႇၸႂ်ႈၶႃႈ။ ၵမ်းၼႆႉ ၼႆႉမႃးလူႇတူဝ်လူႇၸႂ်ၼႃႇ ၶဝ်ႈတင်း 10 ဝၼ်းၼႆႉ ပိူၼ်ႈႁႆႈတိုင်ႉတိုင်ႉတင်ႈတင်ႈၵေႃႈ ဢၼ်ပၢႆႈမိူဝ်းမီးယူႇဢႃႈ။ မီးၶႃႈ။ ဢၼ်ၼႆႉ ၸုၼ်ႉတႄႉၸုၼ်ႉဝႃႈလႄႈၼႆႉ ဢမ်ႇၸႂ်ႈၶႃႈ။ တႃႇၼလူႇတူဝ်လူႇၸႂ်ၼၼ်ႉၼႃႇ ၵမ်ႈၽွင်ႈၼႆႉ ၶဝ်ဝႃႈ ၵူဝ်တၢႆၶႃႈမႃးၼႆၼႃႇ တင်ႈတႄႇယူႇၵႃႈႁိူၼ်း ပေႃးတၢႆယဝ်ႉၵေႃႈ ၶႂ်ႈတၢႆ ဢမ်ႇၸႂ်ႈၶႃႈ။ ၸႂ်ႈၶႃႈ။ ၼႆႉၼႆႉ ၵမ်းၼႆႉ တႃႇၼၵုသူဝ်ႇ ယဝ်ႉၵေႃႈ သီႇလၵုသူဝ်ႇ ယေႃးၵီႇၶဝ် လႆႈၶၢမ်ႇသိၼ် ၵူႈၶမ်ႈၵူႈၶမ်ႈ ထၢပ်ႈသိၼ်ၵူႈၶမ်ႈ ဢမ်ႇၸႂ်ႈၶႃႈ။ ၸႂ်ႈၶႃႈ။ ၼႆႉ သီႇလၵုသူဝ်ႇမီး ၵမ်းၼႆႉ မိူဝ်ႈမႄႈသြႃႇၶဝ်ပႆႇၽႅဝ် ၸဝ်ႈၶဝ်ဢၼ်မီးပုၼ်ႈၽွၼ်းၼႆႉၼႆႉ ဢွၼ်ယေႃးၵီႇယေႃးၶဝ် ႁဵတ်းၽႃႇဝၼႃႇၵမ်ႇမထၢၼ်းၼႆႉၵေႃႈ ၼိမ်တူဝ်ၼိမ်ၸႂ်ဢၼ်တၢင်းၶႃႈလႄႈ ဢဝ်လူမ်းၶဝ်ႈလူမ်းဢွၵ်ႇလႄႈ ၸႂ်ဢၼ်ဝူၼ်ႉယူႇၸိူဝ်းၼၼ်ႉ တတ်းပႅတ်ႈလႄႈ ယႃႇပေပၼ်ၸႂ်ၽူင်ႉၸႂ်ပိဝ် ႁဵတ်းတူဝ်ၼိမ်ၸႂ်ၼိမ်လႄႈ ၼႆႉ သမထဢၼ်ဝႃႈၼႆႉ ပဵၼ်ဢၼ်ႁဝ်းႁဵတ်းတူဝ်ၼိမ်ၸႂ်ၼိမ်ၸိူဝ်းၼႆႉၼႆႉ ဢၼ်ၼမ်ႉမၢၵ်ႈၸိူဝ်းၼႆႉၼႆႉ ဢၼ်ႁေႃးပထၢၼ်းၸိူဝ်းၼႆႉ ဢၼ်ႁေႃးထမ်ႇမသၸ်ႉၸႃႇၸိူဝ်းၼႆႉၼႆႉ ဢၼ်ၼႆႉပဵၼ်သမထၵုသူဝ်ႇ ႁဵတ်းၼႆၶႃႈဢေႃႈ ၼေႃႈ။ ၵမ်းၼႆႉ ဝိပသ်သၼႃႇၵုသူဝ်ႇၼႆႉ ပဵၼ်ယေႃးၵီႇၶဝ်မႃးၼင်ႈတြႃးယဝ်ႉၼႆ မႃးၸူးႁွမ်တွမ်ပူဝ်ႇႁႃႈပႃး သတ်ႉထႃႇ သတိ ဝီႇရိယ သမႃႇထိ ပိင်ႇၺႃႇ ၽဵင်ႇပဵင်းၵၼ်ႁေ ယဵၼ်ႇၵၼ်ႈၶၼ်ႇထီႇပႃႇရမီႇၶိုၼ်ႈငၢပ်ႈ ၸဵပ်းမႃးယူႇၵေႃႈ ယဵၼ်းဢေႃႈဢေႃႈ ၼႆႉပဵၼ်ၶၼ်ႇထီႇပႃႇရမီႇ။ ၽြႃးပဵၼ်ၸဝ်ႈ ၵႅင်ႈၵမ်မႃးၵေႃႈ ပဵၼ်ၸိူင်ႉၼႆဢေႃႈ ၼႆ ႁဝ်းမႃးယိူင်ႈၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈဢေႃႈ ၼႆၼေႃႈ။ ၵမ်းၼႆႉ ယေႃးၵီႇယေႃးၶဝ် မီးၺၢၼ်ႇႁေလႄႈ တူၺ်းၼႂ်းတူဝ်ၼႂ်းၸႂ် ႁၼ်ၶၼ်ႇထႃႇပဵၼ်လူႉ ႁၼ်တုၵ်ႉၶတၸ်ႉၸႃႇ ၼေႃႈ ႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉ ဢေႃႈ ၸိူင်ႉၼႆ ပိူၼ်ႈႁွင်ႉဝႃႈပဵၼ်လူႉဢႃႈၼႆ။ ႁဝ်းမီးၺၢၼ်ႇႁေ ႁၼ်ပဵၼ်လူႉ တီႈတူဝ်တီႈၸႂ်ႁဝ်းၼၼ်ႉၼႆ ႁွင်ႉဝႃႈ ဝိပသ်သၼႃႇၵုသူဝ်ႇၼႆဢေႃႈ ၼေႃႈ။ ဢၼ်ၼႆႉ ယေႃးၵီႇၶဝ်လူဝ်ႇၸူဝ်းမိူဝ်ႈၼႆႉ ၸွင်ႇၸႂ်ႈ။ မၢင်ၵေႃႉၼႆႉ ပဵၼ်ၵူၼ်းလၢႆလၢႆ ၶဝ်ၸိုဝ်ႈဝႃႈ ၶဝ်ပဵၼ်ပုတ်ႉထၽႃႇသႃႇၼႆႉ ပဵၼ်ၼႂ်းမၢႆၽၢင်ၶဝ်ဝႆႉဢေႃႈ၊ ပဵၼ်ၼႂ်းမၢတ်ႈပူင်ႇတိၼ်ၶဝ်ဝႆႉဢေႃႈ။ ဝႃႈတဵင်ပုတ်ႉထၽႃႇသႃႇၼႆႉၼႆႉ မၼ်းလူဝ်ႇဢဝ်ၵုသူဝ်ႇၼႆႉ ၶိုၼ်ႈၸၼ်ႉမႃးတႄႉတႄႉၶႃႈဢေႃႈ။ မိူဝ်ႈႁဝ်းဢမ်ႇပႆႇႁူႉႁႃၼႆႉ ဢူႈမႄႈႁဝ်းသွၼ်ႁဝ်း လူႇႁဝ်းတၢၼ်းၼၼ်ႉၶႃႈၼႃႇ၊ ဢမ်ႇၸႂ်ႈၶႃႈ။ တႃႇၼၼႆႉ တႄႇမိူဝ်ႈႁဝ်းလႆႈဢသၢၵ်ႈ 5-6 လိူၼ်ၼၼ်ႉၼႆႉ ႁဝ်းၵိၼ်ၶဝ်ႈမုၼ်း ပေႃးမႄႈပိူၼ်ႈသမ်ႉႁွပ်ႇလုၵ်ႈပိူၼ်ႈၼႆႉမႃးၼႆႉ မႄႈႁဝ်းၼႆႉသမ်ႉသွၼ်ႁဝ်းၼႃႇ ပၼ်ၼႆႉ ပၼ်ဢိတ်းၼိုင်ႈလႄႈ ပၼ်ဢိတ်းၼိုင်ႈလႄႈ ၼႆႉ ဢူႈမႄႈႁဝ်းသွၼ်ႁဝ်းႁဵတ်းတႃႇၼ တႄႇမိူဝ်ႈႁဝ်းလႆႈ 5-6-7 လိူၼ်ၼေႃႈ ၸွင်ႇၸႂ်ႈၶႃႈ။ ပေႃးဝႃႈႁဝ်းပၼ်ဢဝ်ၼႆႉ ဢူႈမႄႈႁဝ်းၶဝ် ၶႂ်ႈႁႂ်ႈႁဝ်းမေႃႁဵတ်းတႃႇၼ ႁႂ်ႈႁဝ်းၸပ်းယၢမ်းၼၼ်ႉၼႆႉ ၶဝ်ယူႇႁိမ်းမၼ်းၼႆႉ ၶဝ်ပႆႇတူပ်းမိုဝ်းပၼ်ႁဝ်းၼႃႇ ဢမ်ႇၸႂ်ႈၶႃႈ။ ၵတ်ႉၶႅၼ်ႇတႄႉ ၵတ်ႉၶႅၼ်ႇတႄႉ မေႃပၼ်ပိူၼ်ႈၼႆႉ ၼႆႉ ဢူႈမႄႈႁဝ်းၶဝ် သွၼ်ႁဝ်းႁဵတ်းတႃႇၼဢေႃႈ။ ႁဝ်းယႂ်ႇမႃးၵေႃႈ ႁဝ်းၵေႃႈမေႃႁဵတ်း သႂ်ႇၵႂႃႇသႂ်ႇမႃး ႁဝ်းမေႃပႂ်ႉသိၼ်ႁႃႈမႃးဢေႃႈ ဢမ်ႇၸႂ်ႈၶႃႈ။ သႂ်ႇၵႂႃႇသႂ်ႇမႃးၼႆႉ ႁဝ်းၶိုၼ်ႈၸၼ်ႉမႃး ၵၢပ်ႈၵိင်းမၼ်းပႆႇထိုင် ႁဝ်းပႆႇႁူႉတီႈပွင်ႇမၼ်း ႁဝ်းၵႂႃႇၵၢၼ်ၵႂႃႇၵျွင်း ၵႂႃႇၼွၼ်းၵျွင်းႁေ ၵႂႃႇၼပ်ႉမၢၵ်ႇႁေ ႁေႃးၵုင်ႇတေႃႇၽြႃးပဵၼ်ၸဝ်ႈႁေ ဢဝ်ၸႂ်ဢွၼ်ႇႁဝ်းၼိမ်ႁေ ႁေႃးပထၢၼ်းႁေ ႁေႃးထမ်ႇမသၸ်ႉၸႃႇႁေ မိူဝ်ႈၽွင်းႁဝ်းႁေႃးယူႇၸိူဝ်းၼၼ်ႉၼႆႉ ၼႂ်းၸႂ်ႁဝ်းၼႆႉ မၼ်းမီးဢၵုသူဝ်ႇၼၼ်ႉၶႃႈၼႃႇ။ မၼ်းပဵၼ်ၸႂ်ၸိုၼ်ႈၸၢင်ႇပၢင်ႇသႂ် ႁေႃးၵုင်ႇၽြႃး ၼိမ်ဝႆႉယူႇတီႈၼၼ်ႈၼႆႉ ဢၼ်ၼႆႉပိူၼ်ႈႁွင်ႉဝႃႈ သမထၼႆဢေႃႈ။ သမထဢၼ်ဝႃႈၼႆႉ ၵမ်းၼႆႉ ပေႃးပိူၼ်ႈၶိုၼ်ႈၸၼ်ႉမၼ်းမႃးယဝ်ႉၼႆႉ ပိူၼ်ႈသမ်ႉဢဝ်ဢႃႉ မၢၵ်ႇၼပ်ႉၸိူဝ်းၼႆႉ ပိူၼ်ႈဢဝ်လူမ်းၶဝ်ႈလူမ်းဢွၵ်ႇတိၵ်းတိၵ်းဢေႃႈ။ ပေႃးဝႃႈဢွင်ႇသမထ ပေႃးၼႆၸိုင်ၼႆႉ လမ်လိၼ်ၵေႃႈလႆႈ မိၼ်ၽႃႉၵေႃႈလႆႈ တၵ်းၸႂ်ပိူၼ်ႈၵေႃႈလႆႈဢေႃႈ။ ပေႃးဝႃႈဢွင်ႇၼႆတႄႉ သမ်ႉၸၢင်ႈပဵၼ်ၶုၼ်သၢမ်လေႃးပေႃႇမႂ်ႇၸိူင်ႉၼႆၼႆႉ။ လဵဝ်ၵွၼ်ႇၼေႃႈ။ မၼ်းၵႆႉပဵၼ်ၸိူင်ႉၼၼ်ၶႃႈဢေႃႈ ၸွင်ႇပွင်ႇ။ ၵႄႈလႄႈဝႃႈၼႆ သမထၼႆႉ ၼႂ်းတႃၸိူဝ်းၼႆႉၼႆႉ ဢႃႇယုင်ႇၸိူဝ်းၼႆႉမႃးၼႆႉ ပေႃးႁဝ်းဢမ်ႇပေႉ ႁဝ်းယႃႇပေတူၺ်း။ ၵႄႈလႄႈ မၢင်ၵေႃႉၼႆႉ ၼင်ႈတြႃးႁေယွင်ႇၼႆ ၶဝ်ၵႂႃႇၸွမ်းဢႃႇယုင်ႇဢေႃႈ။ ဢၼ်ႁဝ်းတေႃႈလဵဝ်ၼႆႉ ႁဝ်းသမ်ႉႁဵတ်းၵၢၼ်ႁၢင်ႈၼႆႉ ႁဝ်းႁဵတ်းၵၢၼ်ဝိပသ်သၼႃႇၶႃႈဢေႃႈ။ ႁဵတ်းၵၢၼ်ဢီႈသင်။ ဝိပသ်သ ၼႃႇ။ ႁဝ်းဝႃႈၵၢၼ်ဝိပသ်သၼႃႇၼႆႉ ဢႃႇယုင်ႇမႃးၼႂ်းတႃၵေႃႈ ႁဝ်းတေဢမ်ႇလႆႈတူၺ်း၊ တီႈႁူၼႆႉ ပိူၼ်ႈမႃးလၢတ်ႈတေႃႇဢီႈသင်ၵေႃႈ မၼ်းဢမ်ႇမီးသင်လႄႈ ႁဝ်းယိၼ်းႁူဝ်ႁင်းၵူၺ်းၼၼ်ႉၼႆႉ မၼ်းလႆႈၶႃႈၼေႃႈ။ ႁဝ်းတေဢမ်ႇလႆႈၵႂႃႇၽိတ်းတၢင်း။ ဝိပသ်သၼႃႇၼႆႉၼႆႉ ႁဝ်းတေလႆႈဢဝ်ၺၢၼ်ႇႁေတူၺ်းၼႂ်းတူဝ်ၼႂ်းၸႂ်ႁဝ်းႁဵတ်းၼႆၶႃႈဢေႃႈ။ ၸွင်ႇပွင်ႇ။ မၢင်ၵေႃႉၼင်ႈႁူဝ်ႁင်းၵူၺ်းၵေႃႈ ယုၵ်ႉမိုဝ်းဝႆႈ ပေႃးပဵၼ်ႁွၼ်ပဵၼ်ႁွၼ် ယေႃးၵီႇဝႆႈႁႃႉ ဢူဝ်း ၽြႃးပဵၼ်ၸဝ်ႈမႃးၶႃႈဢေႃႈ ယႃႇႁၼ်တႃမႃးဢေႃႈ။ ပေႃးႁဵတ်းၼၼ်တႄႉ ၸမ်ယွင်ႇယဝ်ႉၼၼ်ႉၼႃႇ။ ၸွင်ႇယေႃးၵီႇၶဝ်ၶႂ်ႈယွင်ႇ။ ၶႂ်ႈယွင်ႇၶႃႈ။ ယႃႇပေၶႂ်ႈယွင်ႇၼႃႇ။ ႁဝ်းမႃးယႃယွင်ႇၵိလေႇသႃႇႁဝ်း ဢၼ်မူၵ်းယူႇၼႂ်းတူဝ်ႁဝ်းၸိူဝ်းၼႆႉ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ထိၼ ဢုတ်ႉတိတ်ႉသ ဢႁိရိၵ ဢၼေႃးတပ်ႉပ ၸိူဝ်းၼႆႉၼႆႉ ႁႂ်ႈမၼ်းဢေႇမၢင်ၵႂႃႇၼႆႉ ႁဝ်းမႃးၽိုၵ်းဢေႃႈ မႃးၸုၼ်ႉဢေႃႈ။ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ၵမ်းၼႆႉၼႆႉ သမထၵုသူဝ်ႇၼႆႉတႄႉ ၵမ်ႈၽွင်ႈတႄႉ ပိူၼ်ႈၵေႃႈၶတ်းၸႂ်ႁႂ်ႈပိူၼ်ႈဢွင်ႇယဝ်ႉၼႆႉ ပိူၼ်ႈၶိုၼ်းၶဝ်ႈဝိပသ်သၼႃႇၼႆႉၵေႃႈ ပိူၼ်ႈၵေႃႈထိုင်ရႁၼ်းတႃႇၵႂႃႇၵေႃႈမီးၶႃႈဢေႃႈ။ ၵူၺ်းၵႃႈ ၵၢပ်ႈပၢၼ်တေႃႈလဵဝ်ၼႆႉတႄႉၼႆႉ မၼ်းပဵၼ်ၵၢပ်ႈပၢၼ်ဝိပသ်သၼႃႇၼႆလႄႈ ႁဝ်းလူဝ်ႇမၢင်တၢင်းလတ်းမၼ်းၵမ်းလဵဝ်ၶႃႈဢေႃႈ။ ၸွင်ႇပွင်ႇၸႂ်ၶႃႈ။ ႁဵတ်းသင်ၼႆ သမထၵုသူဝ်ႇၼႆႉ မၼ်းသမ်ႉသုင်တၢၼ်ႇဝိပသ်သၼႃႇၵုသူဝ်ႇၼႆႉ ၼေႃႈ။ တေႃႈလဵဝ်ၼႆႉၼႆႉ ယေႃးၵီႇၶဝ်မႃးၼင်ႈတြႃးၼႆႉ ဝိပသ်သၼႃႇၼႆႉ သမထၵေႃႈပႃးလႄႈ တႃႇၼၵေႃႈပႃးယဝ်ႉ သီႇလၵေႃႈပႃးယဝ်ႉ ၼိမ်တူဝ်ၼိမ်ၸႂ် သမထၵေႃႈပႃးယဝ်ႉ ၵမ်းၼႆႉ ဢဝ်ၺၢၼ်ႇၶိုၼ်းၸိမ်ၶဝ်ႈၼႂ်းၶၼ်ႇထႃႇၼႆႉ ပဵၼ်ဝိပသ်သၼႃႇၵုသူဝ်ႇယဝ်ႉ။ ၵမ်းၼႆႉ ဢၼ်ႁဝ်းလူဝ်ႇလႆႈၼၼ်ႉ ဢၼ်ႁဝ်းယွၼ်းသူးဝႃႈ မၵ်ႉတြႃး ၽူဝ်ႇတြႃး ဢၼ်ဝႃႈၼၼ်ႉၼႆႉ ပေႃးႁဝ်းႁဵတ်းၵၢၼ်ဝိပသ်သၼႃႇတြႃးၼႆႉ မၼ်းၸင်ႇၵႂႃႇလႆႈဢေႃႈ။ မၢင်ၵေႃႉၼႆႉ ပဵၼ်ပုတ်ႉထၽႃႇသႃႇႁေ တၢႆၵႂႃႇလၢႆလၢႆဢေႃႈ။ ၵၢၼ်ဝိပသ်သၼႃႇတြႃးၼႆႉ တေဢမ်ႇလႆႈၸိမ်းတူၺ်းႁေဢိတ်းၶႃႈဢေႃႈၼၼ်ႉ ၸႂ်ႈႁႃႉ။ ၵမ်းၼႆႉ ပေႃးၶဝ်တၢႆၵႂႃႇၼႆ ၶဝ်တေလႆႈၵုသူဝ်ႇသၢမ်မဵဝ်းၵူၺ်းၵႃႈ။ မၢင်ၵေႃႉၵေႃႈ ၵျွင်းတမ်ႈၼွၼ်းၵေႃႈ တၢႆၵႂႃႇၵေႃႈမီးဢေႃႈ။ ယေႃးၵီႇယေႃးၵဝ် ပေႃးမႃးတူၺ်းၽဝၶဝ်ၼႆႉ လီဢီးလူၵျႃႉ။ တႃႇၼၵုသူဝ်ႇၼႆၵေႃႈ လူဢေႇဢေႇ ဢမ်ႇၸႂ်ႈႁႃႉ။ ၸႂ်ႈၶႃႈ။ ၵမ်ႈၼမ်မၼ်းၵေႃႈ ၸဵမ်ပိူၼ်ႈလေႃးႁဝ်းယၢမ်ႈပဵၼ်မႃးၼႃႇ။ ၸႂ်ထီႇၼႆႉၼႆႉ မၼ်းတိုၵ်ႉယၢပ်ႇၼၼ်ႉၶႃႈလူင်၊ မၼ်းတိုၵ်ႉယၢပ်ႇဢႃႈ။ တေႃႇပေႃးပႃးငိုၼ်းၼႆႉ ၶဝ်ႈဝၢင်းၵျွင်းၵႂႃႇ ပိူၼ်ႈၵေႃႈၵၼ်ႉႁွင်ႉႁဝ်း မႃးၶႃႈ မႃးၶႃႈ ပူႇလွႆဢေႃႈ ပႃးၸႂ်ပႃးၶေႃး တေမႃးလူႇတၢၼ်းယဝ်ႉၼႆ။ မၼ်းႁွင်ႉၵဝ်လႄႈၼႆ ပေႃးၵဝ်ၵႂႃႇၵေႃႈဢမ်ႇလီ ဢဝ်ဝႃႈၼႆ။ ပေႃးၵႂႃႇတီႈသုမ်ႉလူႇၶၢမ်ႇမၼ်း တၢမ်ၵၼ်ၵေႃႈ ၸူၵ်းငိုၼ်းႁဝ်းႁေ ၵႃႈဝၵ်ႉမႃးႁႃလႆႈတႆးႁဝ်းၼႆႉၼေႃႈ။ ဝၵ်ႉဢွၵ်ႇမႃးယဝ်ႉ မႃးဢၢၼ်ႇဢၢၼ်ႇဢေႃႈၼႆ ဢဝ်မၢင်ဢွၼ်ႇမၼ်းလွင်းၵေႃႈလႄႈ မၢင်ယႂ်ႇမၼ်းၶိုၼ်းသႂ်ႇထွင်ႉလႄႈ ၸႂ်ႈၶႃႈလႃႇ။ မၢင်ၵေႃႉၼႆႉၵေႃႈ မၼ်းပဵၼ်တႃႇၼၵုသူဝ်ႇၸိူင်ႉၼၼ်ႁေၵေႃႈ မိူဝ်းၵႂႃႇတၢႆၵႂႃႇၵူၺ်းၶႃႈဢေႃႈ။ ၸွင်ႇၸႂ်ႈ။ လူႇတႄႉလူႇဝႃႈၼႆႉ ဢမ်ႇတွၼ်ႉမီးၵႃႈႁဝ်းဢႃႈ ၼေႃႈ။ မၼ်းဢမ်ႇၸႂ်ႈဝႃႈ လူႇငိုၼ်းၶမ်း ၼေႃႈ။ တႃႇၼဢၼ်ဝႃႈၼႆႉၼႆႉ ႁဝ်းဢဝ်ႁႅင်းတူဝ်ပိူၼ်ႈ ႁဵတ်းပၢင်ပွႆး ဝိပသ်သၼႃႇၵမ်ႇမထၢၼ်း ႁဝ်းတေၵႂႃႇၸွႆႈတေႃႉဝၢၼ်ႇတေႃႉၽၵ်းပိူၼ်ႈ တဵၵ်းၼမ်ႉပိူၼ်ႈၼေႃႈ ႁဵတ်းၵႃႇယၵုသူဝ်ႇၼႆႉ ဢၼ်ၼႆႉၵေႃႈပဵၼ်တႃႇၼလႄႈ မၢင်ၵေႃႉတင်းထီႇဢဵၼ်ထီႇႁႅင်းၼႃႇ ယေႃးၵီႇႁဝ်းၶဝ်ဢႃႈ ဢမ်ႇၸႂ်ႈၶႃႈ။ ဢၼ်ၼႆႉလႄႈ ႁဝ်းလူဝ်ႇၶိုၼ်းၸႅတ်ႈတူၺ်းတူဝ်ႁဝ်းၶႃႈဢေႃႈ ယႃႇပေႁႂ်ႈႁဝ်းပႃးၸရၢင်းၸိူင်ႉၼၼ်။ မၢင်ၵေႃႉဢၼ်တၢႆၵႂႃႇၽၢႆႇၼႃႈႁဝ်းၸိူဝ်းၼႆႉၼႆႉ တႃႇၼၵုသူဝ်ႇၼႆႉၵေႃႈ ၶဝ်လႆႈၵႂႃႇဢိတ်းၼိုင်ႈဝႆႉၶႃႈဢေႃႈ ၼႆဢႃႈ။ ၵမ်းၼႆႉ သီႇလၵုသူဝ်ႇၵေႃႈ ပေႃးမႃးတူၺ်း ၵူၼ်းၸၢႆးၼႆႉ ဢၢပ်ႈၶဝ်လႆႈသိၼ်သီႇၵႂႃႇၵူၺ်းဢေႃႈၶႃႈ တူၺ်းၼႆႉ မၼ်းၵေႃႈၶိုၼ်းတၢႆၵႂႃႇၼႆဢႃႈ။ ႁဵတ်းသင်ၼႆ ၶဝ်ဢွၵ်းဢွၵ်းတိၵ်းတိၵ်းၼၼ်ႉဢေႃႈ ၸႂ်ႈဢႃႈ။ ၵႆႉဢွၵ်းဢွၵ်းၼၼ်ႉၼႃႇၼေႃႈ။ ႁႂ်ႈဢၼ်ၼႆႉ သိၼ်သီႇလ 50 ၼႆႉ ပဵၼ် ၶႃႈတူဝ်ၸႂ်တၢႆ မၢႆလၵ်ႉ ၶူဝ်းၶွင်ပွင် ၵူတ်ႉၼွၼ်း ၶၢင်းၵၢမ်း ပႅတ်ႉလႅၼ် မၢပ်ႇတၢပ်ႇ မဝ်းလဝ်ႈယႃႈၼႆလႄႈ ၵူၼ်းၸၢႆးၼႆႉတႄႉ ဢၼ်ႁႃႈၼႆႉ ၶဝ်ၵႆႉႁၵ်းဢိတ်းဢိတ်းဢေႃႈ၊ ၶဝ်ၵႆႉဢွၵ်းဢွၵ်းဢေႃႈ။ ဢၼ်တၢႆၵႂႃႇ ဢၼ်တၢႆၵႂႃႇၸိူဝ်းၼႆႉၼႆႉ ဢၢပ်ႈတေလႆႈသိၼ်သီႇၵႂႃႇၵူၺ်းၼေႃႈ။ မႄႈယိင်းႁဝ်းၵေႃႈ ဢၢပ်ႈလႆႈသိၼ်သီႇၵႂႃႇ ဢၼ်တၢႆၵႂႃႇ ႁဵတ်းလႆႈမႃးၼင်ႈၵမ်ႇမထၢၼ်းၸိူဝ်းၼႆႉ ႁဵတ်းၼႆ မေႃပႅတ်ႉမေႃလႅၼ်ၼၼ်ႉၶႃႈၼႃႇ၊ ဢမ်ႇၸၢင်ႈလႅၼ်ၽႂ် တႃႇတေလႅၼ်ၽူဝ်ႁဝ်းလႄႈ ႁဝ်းၸိူဝ်းၼႆႉ ဢမ်ႇၸႂ်ႈ။ ငိုၼ်းၼႆႉ ဢမ်ႇမီးယဝ်ႉ သူၶႂ်ႈဢဝ်ၵႃႈၽၵ်း ဢမ်ႇမီးယဝ်ႉ ၵႃႈၶဝ်ႈ ဢမ်ႇမီးယဝ်ႉ ၼႆၼၼ်ႉၶႃႈၼႃႇ၊ မူၵ်းဝႆႉဢီးထေႇ ႁဵတ်းၼၼ်ၵႃႈ။ ဝႃႈသွၼ်တူၺ်းၼႆ သိၼ်သီႇၵႄႈလႆႈၵႃႈ ၸႂ်ႈၶႃႈ။ ဢမ်ႇမီးယဝ်ႉၼႆ ဢၢပ်ႈတေလႆႈသိၼ်သၢမ်ၵူၺ်း ဢဝ်မႃး ၶႃႈဝူၼ်ႉတူၺ်းၼႆၵႃႈ။ ႁဵတ်းၼႆ ပေႃးလုၵ်ႈႁဝ်းၼွၼ်းၼႆ ယုင်းမႃးၶူပ်းလုၵ်ႈႁဝ်း မႃးၵိၼ်ၼိူဝ်ႉလုၵ်ႈၵေႃႈ ယင်းပၵ်းၼႆ ႁၢႆပႅတ်ႈၵမ်းၼႆၼေႃႈ။ ၼႆၶႃႈၵႃႈ။ ၵႄႈလႄႈ ႁဝ်းႁဵတ်းၵၢၼ်ဝိပသ်သၼႃႇၼႆ ၼင်ႇႁိုဝ်ႁဝ်းပႆႇတူၵ်းလိုၼ်းၼၼ်ႉ ႁဝ်းလူဝ်ႇၶိုၼ်းမိူဝ်းၸႅတ်ႈတူဝ်ႁဝ်းႁေ သိၼ်ၼႆႉ ႁဝ်းႁပ်ႉယဝ်ႉၼႆ ႁဝ်းယႃႇပေပဵၼ်ၵူၼ်းႁၵ်းသိၼ်ႁဝ်းၶိုၼ်း၊ ႁဝ်းလူဝ်ႇပဵၼ်ၵူၼ်းႁပ်ႉသိၼ် ၵူၼ်းႁၵ်ႉသိၼ်ၼႆၶႃႈဢေႃႈ။ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ဢၼ်ၸိူဝ်းၼႆႉလႄႈ တေပႃးၵႂႃႇၸွမ်းႁဝ်း ယေႃးၵီႇယေႃးၶဝ်ဝႃႈ ၸႂ်ႈၶႃႈ။ ၵမ်းၼႆႉ ႁဝ်းၸိူဝ်းၼႆႉသမ်ႉ သုၼ်ႇလီ မုၼ်လီ မၢၼ်လီႁေလႄႈၼႆ ဢၼ်ပိူၼ်ႈတၢႆၵႂႃႇၸိူဝ်းၼၼ်ႉ ပေႃးႁဝ်းၸႅတ်ႈတူၺ်းပိူၼ်ႈ ပိူၼ်ႈတေလႆႈတႃႇၼၵုသူဝ်ႇ သီႇလၵုသူဝ်ႇ သမထၵုသူဝ်ႇဝႆႉ။ ႁဝ်းၸိူဝ်းၼႆႉ သမ်ႉလိူဝ်ဢီႈသင်လႃႇ ၵမ်းၼႆႉ ႁဝ်းလိူဝ်ဝိပသ်သၼႃႇၵုသူဝ်ႇဢေႃႈ။ လိူဝ်ဢီႈသင်ၶႃႈ။ ဢဝ်ယၢပ်ႇဢဝ်ယဵၼ်ၼၼ်ႉၼႆႉ ယၢပ်ႇဢႃႈ။ ဢဝ် လူဝ်ႇထိုင် 5 ဝၼ်းဢေႃႈ ပေႃးမွင်းလူဝ်ႇထႅင်ႈလၢႆဝၼ်းၵေႃႈ ဢဝ် ၸဝ်ႈၼႆႉ မၼ်းယၢပ်ႇတႄႉဢေႃႈ။ ၶႃႈဝႃႈ လူဝ်ႇဢေးလူၶဝ်ၸႃႉ ၶႃႈဝႃႈၼႆၼႆႉ ပီႈလႃႉယဵၼ် မၼ်းၵေႃႈႁၵ်ႉႁႃပီႈၼွင်ႉၵၼ်ၼၼ်ႉ ၵႂႃႇၸွမ်းႁဝ်းထိုင်မိူင်းထႆး ႁဝ်းၵႂႃႇႁပ်ႉပွႆးႁပ်ႉၸုမ်ႈ ၵႂႃႇထိုင်ၸပၢၼ်ႇ မၼ်းတေမႃးၶဝ်ႈတြႃး ဝႃႈထၢမ်ၶႃႈ ႁႃႉ မႄႈသႃႇဢိူၺ်း ႁၵ်ႉၶႃႈမိူၼ်ၼွင်ႉယိင်းႁေလႄႈ လၢတ်ႈဢိတ်းၼိုင်ႈ မႄႈသႃႇၶဝ်လူဝ်ႇသင်ဝႃႈ ၶႃႈဢမ်ႇလူဝ်ႇသင် ဢၼ်ႁဝ်းပီႈၼွင်ႉလူဝ်ႇၼႆႉ ၶႂ်ႈႁႂ်ႈပိူၼ်ႈႁဵတ်းၵၢၼ် ဝိပသ်သၼႃႇတြႃးၼႆႉၵူၺ်း ၶႃႈဝႃႈၼႆဢေႃႈ။ ၵုသူဝ်ႇတၢင်ႇမဵဝ်းၼႆႉ မၼ်းမႅင်ႇၵၼ်လႆႈဢေႃႈ။ ဝိပသ်သၼႃႇၵုသူဝ်ႇ မၵ်ႉၵုသူဝ်ႇ ၽူဝ်ႇၵုသူဝ်ႇၼႆႉ မၼ်းမႅင်ႇၵၼ်လႆႈဢေႃႈ။ ပေႃးၶၢဝ်းယၢမ်းမၼ်းလီၵေႃႈ ဢမ်ႇႁဵတ်းၵၢၼ်မၼ်းလႆႈၶႃႈ။ ၸွင်ႇၸႂ်ႈ။ တၢင်းယွၼ်းသူးႁဝ်း ဢမ်ႇတဵမ်ထူၼ်ႈၵေႃႈ ပိူၼ်ႈၽုၺ်ႇပၢင်တြႃးၵေႃႈ ဢမ်ႇဢၢပ်ႈသႅင်ႇႁၢင်ႈႁဝ်းႁဵတ်းၼႆဢေႃႈ။ ပေႃးတၢင်းယွၼ်းသူး ဢမ်ႇတဵမ်ထူၼ်ႈၼႆ ၵူၼ်းၸၢႆးမၢင်ၵေႃႉ ၶႅၼ်းၼႃႇ ပေႃးမေးၶဝ်တေၵႂႃႇႁဵတ်းၵၢၼ်တြႃး ၵႂႃႇလႄႈမႂ်း မႂ်းၶႂ်ႈယွင်ႇဢႃႈ ပႆႇဝႃႈၼႆႁႂ်ႈၵႂႃႇၼေႃႈ။ ၼႃႇ မၢင်ၵေႃႉသမ်ႉပႆႇဝႃႈ ၵႂႃႇလႄႈ ပေႃးမႃးၵႂႃႇၵေႃႈ တေႃႉၽႃႈတေႃႉၽႅၼ်ႇ မႃးၵၢမ်ႇလူဝ်ႇၶိုၼ်းမႃးႁဵတ်းပွၵ်ႈၼႆၼေႃႈ။ လူဝ်ႇမေးၶဝ်ၼၼ်ႉ ၶႂ်ႈႁဵတ်းယူႇၵေႃႈ လွင်ႈတၢင်းမၼ်းၽဵင်ႇၵၼ် ဢမ်ႇလႆႈမႃးၶဝ်ႈဢေႃႈ။ မႄႈယိင်းႁဝ်းၼႆႉတႄႉ ဢလူဝ်း သွၼ်ၼႆႉ ယေႃးၵီႇၸၢႆးၶဝ် တေမႃးၼင်ႈၵၢၼ်တြႃးၼႃႇ ၵႃႈမေးၶဝ်ၼႆႉ သိုဝ်ႉပၼ်ၽႃႈမႂ်ႇၶူဝ်းမႂ်ႇမူတ်းဢေႃႈ ၸႂ်ႈၶႃႈ။ ၸႂ်ႈၶႃႈ။ ပေႃးဝႃႈတေၶိုၼ်ႈၸၼ်ႉႁႅဝ်းၸူပ်းၼႆၼၼ်ႉၶႃႈၼေႃႈ။ ၵႄႈလႃႈဝႃႈ ၶႂ်ႈႁဵတ်းၵၢၼ်ဝိပသ်သၼႃႇတြႃးၼႆဢေႃႈ။ ပေႃးၶၢဝ်းယၢမ်းမၼ်းလီ ပေႃးႁဝ်းဢမ်ႇယွၼ်းလႆႈယွၼ်းသူးမႃးၵေႃႈ ၶိင်ႇၶႃႈ ၶၢဝ်းယၢမ်းမၼ်းပႆႇထိုင်ၼႆၼေႃႈ။ ပေႃးဢၵႃးမၢၼ်ႈဝႃႈ ဢၵျွင်းဢၵျူဝ်း မညီညွတ်သေးဘူး ဆိုလို့ရှိရင် လုပ်လို့မရဘူး ဝႃႈၼႆဢေႃႈ။ ၵႂၢမ်းတႆးႁဝ်းၵေႃႈ ဢေႃႈ ပေႃးၶၢဝ်းယၢမ်းမၼ်းပႆႇထိုင်ၼႆ ဢမ်ႇၸၢင်ႈႁဵတ်းၼႆဢေႃႈ။ ၵုသူဝ်ႇဢၼ်ၼႆႉ မၢၼ်ႈမိူင်းတိူင်းၵႃးၵေႃႈလူဝ်ႇလီ ၶုၼ်ဢုပ်ႉပိူင်ႇမိူင်းၵေႃႈလူဝ်ႇလီ ပုၵ်ႉၵူဝ်ႇဢၼ်ၼင်ႈၵျွင်းၼႆႉ သမ်ႉလူဝ်ႇၵဵဝ်ႇဝိပသ်သၼႃႇတြႃးႁေၼႆ မၼ်းၸင်ႇလႆႈၸၢင်ႈႁဵတ်းဢေႃႈ။ ယေႃးၵီႇယေႃးၶဝ်ၵေႃႈယူႇၵေႃႈ ၵႄႈလႃႈၼႆ ဢၼ်တၢင်းၼႆႉတႄႉၼႆ ၵၢပ်ႈပၢၼ်ဝိပသ်သၼႃႇဢမ်ႇထိုင် ႁႅင်းလႄႈဢမ်ႇထိုင်လႃႈ ၵွပ်ႈပိူဝ်ႈပီႈၼွင်ႉတႆးႁဝ်း ဢမ်ႇႁၵ်ႉၵႂၢမ်းတႆးႁဝ်း ဢမ်ႇဢုပ်ႇၵႂၢမ်းတႆးႁဝ်းၼၼ်ႉၼႃႇ။ ၵႂၢမ်းတႆးႁဝ်းမီးယူႇလႄႈ ဢမ်ႇၸႂ်ႈၼႃႇ ပီႈၼွင်ႉတႆးႁဝ်းၵူႈပွၵ်ႈၼႆႉ။ ပေႃးဝႃႈဝႆႈၽြႃးၼႆ မိူင်းပၢႆတႄႉ ဢၼ်တၢင်းပဵၼ်ႁိုဝ်ၵေႃႈဢမ်ႇႁူႉ။ တၢင်းယၢၼ်းႁဝ်း မိူဝ်ႈပူၼ်ႉမႃး 20-30 ပီၼၼ်ႉ ပေႃး ပေႃးၵႂႃႇၶိုၼ်ႈၵျွင်း ပေႃးပိူၼ်ႈဢဝ်ၶဝ်ႈဢွၼ်ၵၼ် ၵၼ်ႇတေႃးၽြႃးၶႃႈ ၼႆဝႃႈ ၵမ်းၽြႃးၼႆဝႃႈ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သပ်ႉပသေႃးသ ၶသိင်ႇတေႃး ဢပိတေႃးၵူဝ် ပျွၵ်ႉပႃႇၸိ ၶိတ်ႉတတ်ႉတၵိင်ႇ ၼၼ်ႉၼႃႇ ၵိင်ႇတုင်းၵိင်ႇမျွၵ်ႉတွင် ၼႆဢေႃႈ ႁဝ်းၼႆဢေႃႈ ဢၼ်တၢင်း မိူၼ်ၵၼ်ဝႆႉၵေႃႈဝႃႈ ဢေႃႈ မိူၼ်ၵၼ်ၼၼ်ႉၼေႃႈ ပထမ ၼၼ်ႉၼႃႇ ၵိင်ႇ ၼၼ်ႉၼႃႇ ၵိင်ႇတုင်း ၵိင်ႇမျွၵ်ႉ ဢွင်ႇ ပူႇယႃႇယႃႇတၼႃႇ ႁဵတ်းဝႃႈၼႆၵၼ်ၶႃႈလႄႈ ၸႂ်ႈၶႃႈ။ မၢင်ၵေႃႉသမ်ႉပႆႇမေႃဝႃႈ ႁေး ပိူၼ်ႈဝႃႈႁင်ၼႆ ပိူၼ်ႈသမ်ႉမေႃ ႁဝ်းသမ်ႉမေႃ ၼင်ႇႁိုဝ်တေတွင်းငၢႆႈၼႆ တႆးႁဝ်း မၢင်ၵေႃႉ ပိူၼ်ႈဝႃႈ ၽယႃးယႃႇတၼႃႇ ၶဝ်သမ်ႉဝႃႈ ႁိုဝ် ႁႂ်ႈတွင်းငၢႆႈ ၽြႃးရတၼႃႇ တြႃးရတၼႃႇ သင်ႇၶႃႇရတၼႃႇ ပႆႇဝႃႈၼႆ ႁဵတ်းဝႃႈလႄႈ ယဝ်ႉၵေႃႈ ပဵၼ်တႄႉတႄႉၼႆၼႃႇ။ ၵေႃႈဢွၼ်ၵၼ်ယွၼ်းဝႆႈ ႁဵတ်းၼၼ်မႃး ဢမ်ႇၸႂ်ႈလႃႇ။ ပီႈၼွင်ႉမၢၼ်ႈတႄႉ ပိူၼ်ႈႁၵ်ႉၵႂၢမ်းပိူၼ်ႈလႄႈ သူၵႂႃႇတူၺ်းလႄႈ ပိူၼ်ႈလၢတ်ႈၵႂၢမ်းမၢၼ်ႈ ပိူၼ်ႈဢဝ်ၵႂၢမ်းတႆးသႂ်ႇႁႂ်ႈၶေႃႈ။ ပီႈၼွင်ႉၶႄႇ ပိူၼ်ႈလၢတ်ႈၵႂၢမ်းၶႄႇ ပိူၼ်ႈဢဝ်ၵႂၢမ်းတႆးႁဝ်းၵႂႃႇသႂ်ႇႁႂ်ႈၶေႃႈ။ တႆးႁဝ်းၼႆႉ လူဝ်ႇႁဝ်းၼႆႉ ႁဝ်းၼႆႉ ၵႅၼ်ႇယွၵ်းဝႃႈယွၵ်းမႃး ၵႂႃႇဢဝ်ၵႂၢမ်းပိူၼ်ႈမႃးသႂ်ႇတိၵ်းတိၵ်းၼေႃႈ ဢမ်ႇၸႂ်ႈဢႃႈ။ ပေႃးၵူၼ်းတၢႆယဝ်ႉၼႆ ပိူၼ်ႈႁႅၼ်းသွမ်းပၼ်ၼႆဢေႃႈ။ ပိူၼ်ႈဝႃႈသွမ်းသင် ႁႅၼ်းသင်ၵေႃႈ ႁႅၼ်းၵူဝ်ႇၸႃး ႁႅၼ်းၵူဝ်ႇၸႃး။ ၼႆႉၼႃႇ ၶႂ်ႈတၢႆၵႂႃႇလႄႈၼႆၼႆႉ ၵူဝ်ႇၸႃး ဢၼ်ဝႃႈၼၼ်ႉ ၸွင်ႇၸႂ်ႈၵႂၢမ်းတႆးႁဝ်းႁိုဝ်။ ၸႂ်ႈၶႃႈ။ ၸွင်ႇၸႂ်ႈ ဢမ်ႇၸႂ်ႈလႃႇ။ ပေႃးဝႃႈႁႅၼ်းသွမ်းတၢင်တူဝ်ၶႃႈၼႆ ႁၢင်ႈၼမ်ႉမၼ်းထိုင်လီဝႆႉၼေႃႈ။ ႁႅၼ်းၵူဝ်ႇၸႃးၼႆ ဢဝ်လူးပွင်ႇၵမ်းလဵဝ်ၼၼ်ႉၼေႃႈ ၵႃႈၼႃႇ ၵႃႈဝႃႈၼႆ။ ႁဝ်းၵႂႃႇလၵ်ႉၵႂၢမ်းပိူၼ်ႈမႃးၼမ်ၼႆၼေႃႈ ၶႃႈၼေႃႈ ၸွင်ႇၸႂ်ႈၶႃႈ။ ၵေႃႈမႆႈပီႈၼွင်ႉမၢၼ်ႈၶဝ်တႄႉ ပိူၼ်ႈဝႆႈၽြႃးၵေႃႈ ၵႂၢမ်းပိူၼ်ႈၽဵၼ်ႈၼႃႇ။ ႁဝ်းသမ်ႉၵႂႃႇယိူင်ႈပိူၼ်ႈတိၵ်းတိၵ်းၼၼ်ႉၼႃႇ။ မိူင်းတၢင်ႉယၢၼ်းႁဝ်းၵႃႈ မိူင်းပၢႆတႄႉ ဢမ်ႇႁဵတ်းသႄႈၼေႃႈ။ ပေႃးၶူဝ်တႄႉ ဢမ်ႇလၢတ်ႈၵေႃႈ တႆးႁူႉယဝ်ႉ မိူၼ်ၵၼ်ၼၼ်ႉၼေႃႈ။ ၵေႃႈမႆႈ ပီႈၼွင်ႉမၢၼ်ႈၶဝ်တႄႉ ပိူၼ်ႈဝႃႈ ဤသို့ကတောရသော အကျိုးအကြောင်းကြောင့် အပါယ်လေးပါး ကပ်သိမ်းမှ ရပ်ပြီး 7 ပတ် ရန်သူမျိုး ငါးပါး ဝိပဿနာတရား လေးပါး ပြဿနာတရား ငါးပါးတို့မှ အခါခပ်သိမ်း ကင်းလွတ်ငြိမ်းသည်သာဖြစ်၍ မဂ်တရား ဖိုလ်တရား နိဗ္ဗာန်ချမ်းသာ ရွှေပြည်မြတ်ကို ရရပါလို၏ အရှင်မြတ်ဘုရား။ ပိူၼ်ႈၵႂၢမ်းပိူၼ်ႈ ပိူၼ်ႈမွၼ်ႇလႄႈ တႆးႁဝ်းသမ်ႉၵႂႃႇယိူင်ႈပိူၼ်ႈ ႁဝ်းသမ်ႉဝႃႈ ဤသို့ကတောရသော အကျိုးအကြောင်း တရားကြောင့် အပါယ်လေးပါး ကပ်သိမ်းမှ ရန်သူမျိုး ငါးပါး ႁဝ်းတိုၵ်ႉၽႅဝ် ရန်သူမျိုး ငါးပါးဝႆႉ ပိူၼ်ႈဝႃႈ မဂ်တရား ဖိုလ်တရားကို ရရပါလို၏ မၼ်းပေႃးဝႃႈလႄႈ ႁဝ်းၵေႃႈၵႂႃႇမၢင်ၸွမ်းပိူၼ်ႈ ရန်သူမျိုး ငါးပါးကို ရရပါလို၏ ဘုရား ၵႄႈလၢင်းမိူင်းတႆးႁဝ်း ၵူႈပွၵ်ႈၵေႃႈ မၼ်းငိၼ်းယဵၼ် ယီႈၵၼ် တိုင်ႉတိုင်ႉတင်ႈတင်ႈ တိုင်ႉတိုင်ႉတင်ႈတင်ႈ ၼၼ်ႉၼႃႇၼေႃႈ။ ပေႃးမၼ်းမိူင်းတိုၵ်းၵႂၢမ်းဢမ်ႇလီၼႆၵေႃႈ ဢမ်ႇၸၢင်ႈႁဵတ်းၵၢၼ်ဝိပသ်သၼႃႇတြႃးၶႃႈ။ ၸွင်ႇၸႂ်ႈႁိုဝ်။ ၼႆႉၼႆ တႃႇတေလႆႈပဵၼ် မၵ်ႉၵုသူဝ်ႇ ၽူဝ်ႇၵုသူဝ်ႇ ဝိပသ်သၼႃႇၵုသူဝ်ႇ။ ယေႃးၵီႇၶဝ် ဢမ်ႇၶိုၼ်ႈၸၼ်ႉမၼ်းမႃးႁိုဝ်လႃႇ ၵမ်းမႂ်ႇ ဢမ်ႇၶိုၼ်ႈၼႃႇ။ ၶိုၼ်ႈၶႃႈ။ ဢၼ်တၢင်းလႆႈႁဵတ်း တႃႇၼၵုသူဝ်ႇ သီႇလၵုသူဝ်ႇ သမထၵုသူဝ်ႇ ၵႃႈလႄႈ တေႃႈလဵဝ်မႃးၵႃႈၼႆႉၼႆႉ လႆႈမႃးပဵၼ်ဢဝ်လႄႈ ဝိပသ်သၼႃႇၵုသူဝ်ႇ ၸွင်ႇၸႂ်ႈ။ ၸွင်ႇတေလူင်းၸၼ်ႉၼႃႇ။ လူင်းၶႃႈ။ ပေႃးဢမ်ႇလူင်း ပီတေမႃးၶိုၼ်းမႃးၵူႈၵေႃႉၼေႃႈ။ ႁဝ်းၵူဝ်လႆႈၶၢၵ်ႈၵျွင်းႁဝ်းဝႆႉၼေႃႈ။ ယႃႇလၵ်းၼႆႉ ပဵၼ်မၵ်ႉၵုသူဝ်ႇ ၽူဝ်ႇၵုသူဝ်ႇ။ တႃႇတေပဵၼ်မၵ်ႉၵုသူဝ်ႇ ၽူဝ်ႇၵုသူဝ်ႇၼႆႉ ႁဝ်းလူဝ်ႇပဵၼ်ဝိပသ်သၼႃႇၵုသူဝ်ႇၼႆၶႃႈဢေႃႈ။ ၵေႃႈမႆႈ ၶိင်ႇၶႃႇမၼ်းၵေႃႈၶႅမ်ႉ ႁဝ်းယွၼ်းသူးၵေႃႈတဵမ် သင်ႇၶႃႇၸဝ်ႈၶဝ်ၵေႃႈ ပၼ်ၽွၼ်းႁဝ်း။ ၵေႃႈမႆႈၼႆ တေႃႈလဵဝ်ၼႆႉ ၼႂ်းၵႂၢမ်းဝႆႈၽြႃး ၼႂ်းတူဝ်တႅတ်ႈ ၼႂ်းၵႂၢမ်းတႆးႁဝ်း မၼ်းဢွၵ်ႇၼၼ်ႉၼႃႇၶႃႈၼႃႇ။ ၼင်ႇၵႃႈတၢင်းလီတီႈၼႆႈ ႁႂ်ႈလႆႈလွတ်ႈလွတ်ႈပူၼ်ႉသေ ဢပႄႇသီႇပိူင် ၵၢပ်ႈသၢမ်ပိူင်ၼႆႉ ဢၼ်ႁဝ်းယွၼ်းသူးၼၼ်ႉ တဵမ်လႄႈ ပၢင်တြႃးၼႆႉ ၸင်ႇလႆႈပဵၼ်ၶႃႈဢေႃႈ။ မၼ်းၸႂ်ႈငၢႆႈငၢႆႈႁေပဵၼ် ယေႃးၵီႇယေႃးၶဝ် တႃႇတေပဵၼ်ပၢင်တြႃးၼိုင်ႈဢၼ်ၼႆႉ ဢၼ်ႁုင်ၵေႃႈလူဝ်ႇမီး ဢၼ်တူမ်ႈၵေႃႈလူဝ်ႇမီး ယဝ်ႉၵေႃႈ ၸဝ်ႈတႃႇၼၵေႃႈလူဝ်ႇမီးၼႆႉ ႁႃးၸဝ်ႈသုၶမ်းတႄႉ ပေႃးပိူၼ်ႈပၢင်းႁဝ်းၵႂႃႇ ႁဝ်းပီႈႁဝ်းၼွင်ႉႁေ မူႇၸုမ်းႁဝ်းႁေ လႆႈၵႂႃႇတိၵ်းတိၵ်းဢႃႈ။ ႁဵတ်းသင်ႁဝ်းလဵင်ႉလူမ်းၵႂႃႇလႄႈ ယေႃးၵီႇၶဝ် ဢမ်ႇၸႂ်ႈၼေႃႈ။ ပေႃးၸဝ်ႈတႃႇၼၶဝ် မႃးၸွႆႈၼႆ မၼ်းဢွင်ႇၶႃႈလႄႈ ယေႃးၵီႇၶဝ် ဢမ်ႇၵိၼ်ၶဝ်ႈၵိၼ်ၼမ်ႉ ဢမ်ႇလႆႈလႄႈၼေႃႈ။ ၵႄႈလႃႈဝႃႈ ပၢင်တြႃးၼိုင်ႈပၢင် ၼိုင်ႈပၢင်ၼႆႉ မၼ်းငၢႆႈၼႆၶႃႈ။ ပေႃးၶႃႈသိုပ်ႇၽူင်းထၢမ်ၸဝ်ႈပတိ ၸဝ်ႈပတိဢိူၺ်း ၸဝ်ႈတႃႇၼ မၼ်းတဵမ်ထူၼ်ႈၼေႃႈဝႃႈ တဵမ်ထူၼ်ႈၼေႃႈ မႄႈဢွၵ်ႇၼႆႉ ၸႂ်ၸွင်ႇၵႆႉပျေႃႇႁဵတ်းၼႆၶႃႈ။ ယေႃးၵီႇယေႃးၶဝ်ၶႃႈၼေႃႈ။ တႄႉၵေႃႈ မႆႈၼႆ ႁဝ်းယွၼ်းသူးၵေႃႈ တဵမ်ထူၼ်ႈ ႁဝ်းၸင်ႇၵႆႉလႆႈႁဵတ်းၵၢၼ်တြႃး။ ဢၼ်တၢင်းတႄႉၵေႃႈ ပိူဝ်ႈႁဝ်းဢမ်ႇၸႂ်ႉၵႂၢမ်းတႆး ႁဝ်းယွၼ်းသူးၵေႃႈ ဢမ်ႇတဵမ်ထူၼ်ႈၼႃႇ။ တီႈတၢင်ႉယၢၼ်းႁဝ်းၼႆႉ မီးတႄႉတႄႉဢေႃႈ။ ၸဝ်ႈထဝ်ႈလူင်မူႉၼႆႉ မၼ်းၸဝ်ႈ ဢသၢၵ်ႈ 70 ပၢႆဢေႃႈ၊ မၼ်းပဵၼ်ပူႇၵႄႇတီႈလူင်မူႉဢေႃႈ။ ၸင်ႇၵႆႉမႃးႁဵတ်း ၼိုင်ႈတူင်ႇလၽႃႉ ၼိုင်ႈမုၼ်ၸဝ်ႈ ႁႂ်ႈမႃးယူႇတီႈၵျွင်းႁဝ်း ႁႂ်ႈမႃးႁဵတ်းၵၢၼ်တြႃး။ ပေႃးႁဝ်းၵႂႃႇၵၼ်ႇတေႃးမၼ်းၼႆၵေႃႈ ပေႃးႁဝ်းၵႂႃႇဝႆႈမၼ်းယဝ်ႉၵေႃႈ မၼ်းၵေႃႈၶိုၼ်းႁေႃးပၼ်ႁဝ်း။ ၵႂၢမ်းတႆးၵေႃႈဢမ်ႇၸႂ်ႈ ႁဝ်းၵေႃႈသႃႇထုဢဝ်လီလီ။ မၼ်းၸဝ်ႈၵေႃႈဝႃႈ ဢီႇတူဝ်ႇၵတေႃႇယႃႉတေႃႇ ဢၵျူဝ်းဢၵျွင်းၵျွင်း ဢပႄႇလီးပႃႉ ၵၢတ်ႈသုင်းပႃႉ ယၢၼ်ႇသူႇမဵဝ်းငႃး ပႃးမႃးၵိၼ်ယိင်းယွႆႈ မၢၵ်ႇတြႃး ၽူဝ်ႇတြႃးၵူဝ် ယႃႉယွႆႈ ယွၵ်းယွႆႈ ၼႆၸႃႉပႃးသေ မႃးလႄႈ ပိူၼ်ႈဝႃႈ ယႃႉလွႆ ယွၵ်းလွႆ ၼႆၸႃႉပႃးသေ ႁဝ်းၵေႃႈ သႃႇထုၼႆဢေႃႈ။ ၵႃႈလႆႈႁဵတ်းၵၢၼ်တြႃး ႁႂ်ႈပွၵ်ႈလႃႈ ၵုမ်ႇယႃႉယွႆႈ ယွၵ်းယွႆႈ တီႈၼႆႈၵႃႈလႆႈ ယွၵ်းယွႆႈ ၵေႃႈမႆႈ ယႃႇလႆႈဝႃႈ ႁဝ်းလူဝ်ႇၶိုၼ်းဢဝ်ၵႂၢမ်းတႆးႁဝ်းၶိုၼ်းၸႂ်ႉၶႃႈ ဝႃႈၼႆၵႃႈ ၸွင်ႇၸႂ်ႈ။ လႆႈမႃးမႅၼ်ႈတၢင်းႁူႉၵၼ်ၼၼ်ႉၶႃႈၼေႃႈ။ ၵေႃႈမႆႈ ႁဝ်းၶိုၼ်းသိုပ်ႇတြႃးႁဝ်းလႄႈ ၵေႃႈမႆႈ မႄႈသြႃႇမႃးသပ်းလႅင်းၼႄ ယေႃးၵီႇယေႃးၶဝ်ယဝ်ႉ။ ၵေႃႈမႆႈၼႆ ပေႃးဝႃႈ ၸႅတ်ႈတူၺ်းတူဝ်ၸဝ်ႈၵဝ်ႇ တႃႇပဝၸဝ်ႈၵဝ်ႇ တေဢွၵ်ႇၶၢဝ်းတၢင်းသင်ႇသရႃႇၼၼ်ႉ တၢႆယဝ်ႉ သမ်ႉတေလႆႈထႅင်ႈၶၼ်ႇထႃႇမႂ်ႇမႂ်ႇဢေႃႈၶႃႈလႄႈ။ ဢမ်ႇလႆႈၼႆ ဢမ်ႇလႆႈလူး ၸွင်ႇၸႂ်ႈ။ ၸႂ်ႈၶႃႈ။ ပေႃးၼႆ ၵုသူဝ်ႇဢၼ်ဝႃႈၼႆႉ တေဢွၼ်ထိုင်တီႈလီ၊ ဢၵုသူဝ်ႇဢၼ်ဝႃႈၼႆႉ တေဢွၼ်ထိုင်တီႈၸႃႉ ဢၼ်ၼႆႉၶႃႈဢေႃႈ။ ၵေႃႈမႃး ယေႃးၵီႇယေႃးၶဝ်ၼႆႉၼႆႉ သမ်ႉဝႃႈႁဝ်းတေဢဝ်ၵုသူဝ်ႇၵၢင်ႇဝႆႉဢေႃႈၼႆ လႆႈလၢႆမဵဝ်းလႃႈ။ ၵေႃႈမႃးၶိုၼ်းၸႅတ်ႈတူၺ်းတူဝ်ၸဝ်ႈၵဝ်ႇလႄႈ လႆႈယဝ်ႉလၢႆဢၼ်ၼေႃႈ။ ၸႂ်ႈလႄႈ ပႆလႆႈ တႃႇၼၵုသူဝ်ႇ၊ သီႇလၵုသူဝ်ႇ၊ သမထၵုသူဝ်ႇ၊ ဝိပသၼႃႇၵုသူဝ်ႇ တိုၵ်ႉတေလႆႈသီႇဢၼ်ၼႆႉယဝ်ႉၼေႃႈ။ ပေႃးသူၸဝ်ႈႁၼ်ပဵၼ်လူႉၵႂႃႇၼေႃႈၼႆႉ ပေႃးႁၼ်ပဵၼ်လူႉ ၸင်ႇၵွႆႈလႆႈဝိပသၼႃႇၵုသူဝ်ႇဢေႃႈ။ ၸွင်ႇပွင်ႇႁိုဝ်။ ပွင်ႇၶႃႈ။ ဢၼ်ၼႆႉတႄႉၼႆႉ မႅင်ႇပၼ်ၵၼ်လႆႈ ယေႃးၵီႇၶဝ်လူဝ်ႇၶတ်းၸႂ်ဢေႃႈ။ ၵမ်းမႂ်ႇၼႆႉ ဢၼ်ၶႃႈသမ်ႉမႃးတိုၵ်းသူၼ်းႁႂ်ႈႁဵတ်းၵၢၼ်ဝိပသၼႃႇတြႃးၼႆႉ သိုင်ဝႃႈႁဝ်းၶႃႈႁဵတ်းၵၢၼ်ဝိပသၼႃႇတြႃးႁႂ်ႈလႄႈ ၸိူင်ႉၼင်ႇၽြႃးပဵၼ်ၸဝ်ႈႁေႃးမႃး ႁဝ်းၵေႃႈဢဝ်ၺၢၼ်ႇဢွၼ်ႁဝ်း ၶိုၼ်းတူၺ်းၶဝ်ႈၼႂ်းတူဝ်ၼႂ်းၸႂ် ႁၼ်ရုပ်ႈၼၢမ်ႇၶၼ်ႇထႃႇပဵၼ်လူႉဢေႃႈ။ ဢၼ်ၼႆႉပဵၼ်ထၢတ်ႈလိၼ်၊ ဢၼ်ၼႆႉပဵၼ်ထၢတ်ႈၼမ်ႉ၊ ဢၼ်ၼႆႉပဵၼ်ထၢတ်ႈၾႆး၊ ဢၼ်ၼႆႉပဵၼ်ထၢတ်ႈလူမ်း။ ဢေႃႈ ၵဝ်ဢၼ်ဝႃႈၼႆႉ ဢမ်ႇမီးၼေႃႈ၊ မီးတူဝ်လႄႈၸႂ်ဝႆႉဢေႃႈၼႆ ႁဝ်းၵေႃႈပွင်ႁႂ်ႈႁဝ်းႁဵတ်းၵႂႃႇၸွမ်းတိၵ်းတိၵ်း တြႃးၼႂ်းတူဝ်ႁဝ်းၼႆႉ မၼ်းၵေႃႈၼႄပၼ်ႁဝ်းမႃး ႁဝ်းႁၼ်ၸိူင်ႉၼၼ် ၽြႃးပဵၼ်ၸဝ်ႈႁေႃးယဝ်ႉၼႆ။ ပေႃးဝႃႈ ယေႃးၵီႇယေႃးၶဝ် လႆႈမၵ်ႉတြႃး ၽူဝ်ႇတြႃးၼႆ ဢၼ်တီႈႁူၵ်းတီႈႁၢႆႉ ႁွင်ႉဝႃႈ မိူင်းငရၢႆး ၽဵတ်ႇ ၼေႃႈ၊ တိရိတ်ႉသၢၼ်ႇ မူမႃ ဝူဝ်းၵႂၢႆး ၼေႃႈ၊ ဢၼ်ပၼ်ႇၸွမ်းၼႂ်းဝၢၼ်ႈၸိူဝ်းၼႆႉၼႆႉၼေႃႈ၊ မူတ်ႉဝႃႈ ဢၶၢင်ဝႃႈ တွၵ်ႉၵႄႉဝႃႈ ၸိူဝ်ႉႁိူၼ်းဝႃႈ ၸိူဝ်းၼႆႉဢေႃႈ။ ၸွင်ႇယေႃးၵီႇၶဝ် ၶႂ်ႈၶိုၼ်းလႆႈၶၼ်ႇထႃႇမႂ်ႇ။ ၶႂ်ႈလႆႈၶႃႈ။ ၵေႃႈမႆႈ ၽဵတ်ႇဝႃႈ ၸိူဝ်းၼႆႉ တွၵ်ႉၵႄႉဝႃႈ ၸိူဝ်းၼႆႉ ၵၢင်ဝၼ်းမႃးၶႃႈ လူႇလူႇတၢၼ်းတၢၼ်း လူႇတၢၼ်းတၢၼ်းၼႆႉ ၵၢင်ဝၼ်းၵႂႃႇၶၢမ်ႈၸီႉၸီႉ ဢၼ်ႁဝ်းၽိတ်းသိၼ်ႁႃႈ ဢဝ်တူဝ်ၸႂ်ပိူၼ်ႈတၢႆ တႅၵ်ႇလဝ်ႈဢွၵ်းလဝ်ႈႁဝ်း ၵိၼ်ယႃႈမဝ်းၵမ်ၽိတ်းဢူႈႁဝ်းမႄႈႁဝ်း ႁဵတ်းၼိူဝ်ဢၼ်မီးၵုင်ႇၵျေးၸူးၼိူဝ်ႁဝ်းၸိူဝ်းၼၼ်ႉ ဢၼ်ပိူၼ်ႈလႆႈၼမ်ႉတႃတူၵ်း မုၵ်းတႃယွႆႉၸိူဝ်းၼၼ်ႉၼႆႉ ၵၢင်ၶမ်ႈသမ်ႉၵႂႃႇၶၢမ်ႇငရၢႆးဝႃႈ ဢၼ်ၼၼ်ႉပဵၼ်ဢသူႇရၵႄႇဢေႃႈ။ ဢၼ်ၼႆႉၼႆႉ ပေႃးဝႃႈၶႃႈတႄႉ ၶႃႈထၢမ်တူၺ်းၸႂ်ၶႃႈၼႆႉ ၶႃႈဢမ်ႇၶႂ်ႈၵႂႃႇ ၶႃႈဢမ်ႇၶႂ်ႈလႅၵ်ႈၶၼ်ႇထႃႇၶႃႈ ၵႂႃႇတီႈၼၼ်ႈ ပႆၽႅဝ်ၼိပ်ႉပၢၼ်ႇၵေႃႈၵဵဝ်ႇ ၵႂႃႇမိူင်းၽီၵေႃႈဢမ်ႇၵွၼ်ႇဢႃႈ ၶႃႈတႄႉ ၶဝ်ဝႃႈၼႆဢေႃႈ။ ယေႃးၵီႇၶဝ်လႃႇဝႃႈႁိုဝ်။ ဢေႃႈ သူၶဝ်ႈပႃႇတီႇၶႃႈၼေႃႈ မိူဝ်ႈၼႆႉၼေႃႈ ၶဝ်ၵေႃႈမႃးၶွၼ်ႈပႃႇတီႇယဝ်ႉ။ ၶႃႈတႄႉ ၶဝ်ဝႃႈၸိူင်ႉၼၼ် ၶႃႈဢမ်ႇၶႂ်ႈၵႂႃႇၼႆၵႃႈ။ ၵႄႈလႃႈ ပေႃးဝႃႈႁဝ်းမႃးႁဵတ်းၵၢၼ်ဝိပသ်သၼႃႇတြႃးၼႆႉၼႆႉ ပေႃးဝႃႈႁဝ်းလႆႈမၵ်ႉၽူဝ်ႇၵုသူဝ်ႇၼႆႉ ၽၵ်းတူငရၢႆး ၽၵ်းတူပိတ်ႉတႃႇ ၽၵ်းတူတိရိတ်ႉသၢၼ်ႇ ၽၵ်းတူဢသူႇရၵႄႇၼႆႉ ဢိုတ်းမူတ်းဝႃႈၼႆ။ မၵ်ႉၵုသူဝ်ႇ ၽူဝ်ႇၵုသူဝ်ႇၼႆႉၶႃႈၵႃႈ ႁႅင်းမၼ်းၶႅမ်ႉတႃႇၼႆႉဝႃႈၼႆၼေႃႈ။ ၵေႃႈမႆႈ ၽၵ်းတူဢီႈသင်သမ်ႉၽုၺ်ႇလႃႇၼႆ ၽၵ်းတူၼိပ်ႉပၢၼ်ႇၽုၺ်ႇဝႃႈ။ ပေႃးဝႃႈႁဝ်းဢမ်ႇပႆႇလႆႈမၵ်ႉၽူဝ်ႇၵုသူဝ်ႇ ႁဝ်းဢမ်ႇပႆႇလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇ ႁဝ်းဢမ်ႇပႆႇလႆႈမၵ်ႉတြႃးၽူဝ်ႇတြႃးၼႆၼႆႉ ၶႂ်ႈလူႇယႂ်ႇတၢၼ်းလူင်တၢၼ်းႁိုဝ်ၵေႃႈ ၵႃႈယဝ်ႉ။ ၽၵ်းတူငရၢႆး ပိတ်ႉတႃႇ တိရိတ်ႉသၢၼ်ႇ ဢသူႇၵႄႇၼႆႉ သမ်ႉၽုၺ်ႇႁပ်ႉႁဝ်းဝႆႉဝႃႈၼႆ။ ၽၵ်းတူၼိပ်ႉပၢၼ်ႇၼႆႉ သမ်ႉဢိုတ်းဝႆႉၵႅၼ်ႇၵႅၵ်ႈဢႃႈ။ ၵႄႈလၵ်း ပေႃးဝႃႈၵူၼ်းဢၼ်ယၢမ်ႈႁဵတ်းၵၢၼ်တြႃးႁေပွၵ်ႈၼႆႉ ပေႃးၶဝ်ထၢမ်ဝႃႈ ၼိပ်ႉပၢၼ်ႇၼႆႉ မီးၵႃႈလႂ်ၼႆ ယေႃးၵီႇၶဝ်လူဝ်ႇတွပ်ႇပၼ်ဝႃႈ တႃႇမႂ်းမီးလူးဝႃႈၼႆဝႃႈ ၼႃႈ။ ႁႅင်းမၼ်းႁဵတ်းၵၢၼ်ဝိပသ်သၼႃႇတြႃးၼၼ်ႉၼႃႇ ၸွင်ႇၸႂ်ႈႁိုဝ်။ ထၢမ်ၵေႃႈ ဢပႃႇလႃႇဝႆႉဝႃႈၼၼ်။ ပေႃးမၼ်းႁဵတ်းၵၢၼ်ဝိပသ်သၼႃႇတြႃးၼႆ မႂ်းပႆႇထၢမ်ၼႃႈ တႃႇမႂ်းၼႆႉ ၼိပ်ႉပၢၼ်ႇၼႃႇမီးဝႃႈၼႆဝႃႈၼႃႈ။ ၼိပ်ႉပၢၼ်ႇၼႆႉ မၼ်းမီးတႃႇၵူၼ်းဢၼ်ႁဵတ်းၵၢၼ်ဝိပသ်သၼႃႇတြႃးဝႃႈ ၸွင်ႇပွင်ႇ။ ပွင်ႇၶႃႈ။ ပွင်ႇဢႃႈၼေႃႈ။ ပွင်ႇၶႃႈ။ ပွင်ႇၼႆႉၼေႃႈ။ ၵေႃႈမႆႈ မႄႈသြႃႇၸင်ႇဝႃႈ ၽိူဝ်ႇၶႃႈႁူႉဝႃႈ ဢေႃႈ ၵုသူဝ်ႇ ဢၼ်ဝႃႈ မၵ်ႉၵုသူဝ်ႇ ၽူဝ်ႇၵုသူဝ်ႇၼႆႉ ဢဵၼ်ႁႅင်းမၼ်းဢိုတ်းလႆႈ ဢၼ်ဝႃႈ မိူင်းငရၢႆးၵေႃႈ ဢမ်ႇလႆႈၵႂႃႇ ၽဵတ်ႇၵေႃႈ ဢမ်ႇလႆႈပဵၼ် ၼၼ်ႉၼႃႇ ယေႃးၵီႇယေႃးၶဝ်ၼေႃႈ။ ၵႄႈလႄႈ မိူဝ်ႈၵႆႈ ႁဝ်းတင်းဢုပ်ႇၵၼ်မႃး ၵူၼ်းၵေႃႉၼႆႉ တၢႆၵႂႃႇဝႃႈ ယေႃးၵီႇယေႃးၶဝ်ၵေႃႈ ယဝ်ႉၵေႃႈ ပေႃးႁဝ်းဢမ်ႇပႆႇႁဵတ်းမၵ်ႉတြႃး ၽူဝ်ႇတြႃး လူႇယႂ်ႇတၢၼ်းလူင် တၢၼ်းၼႆႉၵေႃႈ ယဝ်ႉတၢႆၵႂႃႇၼႆႉ ပိူၼ်ႈဢဝ် ၵွမ်ၼႆႉ တၢင်ႇၵႃးၵႂႃႇ တေၵႂႃႇၽင်ဢႃႈ။ တႂ်ႈၵွမ်ၼၼ်ႉ လုၵ်ႉၵႃႈလႂ်မႃးၵေႃႈ ဢမ်ႇႁူႉ ငူးႁဝ်ႇလမ်လူင်ၼႆႉ ဢွၵ်ႇမႃးဝႃႈ။ ဢဝ်မႃးၵႃႈလႂ်ၵေႃႈ ဢမ်ႇႁူႉၼၼ်ႉၼႃႇၼေႃႈ။ ၸိူင်ႉၼၼ်ၼေႃႈ။ ၵႄႈလႄႈဝႃႈ ၵူဝ်ပဵၼ်ၽဝၸိူင်ႉၼၼ်ၼေႃႈ။ ၸွင်ႇၸႂ်ႈၶႃႈ။ မႄႈသြႃႇဝႃႈ ဢေႃႈ ပေႃးၼႆတႄႉ ႁဝ်းပႆႇတူၵ်းလိုၼ်း ႁဝ်းပႆႇတူၵ်းလိုၼ်းဢီႈသင် ႁဝ်းလူဝ်ႇႁဵတ်းမၵ်ႉၵုသူဝ်ႇ ၽူဝ်ႇၵုသူဝ်ႇၼႆဢေႃႈ။ ၸွင်ႇၸႂ်ႈ။ ဝိပသ်သၼႃႇၵုသူဝ်ႇၼႆႉတႄႉ ယေႃးၵီႇၶဝ်မႃးၶဝ်ႈယဝ်ႉ 10 ဝၼ်းၼႆႉ ပေႃးဝႃႈႁၼ်ပဵၼ်လူႉၼႆႉ မၼ်းပဵၼ်ဝိပသ်သၼႃႇၵုသူဝ်ႇ။ ဢၼ်ၼႆႉ မၼ်းသမ်ႉလွတ်ႈ တီႈဢၼ်ႁဝ်းဢမ်ႇၶႂ်ႈၵႂႃႇ ငရၢႆး ပိတ်ႉတႃႇ တိရိတ်ႉသၢၼ်ႇ ဢသုရၵႄႇၼႆႉ မၼ်းသမ်ႉလွတ်ႈသွင်ၸၢတ်ႈၵူၺ်းဝႃႈၼႆ။ လွတ်ႈလၢႆၸၢတ်ႈၵေႃႈ သွင်ၸၢတ်ႈၵူၺ်းဢေႃႈ။ ၵမ်းၼႆႉ ၶႃႈတႄႉ ၶႃႈထၢမ်ၸႂ်ၶႃႈၼႆႉ ၶႃႈသမ်ႉၶႂ်ႈလွတ်ႈသွတ်ႇလူးၶႃႈတႄႉ။ ယေႃးၵီႇၶဝ်လႃႇဝႃႈႁိုဝ် ၸိူဝ်းဢမ်ႇတၵ်ႉသဵင်ၼႆႉ ႁႃႉ ထၢမ်ၵၼ်ထႅင်ႈၵမ်းၼိုင်ႈ။ ၶႂ်ႈလွတ်ႈသွင်ၸၢတ်ႈဢႃႈ ၶႂ်ႈလွတ်ႈသွတ်ႇဢႃႈ။ ၶႂ်ႈလွတ်ႈသွတ်ႇၶႃႈ။ ပေႃးဝႃႈၶႂ်ႈလွတ်ႈသွတ်ႇ လူဝ်ႇၶိုင်သၢင်ႈႁၢင်ႈပွင် ဢဝ်မၵ်ႉၵုသူဝ်ႇ ၽူဝ်ႇၵုသူဝ်ႇ လူဝ်ႇႁဵတ်းၵၢၼ်ဝိပသ်သၼႃႇၵမ်ႇမထၢၼ်းၼႆၶႃႈဢေႃႈ။ ႁႂ်ႈမၼ်းထိုင်တီႈယွတ်ႈ ႁွတ်ႈတီႈပၢႆ။ ႁဝ်းမႃးဢဝ်ၶူးလၢႆးမၼ်း ၼႂ်းပၢင်တြႃးယဝ်ႉၼႆ မိူဝ်းႁဵတ်းတီႈႁိူၼ်းၵေႃႈလႆႈၶႃႈဢေႃႈ။ ၸွင်ႇပွင်ႇၶႃႈဢေႃႈ။ ပွင်ႇၶႃႈ။ ၵႄႈလႄႈဝႃႈ ၶႃႈၼႆႉ ၸွင်ႇၵႆႉသႂ်ႇၸႂ် သႂ်ႇၶေႃးႁေ ၶႃႈတႅၵ်ႈတူဝ်ၶႃႈႁေလႄႈ ဢေႃႈ ၵၢၼ်ဝိပသ်သၼႃႇၼႆႉ လူဝ်ႇႁဵတ်းၼႆ ၼင်ႇႁိုဝ်ပိူၼ်ႈတေမႃးၶဝ်ႈ ပေႃးပိူၼ်ႈမႃးၶဝ်ႈယဝ်ႉ ၶႃႈတေၵႂႃႇသပ်းလႅင်းပၼ်ပိူၼ်ႈ ယႃႇပေႁႂ်ႈပိူၼ်ႈလၢပ်ႇၼႆဢေႃႈ။ ၵႄႈလႄႈဝႃႈ ပီႈလႃႉယဵၼ်ထၢမ်ၶႃႈ မႄႈသြႃႇ လူဝ်ႇႁၢင်ႈ လူဝ်ႇႁၢင်ႈ မႃးၶဝ်ႈတြႃးလႄႈ ၶႃႈတေႁေႃးပၼ်ၶႅမ်ႉၶႅမ်ႉ ၶႃႈဝႃႈၼႆၼႆႉ ၼေႃႈ။ ၵမ်းၼႆႉ ဢၼ်မႄႈသြႃႇၶဝ်ႈၸႂ် သူင်ၸႂ်ဝိပသ်သၼႃႇၼႆႉ မႄႈသြႃႇမႃးတူၺ်းၼႃႇ ၵူႈပွၵ်ႈၼႆႉၼႆႉ ပီႈၼွင်ႉတႆးႁဝ်းၼႆႉ ပေႃးဝႃႈ ၵႂႃႇၵႂႃႇ ႁဝ်းၵႂႃႇႁဵတ်းၵၢၼ်ဝိပသ်သၼႃႇၵမ်ႇမထၢၼ်း ပိူၼ်ႈမႃးၽုၺ်ႇပၢင်တြႃးဝႃႈၼႆ တႆးႁဝ်းၼႆႉ ၵမ်ႈၼမ်ဝႃႈ ဢမ်ႇၵႂႃႇယဝ်ႉ ႁဝ်းၵႂႃႇၼွၼ်းၵျွင်းဢေႃႈလႄႈ ပိူၼ်ႈလူႇႁင်းၵေႃႈ ႁဝ်းလူႇ ပိူၼ်ႈမႃးၵဵပ်းငိုၼ်းတၢင်းလူႇမႃးလႄႈၵေႃႈ ႁဝ်းသႂ်ႇတႃႇသေႇ ႁဝ်းၵႂႃႇၵမ်သိၼ်ၼွၼ်းၵျွင်းဢေႃႈ ၼႂ်းဝႃႇၵေႃႈၼႆ ၵႆႉၵႂႃႇတိုၵ်းတႄႉၼၼ်ႉၵူၺ်းၼႆ ၵမ်ႈၼမ်မၼ်းၼေႃႈ မၼ်းၼၼ်ႉၼႃႇ။ ဢလူဝ်း ပေႃးဝႃႈမႄႈသြႃႇဝႃႈ ၵေႃႉဢၼ်မၼ်းဝႃႈ ႁဝ်းပိူၼ်ႈလူႇႁင်းၵေႃႈ ႁဝ်းလူႇ ဢၼ်ၼၼ်ႉလႄႈ ဝႆႉႁေလႄႈ ဢၼ်ဝႃႈႁဝ်းၵႂႃႇၼွၼ်းၵျွင်းတႃႇသေႇၼႂ်းဝႃႇ ၸႂ်ႈတႄႉဢေႃႈ။ ပေႃးမႄႈသြႃႇတူၺ်းၶဝ်ၼႆႉ ၵႂႃႇၼွၼ်းၵျွင်းတႄႉတႄႉဝႃႈဝႃႈ ၶဝ်ယူႇႁိူၼ်းၶဝ် ၶဝ်တေဢမ်ႇပေႉၼွၼ်း ပေႃးၶဝ်ၵႂႃႇၵျွင်းယဝ်ႉၼႃႇ ၵႂႃႇၵျွင်းယဝ်ႉ ၵႂႃႇၶိုၼ်ႈၵျွင်းလွင်းမွၵ်ႇ ဢမ်ႇၸႂ်ႈ 7 မူင်းပိူၼ်ႈလူႇတၢၼ်း 8 မူင်းၵေႃႈပိူၼ်ႈလူႇယဝ်ႉ 9 မူင်းယဝ်ႉ ဢမ်ႇၸႂ်ႈလႃႇ။ ပေႃးယဝ်ႉဢေႃႈၼႆ ၶဝ်လူင်းၵႂႃႇယဝ်ႉ လူင်းၵႂႃႇတီႈၸဝ်ႈလဝ်ႈၶဝ် ဢၼ်သိူဝ်ႈၽႃႈၼၼ်ႉၵႂႃႇၼွၼ်းၼေႃႈ။ ၶဝ်ယူႇတီႈႁိူၼ်းၶဝ် ၶဝ်ဢမ်ႇၼွၼ်းလႄႈ မၢင်ႁဵတ်းၵၢၼ်ၸိူင်ႉႁိုဝ်လႃႇၼေႃႈ ၵႂႃႇၼွၼ်းၼႆႉ။ ၵမ်းၼႆႉ ပေႃးပိူၼ်ႈတွႆႇၵိၼ်ၶဝ်ႈ တိင်းဝိင်းဝိင်းၼႆ လၢၵ်ႈၵႅင်ႉၶဝ်ႈ ၽႂ်ၵႅင်ႉၶဝ်ႈမႃးၼႆ မႃးၵိၼ်ၼႆႉ ၵိၼ်ယဝ်ႉၼႆ လုၵ်ႈဢွၼ်ႇမႃးဢဝ်ၵႅင်ႉၶဝ်ႈမိူဝ်း မၢင်ၵေႃႉၵေႃႈ ပေႃးႁဝ်းမိူဝ်း ၸင်ႇၵွႆႈဢဝ်မိူဝ်းၼႆ လၢင်ႉႁႂ်ႈၽူဝ်ၼႆ ဢဝ်ဝႆႉဝႆႉ ၶိုၼ်းၵႂႃႇၼွၼ်းထႅင်ႈဢေႃႈ။ ၸႂ်ႈၶႃႈ မွၼ်းၼၼ်ႉၼေႃႈ ပူႇဝႃႈ ၼွၼ်းထႅင်ႈဢေႃႈ ၸွင်ႇၸႂ်ႈၶႃႈ။ ၵမ်းၼႆႉ 1 မူင်း 1 မူင်းတဵမ်ဢေႃႈ ပိူၼ်ႈၵေႃႈၶိုၼ်းၸူဝ်းၵၼ်မႃးတူၵ်းမၢၵ်ႇၼမ်ႉ ႁႂ်ႈမၼ်းၼင်ႈႁေ 1 မူင်း ၽိုၼ်ႉၶိုၵ်ႉၶိုၵ်ႉၶုၵ်ႉၶၵ်ႉၼႆ တူၵ်းမၢၵ်ႇၼမ်ႉႁေ ၶိုၼ်းၵႂႃႇၼွၼ်းထႅင်ႈဢေႃႈ ၸႂ်ႈၶႃႈ။ ပေႃး 4 မူင်းမႃး ၶိုၼ်းလုၵ်ႉႁေ ဢၢပ်ႇၼမ်ႉ ၶိုၼ်းဝႆႈၽြႃးႁေ ၶဝ်ႈၶမ်ႈၵေႃႈ ဢမ်ႇလႆႈၵိၼ်ၶႃႈလႃႈၼေႃႈ။ ၶိုၼ်းၼွၼ်းဢဵၼ်ထႅင်ႈဢေႃႈ။ ၵၢင်ၶမ်ႈမႃးၵေႃႈ ၼွၼ်းတေႃႇထိုင်မိူင်းလႅင်းဢေႃႈၶႃႈ၊ ၼွၼ်းၵျွင်းတႄႉဢေႃႈ၊ ၼွၼ်းတႄႉၼွၼ်းဝၢၼ်ၼၼ်ႉဢေႃႈၶႃႈၼေႃႈ။ ၶႃႈလၢတ်ႈၼၼ်ႉ ၵူၼ်းဢၼ်ထဵင်ပၢင်တြႃးၼႆႉၵႃႈ ဢမ်ႇၸႂ်ႈၶႃႈ။ ၵမ်းၼႆႉ ၶဝ်သမ်ႉဝႃႈ ပိူၼ်ႈလူႇၵေႃႈ ႁဝ်းလူႇယူႇလႄႈၼႆ။ ဢၼ်ၼႆႉၼႆႉ မႄႈသြႃႇၶႂ်ႈမႃးၽုၺ်ႇၽၵ်းတူၼႆႉ ၶႂ်ႈၼႄပိုၼ်းၼၢင်းမလိၵႃႇၼႆၶႃႈဢေႃႈ။ ၼၢင်းမလိၵႃႇ ဢၼ်ဝႃႈၼႆႉ ပဵၼ်ၼၢင်းႁေႃၶမ်းဢေႃႈ။ ၼၢင်းၶမ်းႁူဝ် ၶုၼ်ႁေႃၶမ်း ဢသေႃးၵ ဢမ်ႇၸႂ်ႈၶႃႈ၊ ၶုၼ်ႁေႃၶမ်း ဢမ်ႇၸႂ်ႈၶႃႈ။ ၸိုဝ်ႈၶဝ်ပဵၼ်ပႃႇလိဢႃႈ ဝႃႈယၢပ်ႇဝႆႉၵၼ်ၼေႃႈ။ တီႈမိူင်းသႃႇဝတ်ႉထိၶႃႈဢေႃႈၼေႃႈ။ ၵမ်းၼႆႉ ၶုၼ်ႁေႃၶမ်းၼႃႇ ၵမ်းၼႆႉ ၼၢင်းမလိၵႃႇၼႆႉၼႆႉ ၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်းၼႆႉၼႆႉ ဢၼ်လူႇယႂ်ႇတၢၼ်းလူင်ၼႆႉ မၼ်းပဵၼ်ထီႉၼိုင်ႈၶႃႈဝႃႈ။ တေႃႇထိုင်တေႃႈလဵဝ်ၵေႃႈ ၽႂ်ဢမ်ႇၶိုတ်းမၼ်းဝႃႈၼႆ။ ဢၼ်ဝႃႈ ၵူၼ်းၼႆႉလူႇ ဢလူဝ်း မၼ်းပူၼ်ႉၼၢင်းမလိၵႃႇႁေႃၶမ်းၵႂႃႇယဝ်ႉၼႆ ဢမ်ႇမီးဝႃႈ။ ယေႃးၵီႇယေႃးၶဝ် မၼ်းလူႇယႂ်ႇတၢၼ်းလူင်ထီႉၼိုင်ႈဝႃႈၼႆၼေႃႈ။ တီႈႁဝ်းဝႃႈ သထေးဢၼႃႇထပိင်ႇၼႆႉၼႆႉ မၼ်းတေၸႃႉၵႂႃႇထူပ်း ၽြႃးပဵၼ်ၸဝ်ႈႁဝ်း ဢွၼ်တၢင်းၶဝ် မၼ်းၵႂႃႇထူပ်းၽြႃးပဵၼ်ၸဝ်ႈ မၼ်းသမ်ႉပဵၼ်ၵူၼ်းမိူင်းသႃႇဝတ်ႉထိ ႁဵတ်းၼႆၼႆႉ ၶဝ်သမ်ႉၵႃႉၶၢႆၵၼ် မိူင်းသႃႇဝတ်ႉထိ မိူင်းယႃႇသၸူဝ်ႇၼႆႉ ၶဝ်ၵႃႉၶၢႆတေႃႇၵၼ် ႁဵတ်းၼႆၶႃႈဢေႃႈ။ သထေးဢၼႃႇထပိၼ်ႇၼႆႉ လုၵ်ႉတီႈမိူင်းသႃႇဝတ်ႉထိၼႆႉ ၵႂႃႇၵႃႉၶၢႆတီႈမိူင်းယႃႇၸၵျူဝ်ႇ။ ၵူႈပွၵ်ႈၼႆႉ ပေႃးဝႃႈ သထေးဢၼႃႇထပိၼ်ႇၽႅဝ်ယဝ်ႉၼႆ သထေးမိူင်းသႃႇဝတ်ႉထိၶဝ်ၼႆႉ ဢွၼ်ၵၼ်ၸူမ်းဝႃႈ ၸူမ်းႁေၵေႃႈ လဵင်ႉတၢင်းၵိၼ်ၼႆႉၼႆ တွင်ႉပေႃးၵႂ်ႈ ပေႃးဢမ်ႇၵိၼ်လႆႈဝႃႈ။ ပွၵ်ႈၼၼ်ႉၼၼ်ႉၼႆ သထေးဢၼႃႇထပိၼ်ႇသမ်ႉ ၵႂႃႇၽႅဝ်ႁေလႄႈၼႆ ၵူၼ်းႁိူၼ်းၶဝ်ၵေႃႈ မၢင်ႉတင်းႁိူၼ်းဝႃႈၼႆ။ သထေးဢၼ်ယၢမ်ႈၵႃႉၶၢႆတေႃႇ ဢၼႃႇထပိၼ်ႇၼႆႉၵေႃႈၼႆ ဢမ်ႇတၼ်းလၢတ်ႈတေႃႇလီလီဝႃႈ။ ပေႃးဝႃႈၶဝ်ႈမႃး သထေးဢိူၺ်း လူဝ်ႇႁၢင်ႈၼႃႈ လၢတ်ႈလႄႈၼႃႈ ၼႆႉ ဢၼ်တမ်းဝႆႉၸိူဝ်းၼႆႉၵေႃႈ ၵိၼ်လႄႈၼႃႈ ၼႆ ၶိုၼ်းၵႂႃႇႁဵတ်းမဵဝ်း ႁဵတ်းမဵဝ်းဝႃႈ။ ၽိူဝ်ႇၵမ်းၼႆႉ ၽႅဝ်တၢမ်းၶမ်ႈမႃးၼႆ သထေးဢၼႃႇထပိၼ်ႇၸဝ်ႈ ပွၵ်ႈၼႆႉ ၶဝ်ၶၢမ်ႇၶႅၵ်ႇၵေႃႈ ႁၢင်ႈမၼ်းတဵမ်ထူၼ်ႈ မိူၼ်ၵူႈပွၵ်ႈ မီးလွင်ႈတၢင်းႁၢင်ႈၼႆႉဢေႃႈ ၼႆဝႃႈ။ ၸူးထၢမ်သထေးမိူင်းယႃႇၸၵျူဝ်ႇဝႃႈ သူပဵၼ်ႁၢင်ႈၼႆႉ ပွၵ်ႈၼႆႉ ႁၢင်ႈသူလၢၵ်ႇလၢႆးဝႆႉ။ ဢူဝ်း ဢၼႃႇထပိၼ်ႇဢိူၺ်း ၼႆဝႃႈ ၽြႃးပဵၼ်ၸဝ်ႈပေႃႇယဝ်ႉ ၼႆဝႃႈၼႆ ၼေႃႈ။ ၽႂ်ပေႃႇၵေႃႈ ၽြႃးပဵၼ်ၸဝ်ႈပေႃႇယဝ်ႉ။ တေႃႈလဵဝ်ၼႆႉၼႆႉ ၽြႃးပဵၼ်ၸဝ်ႈၼႆႉ မႃးတီႈမိူင်းယႃႇၸၵျူဝ်ႇႁဝ်းၼႆႉ ဢၼ်တႃႇ ၶုၼ်ႁေႃၶမ်းႁဝ်းပၢင်းဝႆႉ ၼႆဝႃႈ။ ပေႃးဝႃႈ ဢၼႃႇထပိၼ်ႇၼႆႉ ယိၼ်းဝႃႈ ၽြႃးပေႃႇယဝ်ႉၼႆ မၼ်းႁၢမ်ႈယၢမ်ႈပဵၼ် ယွၼ်းသူးပႃႇရမီႇ ထႅမ်သၢင်ႈမႃး 100,000 ၵမ်ႇၽႃႇၶႃႈဝႃႈ။ ပေႃးမၼ်းယိၼ်းဝႃႈၸိူင်ႉၼၼ်ၼႆ တုမ်ႇၶိုၼ်ႈၼိူင်းၼႆႉ ၵီႈဝႃႈ မၼ်းၸူမ်းမႃး ၸူမ်းမႃး ၽြႃးဢၼ်ၸႅတ်ႈၸႅတ်ႈပေႃႇယဝ်ႉၼႆဝႃႈၼႆ။ တီႈမိူင်းပုတ်ႉထၵႃႇယႃႇၼႆႉၼႆႉ ၽြႃးၼႆႉ မၼ်းၼႃႇမၼ်းၼႃႇမိူဝ်ႈ ဢၼ်ၸႅတ်ႈၼၼ်ႉၵႃႈ ၵဝ်ၵေႃႈဝႃႈ ၵဝ်ပဵၼ်ၽြႃး၊ မႂ်းၵေႃႈဝႃႈ မႂ်းပဵၼ်ၽြႃးၼႆ ၶဝ်ၵႅင်ႉၼႆႉ ယေႃးၵီႇယေႃးၶဝ် တႃႇၶႂ်ႈႁႂ်ႈသူၸဝ်ႈၵႂႃႇလႄႇတူၺ်းဢေႃႈ။ ပေႃးဝႃႈမီးငိုၼ်းၵႃႈ ပီၼႆႉၵေႃႈ ႁဝ်းတေၵႂႃႇဢေႃႈ၊ တေမႅၼ်ႈ 13 သႅၼ် လႄႈ 14 သႅၼ်ၶႃႈဢေႃႈၼေႃႈ။ ပေႃးဝႃႈၶႂ်ႈၵႂႃႇၵေႃႈ ၵပ်းသိုပ်ႇမႃးၶႃႈၼေႃႈ။ မိူၼ်ၵၼ်ၼႃႇ ၵႂႃႇၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈတေပေႃႇၼႆႉၼႆ ဢလူဝ်း ၸုမ်းၼႆႉၵေႃႈဝႃႈ ၵဝ်ၵေႃႈပဵၼ်ၽြႃး မႂ်းၵေႃႈပဵၼ်ၽြႃးဝႃႈ ၶဝ်ၵႂႃႇၵႅင်ႉၵမ်ၼႆႉ တေႃႇဢၼ်ပဵၼ်ၸဝ်ႈသႃႇရိပုတ်ႉတရႃႇၶႃႈ ၸဝ်ႈမွၵ်ႉၵလႃႇၼႆႉ မိူဝ်ႈၶဝ်ပႆႇၺႃးၽြႃးၼႆႉ ၶဝ်ၵေႃႈၶႂ်ႈႁဵတ်းၵၢၼ်လီၵၢၼ်မျၢတ်ႈလႄႈ ၶဝ်ၵႂႃႇႁႃၽြႃးၶဝ်။ ပေႃးဝႃႈၽႂ်ၵတ်ႉၶႅၼ်ႇၶႅမ်ႉၼႆၵေႃႈ တေဢဝ်ႁဵတ်းသြႃႇၶဝ်ၼၼ်ႉၼႃႇ။ ၶဝ်သမ်ႉၵႂႃႇၵႅင်ႉၵမ်ၺႃးတီႈယသေႇၶဝ်ၼၼ်ႉၼႃႇ၊ ယသေႇတဵၵ်းထီးတဵၵ်းၵတွၼ်းၶဝ်ၼၼ်ႉၼႃႇ၊ ယေႃးၵီႇယေႃးၶဝ်။ ဢဝ် လုၵ်ႈဢွၼ်ႇၶဝ်ၵႅင်ႉၵမ်ၽြႃးၼႆႉ တႃႇလီၶႂ်ႈၶူဝ်လႃႈ။ ၶဝ်မႃးၼိုင်ႈသိူဝ်ႈဝႆႉ ၵူၼ်းၸၢႆးၸိူဝ်းၼၼ်ႉ ၵူၼ်းၵေႃႈမႃးၼိုင်ႈ။ လွင်ႈၼႃႈတႃသူၸဝ်ႈတူၺ်းၼႆႉ ၼႂ်းၽူင်းမႄႈသြႃႇတင်းမီးဢေႃႈ ၵမ်းမႃးတႄႉၼႆႉ ၵူၼ်းၵေႃႈမႃးၼိုင်ႈ ၶူဝ်းၵေႃႈမႃးၼိုင်ႈ ၵွႆပွႆမူတ်းၼႃႇ။ မွႆၵၢင်ႉၶဝ်ၵေႃႈ ယၢဝ်းယၢဝ်းႁဵဝ်ႈ ပႃးငွႆးလမ်ႁဵဝ်ႈ ၶူဝ်းၵေႃႈမႃးၼိုင်ႈ ပေႃးၶဝ်ၵႂႃႇၼႆၵေႃႈ တူင်ႇတူဝ်ႈ တူင်ႇတူဝ်ႈလူင်းၵႂႃႇ။ ဢၢႆႈ တူင်ႇတူဝ်ႈ တူင်ႇတူဝ်ႈၼႆႉ ပိူၼ်ႈဝႃႈ ငွႆးလမ်ၶဝ်ၼၼ်ႉၵႃႈ ၶဝ်ၵေႃႈ ဢဝ်ၵႂႃႇႁဵတ်းၼႆဢေႃႈ ၶဝ်မႃးၼိုင်ႈၶူဝ်း။ ဢၼ်ၼႆႉပဵၼ် တဵၵ်းထီးတဵၵ်းၵတွၼ်းၶဝ် ပဵၼ်ဢီႈသင်ၵေႃႈ တဵၵ်းထီးတဵၵ်းၵတွၼ်းၼေႃႈ။ လၢႆးၵႅင်ႉလၢႆးၵမ်ၶဝ်ၼၼ်ႉ သမ်ႉႁဵတ်းႁိုဝ် ပေႃးဝႃႈလႅၼ်မႆႈ သမ်ႉဢွမ်ၽႆးဝႃႈၼႆ ၶဝ်ႁႂ်ႈၵိလေႇသႃႇၶဝ်ၼၼ်ႉမူတ်းဝႃႈ။ ပေႃးလႅၼ်မႆႈ သမ်ႉဢွမ်ၽႆး၊ ပေႃးၶဝ်ၵတ်း သမ်ႉၵႂႃႇၶဝ်ႈၼမ်ႉဝႃႈ။ ၵၢင်ၶဝ်ၼၼ်ႉ ပေႃးလေႃႇၵၼ် ၵိုၵ်းၵိုၵ်းၵိုၵ်း ႁဵတ်းၼႆဝႃႈ ၶဝ်ၶႃတူဝ်ၶႃၸႂ်ဝႃႈ ႁဵတ်းဝႃႈ တူၺ်းလူး လၢႆးၶဝ်ၼၼ်ႉၵၼ်ၼေႃႈ။ တဵၵ်းထီးတဵၵ်းၵတွၼ်းၼႆႉၼၼ်ႉၼေႃႈ။ ဢလူဝ်း ဢၼႃႇထပိၼ်ႇၵေႃႈ ပိူၼ်ႈၸီႇၺူဝ်ႇၵေႃႈ ၸီႇၺူဝ်ႇၼပ်ႉယမ်ၸွမ်း။ ၽိူဝ်ႇမၼ်းယိၼ်းဝႃႈ သမ်ႇမႃႇသမ်ႇပုတ်ႉထ ၽြႃးပဵၼ်ၸဝ်ႈ ၸႅတ်ႈၸႅတ်ႈ ဢွၵ်ႇယဝ်ႉ မႃးတီႈမိူင်းယႃႇၸၵျူဝ်ႇႁဝ်းၼႆႉ ၼႆဝႃႈ။ ပေႃးဝႃႈမၼ်းယိၼ်းႁႂ်ႈၼႆ တုမ်ႇၶိုၼ်ႈၼိူဝ်ၼႆႉ ယုၵ်ႉၶိုၼ်ႈ ယုၵ်ႉၶိုၼ်ႈၼႆ မၼ်းယိၼ်းၸိုဝ်ႈသဵင်ၽြႃးပဵၼ်ၸဝ်ႈပေႃႇၼႆႉ မၼ်းပေႃးတၢႆလိုမ်းပဵၼ်ၵမ်းပဵၼ်ၵမ်းဝႃႈ ႁႅင်းၸူမ်းၼႆၼၼ်ႉၼႃႇ။ ၶဝ်လႆႈမီးပႃႇရမီႇၸွမ်းၵၼ်ၼၼ်ႉၶႃႈၼႃႇၼေႃႈ။ မီးသၢႆသိုပ်ႇပထၢၼ်းၵၼ်။ မိူၼ်ၼင်ႇ ယေႃးၵီႇယေႃးၶဝ်ၸိူဝ်းၼႆႉၵေႃႈ မီးသၢႆသိုပ်ႇပထၢၼ်း ပထၢၼ်းၸဝ်ႈသြႃႇသုၶမ်းလႄႈ မႄႈသြႃႇဢွၼ်ႇၼၼ်ႉၼႃႇ။ ဢမ်ႇၸႂ်ႈၶႃႈ။ တေႃႇၸဝ်ႈသုၶမ်းတႄႉ ဢမ်ႇပႆႇမႃး ပီႈၼၢင်းမၼ်းမႃးၼႆ သူပေႃးၸူမ်းဝႆႉဢဝ်ၵၼ်ၼႃႇ ဢမ်ႇၸႂ်ႈလႃႇ ၸူမ်းဝႃႈတေႃႈ။ ဢေႃႈၶႃႈ ပေႃးၸဝ်ႈမႃးတႄႉ ၶႅၼ်းတေၸူမ်းၼၼ်ႉၼႃႇၼေႃႈ။ မၼ်းၸၢင်ႈႁႂ်ႈၶႃႈ ၽုၺ်ႇသွင်တီႈၼၼ်ႉၶႃႈၼႃႇ ၵႃႈလႂ်ၵေႃႈယွၼ်း ၵႃႈလႂ်ၵေႃႈယွၼ်းၼႆ 1 ပီၼႆႉ သမ်ႉမီး 365 ဝၼ်းၵူၺ်းဢေႃႈ။ မိူင်းတႆးႁဝ်း ၵႃႈလႂ်ၵေႃႈယွၼ်း ၵႃႈလႂ်ၵေႃႈယွၼ်းၼႆ ပေႃးပဵၼ်လႆႈ ႁဝ်းၶႂ်ႈႁဵတ်း 1 ပီၼႆႉ 500 ဝၼ်းႁႂ်ႈၼၼ်ႉၼႆႉ ၼိုင်ႈမိူင်းၼႆႉ ယူႇ 10 ဝၼ်း 10 ဝၼ်း။ ႁဝ်းၶႃႈပီႈၼွင်ႉ ဢမ်ႇလိုဝ်ႈႁႂ်ႈဢိတ်းၶႃႈ လိုဝ်ႈမိူဝ်ႈဢွၵ်ႇဝႃႇႁေ မိူဝ်ႈႁဵတ်းပွႆးလူႇသင်ႇၵၢၼ်းၼႆႉၶႃႈ။ ပေႃးၵႃႈၼႆယဝ်ႉၼႆ ႁဝ်းပေႃးလူဝ်ႇၶိုၼ်းၵႂႃႇတၢင်းမိူင်းပၢတ်ႇယဝ်ႉ မိူင်းႁႃႉယဝ်ႉ ႁဵတ်းၼႆၶႃႈ။ ပေႃးၵႃႈၼၼ်ႉယဝ်ႉၼႆ သမ်ႉပေႃးလူဝ်ႇၶိုၼ်းၵႂႃႇတၢင်းမူႇၸေႊယဝ်ႉ ပၢင်သၢႆးယဝ်ႉ ႁဵတ်းၼႆၶႃႈ။ ပေႃးၵႃႈၼၼ်ႉယဝ်ႉၼႆ လူဝ်ႇၶိုၼ်းမႃးၵူတ်ႉၶၢႆၼႆဢေႃႈ။ လူဝ်ႇၶိုၼ်းမႃးသဵၼ်ႈဝီၼႆၵေႃႈ ၼႂ်းဝႃႇၼႆႉ ႁဝ်းယဝ်ႉၵႂႃႇယဝ်ႉ ႁဵတ်းၼႆၶႃႈ။ ယေႃးၵီႇယေႃးၶဝ်ၼေႃႈ ႁဝ်းဢမ်ႇၵိုတ်းဢမ်ႇလိုဝ်ႈၶႃႈ။ ပေႃးဝႃႈဢွၵ်ႇဝႃႇယဝ်ႉ ၶိုၼ်းၵႂႃႇတၢင်းပီႈၼွင်ႉတႆးႁဝ်း ဢၼ်ယူႇတၢင်းမိူင်းၶၢင်ပုၼ်ႉၼႆႉၼႆ ႁႂ်ႈပိူၼ်ႈႁူႉပွင်ႇတြႃးသၸ်ႉၸႃႇၼႆၶႃႈၼႃႇၼေႃႈ။ ၵေႃႈလႄႈ ႁဝ်းၶိုၼ်းသိုပ်ႇတြႃး ပေႃးၼၼ်ၼေႃႈ ၼႆႉ သထေးဢၼႃႇထပိၵ်ႈၼႆႉ ငိၼ်းဝႃႈ ၽြႃးပဵၼ်ၸဝ်ႈပေႃႇ ၵွပ်ႈၼၼ် ႁဝ်းတေၵႂႃႇၵပ်းသွမ်းၽြႃး ၼႆဝႃႈ။ ၽြႃးမီးၵႃႈလႂ် မီးတၢင်းပႃႇႁဵဝ်ႈၼွၵ်ႈဝဵင်းပုၼ်ႉ ဝႃႈၼႆဝႃႈ။ ဢလူဝ်း ၵဝ်ပႆႇၶႂ်ႈၵႂႃႇဝႆႈ ၵဝ်ပႆႇၶႂ်ႈၵႂႃႇဝႆႈ။ ၵွပ်ႈၼၼ် ႁဝ်းတင်းႁိူၼ်းၼႆႉ တေၵႂႃႇၵပ်းသွမ်းလႄႈ ၽႂ်ၵေႃႈဢမ်ႇတၼ်းၼႃႇ ဢမ်ႇမီးလွင်ႈၶွင်ႉၶမ်ၸႂ်ႁင်းၵၼ် ၼႆဝႃႈ။ ပေႃးဝႃႈၼၼ်ၵေႃႈၼႆႉ ဢၼႃႇထပိၵ်ႈၼႆႉ မၼ်းၸူပ်းၼႆႉ ၸႂ်မၼ်းၼႆႉ ၼိမ်တီႈၽြႃးပဵၼ်ၸဝ်ႈ ၶႂ်ႈႁၼ်ၽြႃးၼႆႉ ၶႂ်ႈႁၼ်ၽြႃးပဵၼ်ၸဝ်ႈၼႆႉ ဢေႃႈ ၽြႃးပဵၼ်ၸဝ်ႈပေႃႇ ဢေႃႈ ပႆႇၶႂ်ႈႁၼ်ၼႆႉ ၸႂ်မၼ်းၼႆႉ ဝူၼ်ႉတၢင်းၵႃႉတၢင်းၶၢႆႁင်းဢဝ်ၶႃႈ ဝူၼ်ႉၽြႃးမဵဝ်းလဵဝ်ၵူၺ်း ဢဝ်ၸႂ်မၼ်းၼႆႉ ၼိမ်တီႈၽြႃးဢေႃႈ။ ပေႃးဝႃႈၸႂ်မၼ်းၼိမ်ဢေႃႈၼႆၵေႃႈ တူဝ်ၼႆႉဢွၵ်ႇငဝ်းလႅင်းပႅတ်ႈဢေႃႈ။ ၵႄႈလႄႈ ယေႃးၵီႇၶဝ် ပေႃးႁဵတ်းၵၢၼ်တြႃး သူၸဝ်ႈဢဝ်လူမ်းၶဝ်ႈလူမ်းဢွၵ်ႇတိၵ်းတိၵ်းၼႆႉ ပေႃးတူဝ်သူၵေႃႈၼိမ် ၸႂ်သူၵေႃႈၼိမ်မႃးၼႆ ၼႂ်းမၢၵ်ႇတႃႁဝ်းၼႆႉ ၵႆႉမိူၼ်ၾႆးၵႃးလူင်လႅင်းမႃးႁဵတ်းၼၼ်ၼေႃႈ။ ဢၼ်ၼႆႉယႃႇပေတူၺ်းၶႃႈ မၼ်းပဵၼ်ႁႅင်းသမႃႇထိဝႆႉ။ ဝိပသ်သၼႃႇၼႆႉ ပေႃးမၼ်းမႃးတၢင်းတႃ ပဵၼ်ဢၼ်ၽိတ်းမူတ်းမူတ်းဢေႃႈ။ မၼ်းလူဝ်ႇမႃး ႁဝ်းလူဝ်ႇဢဝ်ၺၢၼ်ႇတူၺ်းၼႂ်းတူဝ်ႁဝ်းၶႃႈၼေႃႈ။ ၶႃႈၵေႃႈတေသပ်းလႅင်းၼႄၶႃႈ။ ၼႆႉမၼ်းၵဵဝ်ႇၶွင်ႈၵႂၢမ်းႁေၵေႃႈ မႃးၶႆႈၼႄ ၵမ်ႈၽွင်ႈၼႆႉ ႁဵတ်းဝႃႈလူဝ်ႇတူၺ်း လူဝ်ႇႁၼ်ၽြႃးလူင်မိၼ်မႃး လူဝ်ႇႁၼ်ၸဝ်ႈရႁၼ်းတႃႇမိၼ်မႃး ဢၼ်ၼၼ်ႉဢမ်ႇၸႂ်ႈၶႃႈၼေႃႈ ဢမ်ႇၸႂ်ႈ။ ၼႂ်းတႃႁဝ်းၼႆႉ တိုၼ်းတေဢမ်ႇလႆႈႁၼ်ႁင်းၶႃႈ။ ၸွင်ႇပွင်ႇႁိုဝ်။ ၸိူဝ်းဢၼ်ၶဝ်ၸမ်ၸၢတ်ႈသမထၼၼ်ႉတႄႉ ဢၼ်ၸၢတ်ႈၵွၼ်ႇၶဝ်ယၢမ်ႈႁဵတ်းၵၢၼ်သမထၼၼ်ႉၼႆႉ ပေႃးၶဝ်မႃးၼင်ႈၼႆႉ ၼႂ်းတႃၶဝ်ၼႆႉ ၵႆႉႁၼ်မၼ်းၼႃႇ သႆႈၶူတ်ႉဝႃႈ သႆႈလၢႆးဝႃႈ ၸိူင်ႉၼႆၶႃႈ။ မၼ်းပဵၼ်ႁႃႁဝ်းလူဝ်ႇမိုၼ်းပႅတ်ႈၶႃႈၼေႃႈ။ ၵေႃႈမႃးႁဝ်းလူဝ်ႇၶိုၼ်းဢဝ်ၺၢၼ်ႇၼႆႉတူၺ်းၶဝ်ႈၵႂႃႇၼႂ်းၶၼ်ႇထႃႇႁဝ်းၼႆၶႃႈဢေႃႈ။ လၢႆးတူၺ်းမၼ်းၵေႃႈ ၶႃႈတေသွၼ်ပၼ် မိူၼ်ၼႆလႄႈ မႃးၼမ်းၼႃႈႁေ လၢတ်ႈၼႄယေႃးၵီႇယေႃးၶဝ်ၼၼ်ႉၶႃႈၼႃႇၼေႃႈ။ ၽွၼ်းလီဝိပသ်သၼႃႇႁေ ႁဝ်းလူဝ်ႇႁၢင်ႈႁႅၼ်းၽဝႁဝ်းၵႂႃႇ ႁဝ်းသမ်ႉလႆႈဝႆႉၵုသူဝ်ႇဢီႈသင်ၼႆၵေႃႈ ၶႃႈၶႂ်ႈမႃးၶႆႈၼႄၼၼ်ႉၵႂႃႇ။ ဢၼ်ယေႃးၵီႇယေႃးၶဝ်မႃးတေႃႇသူႈ ၶဝ်တင်း 5 ဝၼ်းၼႆႉ မၼ်းၸႂ်တူၵ်းၼႆၼေႃႈလႄႈ ဢမ်ႇၸႂ်ႈႁိုဝ်။ ဢလူဝ်းဝႆႉ ပျေႃႇၵေႃႈဢမ်ႇပျေႃႇ ႁၢင်ႈၸဵပ်းၵေႃႈၸဵပ်း ဢၼ်ၼႆၼၼ်ႉၼႃႇၼေႃႈ။ ပေႃးဝႃႈသပ်းလႅင်းႁႂ်ႈပွင်ႇၵႂႃႇယဝ်ႉၼႆ ယေႃးၵီႇယေႃးၶဝ်တေမေႃၵွၵ်းတိတ်းထီႈၵႂႃႇၶႃႈၼေႃႈ။ မိူဝ်ႈၽုၵ်ႈၵေႃႈတင်းမီး မိူဝ်ႈႁိုဝ်းၵေႃႈတင်းမီးၶႃႈ။ မိူဝ်ႈၽုၵ်ႈၵၢင်ၼႂ် 7 မူင်းၵေႃႈ ၶႃႈတေသပ်းလႅင်းပၼ် ႁႂ်ႈယေႃးၵီႇၶဝ်ပွင်ႇၶႃႈၼေႃႈ။ ပေႃးႁဵတ်းၼၼ်ယဝ်ႉၼႆ ဢၼႃႇထပိၵ်ႈၼႆႉ ပေႃးဝႃႈတူဝ်မၼ်းၼႆႉ ဢွၵ်ႇငဝ်းလႅင်းၵႂႃႇယဝ်ႉၼႆ မၼ်းထၢင်ႇဝႃႈမိူင်းလႅင်းဢဝ်ဝႃႈ တင်ႈတႄႇမိူင်းပႆႇလႅင်း လပ်းသိင်ႇၽိုတ်ႉၽိုတ်ႉလႄႈ မၼ်းၵေႃႉလဵဝ်တႄႉ ႁၼ်လႅင်းၵႂႃႇၶႃႈဢေႃႈ။ ပေႃးၼႆၵေႃႈ တေၵႂႃႇဝႆႈၽြႃးၵွၼ်ႇၼႆဝႃႈၼႆ။ ပေႃးမၼ်းၵႂႃႇဝႆႈၽြႃးယဝ်ႉ ၵႂႃႇၼႆ ၼႂ်းၸႂ်သမ်ႉဝူၼ်ႉဝႃႈ ၸွင်ႇမၼ်းတေပဵၼ်ၽြႃးပဵၼ်ၸဝ်ႈတႄႉတႄႉဢေႈ။ ပေႃးမၼ်းပဵၼ်ၽြႃးပဵၼ်ၸဝ်ႈၼႆၼႆႉ မၼ်းလူဝ်ႇလႆႈတိပ်ႉပသၵ်ႉၶုၺၢၼ်ႇ မၢၵ်ႇတႃတိပ်ႉၼႆၶႃႈဢေႃႈ ၼေႃႈ။ ပိူၼ်ႈဝႃႈ တိပ်ႉပသၵ်ႉၶုၺၢၼ်ႇ မၢၵ်ႇတႃတိပ်ႉ ႁူႉထိုင်ၵႃႈၼွၵ်ႈၵႃႈၼႂ်း ႁၼ်မူတ်း လူဝ်ႇလႆႈႁူႉမူတ်းၼႆ ၸဝ်ႈဝႃႈၼႆ။ ၵဝ်ၼႆႉ မိူဝ်ႈၵဝ်လဵၵ်ႉၼႆႉ ၸိုဝ်ႈၵဝ်ႁွင်ႉဝႃႈ တုတ်ႉတတ ၼေႃႈ။ ၵဝ်ယႂ်ႇမႃးၼႆႉ ပိူၼ်ႈၸင်ႇလႆႈႁူႉဝႃႈ ၵဝ်ပဵၼ်ဢၼႃႇထပိၵ်ႈ။ မၼ်းတေလႆႈႁူႉၸိုဝ်ႈၵဝ်မိူဝ်ႈလဵၵ်ႉၼႆ ၼေႃႈ။ ပေႃးၵူၼ်းမိုတ်ႈ ပေႃးဝႃႈၵူၼ်းတၵ်ႉမၢၼ်ႇၼႆ တေလႆႈႁူႉဝႃႈၼႆဢေႃႈ။ ပေႃးမၼ်းၵေႃႈ လမ်းပၼ်ၸႂ်ၸဝ်ႈၽြႃးပဵၼ်ၸဝ်ႈႁႂ်ႈၼၼ်ႉ ၽြႃးပဵၼ်ၸဝ်ႈပေႃးႁူႉမူတ်းဢႃႈလႄႈ ယေႃးၵီႇယေႃးၶဝ်။ ၽိူဝ်ႇဝႃႈမၼ်းၵႂႃႇၼႆ သမ်ႉၵႂႃႇၼႂ်းပႃႇႁဵဝ်ႈၼၼ်ႉၶႃႈၼႃႇ။ ၵူၼ်းတၢႆ ပိူၼ်ႈသမ်ႉတၢႆၵၢင်ၶိုၼ်း ပိူၼ်ႈမႃးပႅတ်ႈဝႆႉ ပိူၼ်ႈပႆႇတၼ်းလႆႈၽဝ်ၾႆး မၼ်းၸင်ႇၵႂႃႇၶီႈလိုတ်းၵူၼ်းတၢႆ။ ပေႃးၵႂႃႇၶီႈလိုတ်းမၼ်း ၵူၼ်းတၢႆမၼ်းတူၵ်းၸႂ် ပေႃးတူၵ်းၸႂ်ၵေႃႈ သမႃႇထိမၼ်းဢၼ်မီးယူႇတီႈၽြႃးပဵၼ်ၸဝ်ႈၼၼ်ႉ လူႉၵႂႃႇ။ ပေႃးဝႃႈလူႉၵႂႃႇၼႆ ငဝ်းလႅင်းဢၼ်ဢွၵ်ႇတီႈတူဝ်ၼႆႉၵေႃႈ ႁၢႆပႅတ်ႈဢေႃႈ။ ပေႃးႁၢႆပႅတ်ႈဢေႃႈ လပ်းသိင်ႇမူတ်း မၼ်းၵေႃႈဢွၵ်ႇၸႂ်ၵူဝ်မႃးၼႂ်းၶၼႃႇ ႁူဝ်ပဵၼ်ၵူၼ်းတၢႆလၢႆလၢႆလႄႈၼႆႉ ၽြႃးပဵၼ်ၸဝ်ႈၸင်ႇၵွႆႈပွႆႇသၢႆငဝ်းလႅင်းႁေ တုတ်ႉတတ မႃးလႄႈ ၼႆၶႃႈဝႃႈၼႆ။ ၸူးႁွင်ႉၸိုဝ်ႈမိူဝ်ႈလဵၵ်ႉဝႃႈ ဢလူဝ်း ပဵၼ်ၽြႃးတႄႉဢေႃႈၼႆ ၵေႃႈမႆႈ ၽိူဝ်ႇမၼ်းၵႂႃႇထွမ်ႇတြႃးတီႈၽြႃးပဵၼ်ၸဝ်ႈႁေ မၼ်းပွင်ႇလႅင်းမူတ်းၼၼ်ႉၶႃႈၼႃႇ။ ပေႃးပွင်ႇလႅင်းမူတ်းဢေႃႈၼႆ မၼ်းၸင်ႇဝႃႈ ဢူဝ်း ၵဝ်ပႆႇၶႂ်ႈႁႂ်ႈၵူၼ်းမိူင်းၵဝ်ႁူႉၼႆ။ မိူၼ်ၼင်ႇၸဝ်ႈပၼ်ႇတိၼႆႉ ယၢမ်ႈၵႂႃႇႁဵတ်းတပႄး ၸဝ်ႈသြႃႇသုၶမႃးလႄႈၼႆ မၼ်းယၢမ်ႈၵႂႃႇႁဵတ်းၵၢၼ်တြႃးမႃး မၼ်းၶႂ်ႈႁႂ်ႈယေႃးၵီႇၶဝ်ႁူႉ။ မၼ်းၸင်ႇၵွႆႈဝႃႈ ပၢင်ၸဝ်ႈသြႃႇႁဝ်းမႃးတီႈဝၢၼ်ႈ ၵိူတ်ႇဢွၼ်မၼ်းၸဝ်ႈၼႆ ၸိူင်ႉၼႆ။ ဢၼႃႇထပိၵ်ႈၵေႃႈ ၶႂ်ႈႁႂ်ႈၵူၼ်းမိူင်းၶဝ်ႁူႉ ၼမ်ႇပၢတ်ႈၼိုင်ႈ ႁႂ်ႈလုၵ်ႈၵဝ်မေးၵဝ်ႁူႉ။ ဢၼ်ႁဝ်းဢဝ်ယူႇၽိတ်း ၼပ်ႉယမ်ၽိတ်းၸိူင်ႉၼႆ ႁဝ်းလူဝ်ႇပိုတ်ႇပႅတ်ႈမူတ်းမူတ်း ႁဝ်းလူဝ်ႇၶဝ်ႈၼႂ်းသဵၼ်ႈတၢင်းမၢၼ်ႇမႅၼ်ႈ တၢင်းႁူႉမၢၼ်ႇမႅၼ်ႈၼႆႉ မၼ်းၸင်ႇဝႃႈ ပၢင်ၽြႃးပဵၼ်ၸဝ်ႈ ႁႂ်ႈမႃးတီႈမိူင်းသႃႇဝတ်ႉထိႁႂ်ႈၼႆဢေႃႈ။ ၽိူဝ်ႇၽြႃးပဵၼ်ၸဝ်ႈမႃးယူႇတီႈမိူင်းသႃႇဝတ်ႉထိယဝ်ႉၼႆ ၶုၼ်ႁေႃၶမ်းလႄႈ ၼၢင်းမႃႇလိၵႃႇၶဝ်ၼႆႉၼႆႉ သမ်ႉၵႂႃႇပၢင်ၽြႃးပဵၼ်ၸဝ်ႈ ႁႂ်ႈမႃးလူႇမႃးတၢၼ်းဢေႃႈ။ ပေႃးမႃးလူႇမႃးတၢၼ်းယဝ်ႉၼႆ ႁဝ်းဝႃႈလူႇၼႆတႄႉ ဢမ်ႇၸႂ်ႈဢၼ်ၶႅမ်ႉမႃး ဢမ်ႇၶႅမ်ႉမႃး တၢင်းလူႇၼႆႉ ပေႃးလူႇၼႆႉ ဢမ်ႇၶႅမ်ႉမႃး ၶႅမ်ႉမႃးၼေႃႈ ၶႅမ်ႉမႃး။ ၵမ်းၼႆႉ ၼႂ်းၵူၼ်းမိူင်းၶဝ်သမ်ႉဝႃႈ ၶုၼ်ႁေႃၶမ်းႁဝ်းၼႆႉ ၵျိူၵ်ႈတၢင်းလူႇၼႆႉ သႂ်ႇႁဝ်းၵေႃႈ လူဝ်ႇၵၢပ်ႈသွမ်းၽြႃး ၵူၼ်းမိူင်းၶဝ်ၵေႃႈ သမ်ႉၸူးၵၼ်ႁေဝႃႈၼႆႉ သမ်ႉၵၢပ်ႈသွမ်းၽြႃး သမ်ႉမွၵ်ႇၶုၼ်ႁေႃၶမ်းၶႃႈ ၼၢင်းမႃႇလိၵႃႇၵႃႇ။ ၵမ်းၼႆႉ ပေႃးၵႂႃႇယဝ်ႉၼႆ ၶုၼ်ႁေႃၶမ်းသမ်ႉၵႂႃႇတူၺ်းဝႃႈ ႁဝ်းပဵၼ်ၶုၼ်ႁေႃၶမ်းႁေ တၢင်းလူႇႁဝ်းသမ်ႉပႆႇၶႅမ်ႉတၼ်းၵူၼ်းမိူင်း သႂ်ႇႁဝ်းၶိုၼ်းၵၢပ်ႈထႅင်ႈ ၶိုၼ်းႁဵတ်းဢၼ်ၶႅမ်ႉၶႅမ်ႉႁေၵၢပ်ႈ ၵူၼ်းမိူင်းသမ်ႉဝႃႈ ၶုၼ်ႁေႃၶမ်းမၼ်းၼႆႉ ၵျိူၵ်ႈဢၼ်လီဢိူဝ်ႈ သမ်ႉၶိုၼ်းႁဵတ်းႁဝ်းလူဝ်ႇႁဵတ်းႁႂ်ႈၶုၼ်ႁေႃၶမ်းႁဝ်းၵေႃႈၵျိူၵ်ႈ သမ်ႉႁႂ်ႈသႃႇသၼႃႇႁိူဝ်ႈႁိူင်းၼႆဝႃႈ ၶဝ်ၵေႃႈၶိုၼ်းဢဝ်ၵၼ်လူႇလူႇၼႆႉ ၶဝ်ၶႄႉတၢင်းလူႇၵၼ်ၼႆႉ မီးၵႂႃႇႁႃႈပွၵ်ႈဝႃႈၼႆ။ မီးလၢႆပွၵ်ႈ။ ႁႃႈပွၵ်ႈၶႃႈ။ ႁႃႈပွၵ်ႈဢေႃႈ။ ပေႃးႁႃႈပွၵ်ႈဢေႃႈၼႆ ၽိူဝ်ႇဝၼ်းၼိုင်ႈၼႆႉ ၶုၼ်ႁေႃၶမ်းၼႆႉ ၼင်ႈငဝ်ဢႃႈ ဢလူဝ်း ငဝ်ၵုၵ်းၵုၵ်းဢႃႈ ၼင်ႈတုၵ်းသုၵ်း ငဝ်ၵုၵ်းၵုၵ်း တၢင်ႇၵေႃႈ ၽႅပ်ႉယုပ်ႉယုပ်ႉဝႃႈ။ ၼၢင်းမႃႇလိၵႃႇၼႆႉ ၸင်ႇဝႃႈ ၸဝ်ႈပီႈဢိူၺ် ၸဝ်ႈပီႈ ၶႃႈတူၺ်းၸဝ်ႈပီႈႁဝ်းၼႆႉ ပဵၼ်သင်ၶႃႈ မိူဝ်ႈၼႆႉတင်းဝၼ်းၼႃႇ ၸဝ်ႈပီႈႁဝ်းၼင်ႈတုၵ်းသုၵ်း ငဝ်ၵုၵ်းၵုၵ်း တႃၸဝ်ႈပီႈႁဝ်းၵေႃႈ ၽႅပ်ႉယုပ်ႉယုပ်ႉ ပဵၼ်သင်ၶႃႈ။ ၵမ်းၼႆႉ ၶုၼ်ႁေႃၶမ်းၸင်ႇဝႃႈ ၼၢင်းမႃႇလိၵႃႇဢိူၺ် ၵဝ်ဝူၼ်ႉဢိူဝ်ႈ တၢင်းလူႇႁဝ်းၼႆႉ ၵဝ်ဢမ်ႇၶႂ်ႈၽႂ်ၶိုတ်းႁဝ်းဢႃႈ ၵဝ်ၶႂ်ႈၶႅမ်ႉႁေပိူၼ်ႈဢႃႈ ဝႃႈၼေႃႈ။ မၼ်းၶႂ်ႈႁဵတ်းသင်ၵေႃႈ ၶႂ်ႈၶႅမ်ႉႁေပိူၼ်ႈဝႃႈ။ ၵဝ်ဝူၼ်ႉလႆႈ ႁဝ်းတေႁဵတ်းတၢင်းလူႇႁဝ်းၼႆႉ ယႃႇပေႁႂ်ႈပိူၼ်ႈယိူင်ႈႁဝ်း ႁႂ်ႈႁဝ်းၶႅမ်ႉႁေပိူၼ်ႈၼႆ တေႁဵတ်းႁိုဝ်ၼႆ ပီႈႁဝ်းဝူၼ်ႉဢိူဝ်ႈၼႃႇ။ ၼၢင်းမႃႇလိၵႃႇၸိုဝ်ႈဝႃႈ ၸဝ်ႈပီႈႁဝ်းၶႃႈ ၸၢင်ႈၵႂႃႇယၢပ်ႇႁင်းၸိူင်ႉၼႆတႄႉ ၶႃႈၼၢင်းတေဝူၼ်ႉပၼ်ဢေႃႈၼႆ ၼၢင်းမႃႇလိၵႃႇၸိုဝ်ႈဝႃႈ။ ၵမ်းၼႆႉၼႆႉ ၶုၼ်ႁေႃၶမ်းၸိုဝ်ႈဝႃႈ မႂ်းပဵၼ်မႄႈယိင်းၵူၺ်းဝႃႈ မႂ်းတေဝူၼ်ႉလႆႈယူႇႁႃႉ ၵဝ်ၼႆႉပဵၼ်ၶုၼ်ဢုပ်ႉပိူင်ႇၽွင်းငမ်းမိူင်းလူင် ၶိုင်ၼႃႈဝၢၼ်ႈတၢင်းမိူင်း ၽူႈၶဵၼ်မႃးတၢင်းၼႆႉ ႁဵတ်းၼႆတိုၵ်း ၽူႈၶဵၼ်မႃးတၢင်းၼႆႉ ႁဵတ်းၼႆတိုၵ်းၼႆႉ ၵဝ်ဢွင်ႇပေႉပိူၼ်ႈမႃးႁေလႄႈ တိူင်းသႃႇဝတ်ႉထိႁဝ်းၼႆႉ ဢဵၼ်ႁႅင်းပေႃးယႂ်ႇ ၽႂ်တေဢမ်ႇႁတ်းမႃးၶေႉၶဵင်ႇ ၵဝ်ဝူၼ်ႉတေဢမ်ႇလႆႈလႄႈ မႂ်းပဵၼ်မႄႈယိင်းလႄႈ မႂ်းတေဝူၼ်ႉလႆႈႁႃႉ ၼႆၼႆႉ။ ၵူၼ်းၸၢႆးၼႆႉ မၢင်ပွၵ်ႈ မၢင်ပွၵ်ႈ ၶဝ်ဢဝ်ထၢင်ႇလဵၵ်ႉမႄႈယိင်းႁႂ်ႈၼႆၵႃႈ ယဝ်ႉၶဝ်ၶႂ်ႈဝႃႈၼေႃႈ။ ၵေႃႈႁႂ်ႈ ၼၢင်းမႃႇလိၵႃႇၸိုဝ်ႈဝႃႈ ဝူၼ်ႉလႆႈၶႃႈဢေႃႈ ၸဝ်ႈပီႈ ၼႆဝႃႈၼေႃႈ။ ၵေႃႈႁႂ်ႈ ၵႄႈလၢတ်ႈဝႃႈ မၢင်ပွၵ်ႈ မၢင်ပွၵ်ႈ မႄႈယိင်းႁဝ်းၼႆႉ ၶႅၼ်ႇႁႄႉၵူၼ်းၸၢႆးဝႃႈၼႆ။ ယေႃးၵီႇႁဝ်းၶဝ် ၸွင်ႇယုမ်ႇ။ ယုမ်ႇၶႃႈ။ ၸိူဝ်းၼၼ်ႉ တၵ်ႉသဵင်မႄႈသြႃႇ တေလၢတ်ႈၼႆဢိတ်းၵႃႈ ဝႃႈၼႆၼေႃႈ။ ဢဝ်ဢပုမ်ႇၸဝ်ႈသြႃႇသုၶမ်း မႃးလၢတ်ႈဢိတ်းၼိုင်ႈၼႃႇ။ မႄႈယိင်းၼႆႉ မၢင်ပွၵ်ႈ ၶႅၼ်ႇႁႄႉၵူၼ်းၸၢႆးဝႃႈၼႆ။ ၵမ်းၼႆႉ မီးသၢဝ်ဝၢၼ်ႈၼွၵ်ႈ ဢွၼ်ႇၵေႃႉဝႃႈၼေႃႈ ပဵၼ်တီႈဝၢၼ်ႈႁႄႉ ၵႂႃႇတဵၵ်းၼမ်ႉမေႃႇၼႆႉ ၵႂႃႇတဵၵ်းၼမ်ႉမႃးၼႆႉ ၼမ်ႉမေႃႇၶဝ်သမ်ႉ မီးၼွၵ်ႈဝၢၼ်ႈၼႆႉ မၢဝ်ႇတႆးဝဵင်းၵေႃႉၼႆႉ ၶဝ်ဝႃႈပဵၼ်ၼမ်ႉလုၵ်ႈၼမ်ႉပွင်မႃး ႁဵတ်းၼႆလႄႈၼေႃႈ။ မႃးတီႈမိူင်းပၢႆၶဝ်ၼႆႉ ၼႆလႄႈ ဢေႃႈလူဝ်း ၵူၺ်းမၢဝ်ႇတႆး တႆးဝဵင်းၼႆႉ ၼႆႉ မၢင်ပွၵ်ႈၼႆႉ ၶဝ်ဢမ်ႇၶႂ်ႈႁၵ်ႉၶူဝ်းတႆးလႄႈ ၶဝ်ၶႂ်ႈၼိုင်ႈၵူၼ်းၵိၼ်း ဢၼ်ဝႃႈၼၼ်ႉ ဢၼ်ပိူၼ်ႈဝႃႈၵူၼ်းၸိၼ်းၼႆၼၼ်ႉၶႃႈၼေႃႈ။ ၶႃႈဝႃႈၵႂၢမ်းတႆးႁဝ်းၼႆႉ မၢၼ်ႇမႅၼ်ႈၵႄႈ ၵူၼ်းၵိၼ်းၼႆႉ ပေႃးၶဝ်ၼိုင်ႈၵူၼ်းၸိူင်ႉၼၼ် ၼင်ႈၵေႃႈ မၼ်းၵႅၼ်ႇၵိၼ်းၸႂ်ၼႅတ်ႈ ၸႂ်ႈၶႃႈ လုၵ်ႉယၢပ်ႇၼင်ႈယၢပ်ႇ ဢလူဝ်း ပွႆႇၵူၼ်ႈပွႆႇဢႅဝ်ၶဝ်ႁေ ၶႃႈဝႃႈၼႆ ၵူၼ်းၵိၼ်းၼၼ်ႉၼႃႇ။ ပဵၼ်ဢၼ်ၼႆႉၵေႃႈၼႆႉ ဢလူဝ်း မိူဝ်ႈယူႇတီႈဝၢၼ်ႈၼႆႉတႄႉၼႆႉ ႁဵတ်းႁႆႈႁဵတ်းၼႃး ဢမ်ႇတၼ်းဝီႁူဝ်ဝီႁၢင် ၽိူဝ်ႇၵႂႃႇႁဵတ်းမၢဝ်ႇတႆးဝဵင်း မဝ်းဢဝ်ၼမ်ႉမၼ်းမၢၵ်ႇဢုၼ်ႇဢွၵ်ႇတႃၼႆႉ မႅင်းမူၼ်းၸုၵ်းတူၺ်းၼႆႉ ပေႃးပလၢတ်ႈဝႃႈတႄႉ။ ႁိူၺ်း ၼႆၵေႃႈ ၸုမ်းပႃးတီႈဝၢၼ်ႈဝႃႈ ဢေႇဢွၼ်ႇၼႆႉ ၸုမ်းတူၺ်း ပီႈသၢင်ၼႆႉ ပီႈသၢင်တႆးဝဵင်းၼႆႉ မႃးတီႈဝၢၼ်ႈႁဝ်း မၼ်းတေၵႂႃႇတၢင်းလႂ်ၼႆႉ ၵဝ်တေပၼ်တၢင်းၸွႆႈထႅမ်မၼ်းၵွၼ်ႇ ထၢမ်တူၺ်းမၼ်းၵွၼ်ႇၵႃႈဝႃႈ။ ၸုမ်းဝႃႈ ပီႈၸၢႆးမၢဝ်ႇတႆးဝဵင်း တေၵႂႃႇလႂ်ၶႃႈ ၼေႃႈ၊ ပီႈၸၢႆးမၢဝ်ႇတႆးဝဵင်း တေၵႂႃႇလႂ်ၶႃႈဝႃႈ ၶေႃႈထၢမ်မၼ်းၼႆႉၼေႃႈ။ ႁိူဝ်ႉ ပီႈၸၢႆးမၢဝ်ႇတႆးဝဵင်း သမ်ႉမီးပိင်ႇၺႃႇႁေလႄႈ သမ်ႉၶႂ်ႈသမ်ႉၶႂ်ႈမႅၼ်ႈဝႃႈ သမ်ႉဝႃႈၸိူင်ႉႁိုဝ်ၼႆ မၼ်းဝႃႈ ႁဝ်းၼႆႉ ပဵၼ်ပွၵ်ႈတၵ်ႉၵသူဝ်ႇမႃး ပိင်ႇၺႃႇတဵမ်တူဝ်မူတ်း ႁေဝႃႈၼႆဝႃႈ။ ၼၢင်းၼၼ်ႉဝႃႈ သမ်ႉဝႃႈ ပိင်ႇၺႃႇတဵမ်တူဝ်မႃး ၵဝ်သမ်ႉထၢမ်မၼ်းဝႃႈ ပီႈၸၢႆးမၢဝ်ႇတႆးဝဵင်း တေၵႂႃႇလႂ်ၶႃႈ။ ပေႃးပိင်ႇၺႃႇမၼ်းတဵမ်တူဝ်ၼႆ မၼ်းတေဝႃႈ ၵဝ်တေၵႂႃႇႁိူၼ်းၶိင်းဝိလိင်ႇၶဝ် ၼေႃႈ ၶိင်းသၢင်ဢွင်ႇၶဝ် မီးၵႃႈလႂ် မၼ်းလူဝ်ႇဝႃႈၼႆ။ ၸွင်ႇၸႂ်ႈ။ ဢေႃႈၶႃႈ။ ၼႆႉမၼ်းသမ်ႉ ၵဝ်ထၢမ်မၼ်းဝႃႈ တေၵႂႃႇလႂ်ၶႃႈ မၼ်းသမ်ႉတွပ်ႇလႆႈ မၼ်းသမ်ႉဝႃႈ ၵဝ်ပဵၼ်ပွၵ်ႈတၵ်ႉၵသူဝ်ႇမႃး။ ပေႃးဝႃႈတႄႉ ပေႃးပိင်ႇၺႃႇမၼ်းတဵမ်တူဝ်ၼႆ ပေႃးၵဝ်ထၢမ်ဝႃႈ ပီႈသၢင်တႆးဝဵင်းႁဝ်း လုၵ်ႉၵႃႈလႂ်မႃးၶႃႈ ပေႃးမၼ်းဝႃႈ ပဵၼ်ပွၵ်ႈတၵ်ႉၵသူဝ်ႇမႃးၼႆ တင်းမၢၼ်ႇမႅၼ်ႈၼႃႇ။ ၼႆႉၵဝ်ထၢမ်ဝႃႈ ပီႈသၢင်တႆးဝဵင်းႁဝ်း တေၵႂႃႇလႂ်ၶႃႈ မၼ်းသမ်ႉဝႃႈ ၵဝ်ပဵၼ်တၵ်ႉၵသူဝ်ႇမႃး ၼႆႉမၼ်းပႆႇပေႃးတဵမ်လီ ဝႃႈၼၢင်းၼၼ်ႉၸိုဝ်ႈဝႃႈၼေႃႈ။ ပေႃးၼႆၵေႃႈဝႃႈ ပေႃးပီႈသၢင်တႆးဝဵင်းႁဝ်းဝႃႈ ႁႂ်ႈၼၼ်ႉ ပိင်ႇၺႃႇတဵမ်တူဝ်မႃးၼႆ ၶႃႈယွၼ်းၶေႉၶဵင်ႇဢိတ်းၼိုင်ႈ ၸွင်ႇလႆႈ ၼႆဝႃႈၼႃႇ။ ၵမ်းၼႆႉ တေယွၼ်းၶေႉၶဵင်ႇဝႃႈၼေႃႈ။ ၵမ်းၼႆႉ ၶေႉလႄႈ လႆႈႁဝ်းၼႆႉလႄႈ ဢၼ်သူထႅမ် ထႆႇထၢမ်မႃးၼႆႉ ႁဝ်းဝႃႈ ဢၽူႈဝႆႈမူတ်း လပ်းႁူလပ်းတႃ ႁႂ်ႈတွပ်ႇၵူၺ်းဢႃႈ ဝႃႈၼႆဝႃႈ တေၶေႉၶဵင်ႇပိင်ႇၺႃႇတၢင်းမေႃၵၼ်ၼႃႇ။ ပေႃးၼႆၵေႃႈ ဢေႃႈ ပီႈသၢင်တႆးဝဵင်းဢိူၺ်း ပေႃးၼႆ ႁဝ်းၶေႉၶဵင်ႇပိင်ႇၺႃႇ တၢင်းမေႃၵၼ်ၼႃႇ၊ ပိင်ႇၺႃႇၼႆႉ တဵမ်ထူၼ်ႈမႃးၼႆ ၵႄႈလိတ်ႈၼႃႇ ဢၼ်ၶႃႈတေၶေႉၶဵင်ႇၼႆႉ ၼႆဝႃႈ။ တေႃႈလဵဝ်ၼႆႉ ၶႃႈတေဢၢၼ်ႇ ၼိုင်ႈ သွင် သၢမ် ၼႆၶႃႈဢေႃႈ။ ပေႃးၶႃႈဢၢၼ်ႇ ၼိုင်ႈ သွင် သၢမ် ယဝ်ႉ ၶႃႈတေယၢႆႉၼႃႈၶႃႈလိူတ်ႈ၊ ၶႃႈတေႁဵတ်းၶူၼ်ႁူဝ်ၶႃႈၼႆႉယုင်ႈ၊ ၶႃႈတေသိၵ်ႇသိူဝ်ႈၶႃႈ၊ ၶႃႈတေသိၵ်ႇသိၼ်ႈၶႃႈဢေႃႈ ၼႆဝႃႈ။ ၶႃႈတေႁွင်ႉပၢဝ်ႇႁေ ၵူၼ်းဝၢၼ်ႈႁဝ်းတေဢွၼ်ၵၼ်ဢွၵ်ႇမႃးဢေႃႈ ၼႆဝႃႈ။ ပေႃးၼၼ်ယဝ်ႉၼႆ ၶဝ်တေမႃးႁႅမ်ပီႈသၢင်ႁဝ်းဢႃႈ၊ ပီႈသၢင်ႁဝ်းပႂ်ႉၵႄႈလိတ်ႈၼႃႇ ၼႆဝႃႈ။ ႁဵတ်းသင်လႃႇ သမ်ႉႁဵတ်းၼၼ်။ ၶႃႈတေၼႄဝႃႈ ပီႈသၢင်ႁဝ်းၵႅမ်မိူၵ်ႈၼိူဝ်ၶႃႈဢေႃႈ ၼႆဝႃႈ။ ဢၢၼ်ႇၼေႃႈ ၼိုင်ႈ သွင် သၢမ် ၼႆဝႃႈ။ ပေႃးဝႃႈဢၢၼ်ႇ ၼိုင်ႈ သွင် သၢမ် ၼႆ ၼၢင်းၼၼ်ႉၵေႃႈႁွင်ႉၼႆ သဵင်လိပ်းသဵင်ၶဵဝ်ပေႃးဢွၵ်ႇဝႃႈ ၵူၼ်းဝၢၼ်ႈႁဝ်းဢႃႈ မႃးလႄႈ မႃးလႄႈ၊ ပေႃႈသူမႃးၵေႃႈ ဢဝ်မၢၵ်ႇႁိၼ်မႃးၵေႃႈ လုၵ်ႈလႄႈ ဝႃႈၼႆၶႃႈ ဝႃႈၼႆၼေႃႈ။ ပေႃးႁဵတ်းၼၼ်ယဝ်ႉၼႆ ၵူၼ်းဝၢၼ်ႈၶဝ်ၼႆႉ သမ်ႉၽွမ်ႉၵၼ်ၼၼ်ႉၶႃႈဝႃႈ။ ပေႃးဝႃႈတေမႃးယဝ်ႉၼႆၵေႃႈ ဢူဝ်ႈ ပိူၼ်ႈၵေႃႈတွႆႇမႆႉတူၵ်းတူၵ်းဢႃႈ ၼႆႉ ပီႈသၢင်ဢိူၺ်း တူၺ်းလႄႈ တူၺ်းလႄႈ ၼႆ ၵူၼ်းဝၢၼ်ႈ မႃးယဝ်ႉ မႃးယဝ်ႉ ယႃႇပေၸႂ်လဵၵ်ႉၶႃႈ ၶဝ်မႃးယဝ်ႉ ဝႃႈၼႃႇ။ ပိူၼ်ႈၵေႃႈၼႆ ႁေး ၵဝ်တေဢမ်ႇလႆႈၵႅမ်မိူၵ်ႈၼိူဝ်မႂ်း ႁဵတ်းသင်မႃးသမ်ႉမႃးဝၢႆးၼၼ်ႉလႄႈ။ ၶေႉၶဵင်ႇပိင်ႇၺႃႇၵၼ်ၼၼ်ႉၼႃႇ။ ၶႃႈတႄႉ ၶႃႈတေမၢပ်ႇဝႃႈ ၽၢမ်းပဵၼ်ပီႈသၢင်ႁဝ်းၵႅမ်မိူၵ်ႈၼိူဝ်ၶႃႈ။ ပီႈသၢင်ႁဝ်းလူဝ်ႇလႆႈဝႃႈ ၵဝ်ဢမ်ႇလႆႈႁဵတ်းသင်ၼႆ လူဝ်ႇလႆႈၵႄႈလိတ်ႈ ႁႂ်ႈၵူၼ်းဝၢၼ်ႈႁဝ်းပေႃးႁူႉ။ ပေႃးပီႈသၢင်ႁဝ်းဢမ်ႇၵႄႈလိတ်ႈၼႆတႄႉ မၢၵ်ႇႁိၼ်ၼႆႉ တေမႃးႁႆႇပၼ်ၵေႃႉႁူဝ်ပီႈသၢင်ႁဝ်း ဢႃႇလူးမိူင်းပၢႆတေဢွၵ်ႇတင်းတူဝ် ဝႃႈၼႃႇ။ ႁိုဝ် ၼၼ်ႉၼႃႇ။ ဝႃႈ ၵမ်းၼႆႉ ပီႈသၢင်တႆးဝဵင်းၵေႃႈ ဝူၼ်ႉ ယၢႆးႁူဝ် မိူဝ်ႈၵႆႈ ဢၼ်မႅင်းမူၼ်းၶဝ်ႈႁေ ပေႃးပလၢၼ်ႇၵေႃႈ မၼ်းၸၢင်ႈ မႅင်းမူၼ်းတေဢမ်ႇဢွၵ်ႇလႄႈ ၵမ်းၼႆႉ ႁူဝ်ၼႆႉ ယုင်ႈမူတ်းၶႃႈဝႃႈ။ ပေႃးႁဵတ်းၼၼ်ယဝ်ႉၼႆ ၵမ်းၼႆႉ ဢလူဝ်း မႃးတီႈလဵဝ် ၸမ်ဢဝ်ၼႆႉ ၵႄႈလိတ်ႈလႄႈ ႁႃၶေႃႈၵႄႈလိတ်ႈမၼ်းလႄႈၼႆ မၼ်းၵေႃႈဢမ်ႇၸၢင်ႈၵႄႈလိတ်ႈဝႃႈ ၵမ်းၼႆႉ တေႁိုဝ်လႃႇ ၵေႃႈဢမ်ႇၵႄႈလိတ်ႈလႄႈ ၸွင်ႇပၼ် ပၼ်တၢင်းသုမ်း ၸင်ႇဝႃႈ ပိင်ႇၺႃႇတဵမ်တူဝ်မူတ်းလႃႇ ၼႆဝႃႈ။ ပၼ်ဢဝ် ပၼ်တၢင်းသုမ်းဢဝ် ၼႆဝႃႈ ၵမ်းၼႆႉ ၵႄႈလိတ်ႈလႄႈ မႂ်းပိူၼ်ႈတေႁႅမ်ၵေႃႈ ဝႅၼ်တူၵ်းၼမ်ႉမေႃႇၶႃႈလႄႈ ၼႆဝႃႈၼႆလႄႈ။ ၵမ်းၼႆႉ ဝႅၼ်တူၵ်းၼမ်ႉမေႃႇ ၵမ်းၼႆႉ ပီႈသၢင်ၼၼ်ႉၵေႃႈ ဝႅၼ်တူၵ်းၼမ်ႉမေႃႇတႄႉဝႃႈ ၵမ်းၼႆႉ ၶဝ်ဝႃႈ ၵူၼ်းဝၢၼ်ႈၶဝ်ႁဵဝ်ႈ ဢီႇၼၢင်း မိူဝ်ႈၵႆႈႁႃႁၼ်ႁူသွင်ၵေႃႉ မႃးသမ်ႉႁွင်ႉႁႅင်းတိၵ်းတိၵ်းလႃႇ တမ်းႁၼ်ၽႂ် ဢလူဝ်း ပီႈၸၢႆးမၢဝ်ႇတႆးဝဵင်းဝႃႈ မႃးလႄႇတီႈဝၢၼ်ႈႁဝ်းၼႆႉ ႁႅင်းၵိၼ်တၢင်းၵိၼ် ၸွတ်ႇတၢင်းၵိၼ်ၸေးႁေ မၼ်းပဵၼ်ၶီႈႁေဝႃႈ မၼ်းတွင်ႉမႆႈၼမ်ႉၼႅၼ်ႈဝႃႈ ၵဝ်ဝႃႈ ၵမ်းလႄႈ ၵဝ်တေတဵၵ်းႁေလဵင်ႉ ၼႆ ၼမ်ႉမေႃႇသမ်ႉလိုၵ်ႉလႄႈ မၼ်းပႂ်ႉၵိၼ်လႄႈ မၼ်းတွင်ႉမႆႈၼႆႉ မၼ်းဝႅၼ်ၵႂႃႇၵိၼ်ၼႂ်းၼမ်ႉမေႃႇ ဝႃႈၼႆဝႃႈ။ ၵမ်းၼႆႉ ဢဝ်မႃးလႄႈ မၢၵ်ႇႁိၼ်သူ ဢဝ်မႃးၵေႃႉလုၵ်ႈၼၼ်ႉ ပွႆႇပွႆႇလႄႈၼႆ ယဵပ်ႇလႄႈ ယဵပ်ႇၼိူဝ်မၢၵ်ႇႁိၼ်လႄႈၼႆ ဢၢႆႈၵေႃႈၵႆႉၽူးၵေႃႉႁူင်လႄႈ ႁဵတ်းၼႆဝႃႈၼႆၼႄႇ။ ၸွင်ႇယူႇမႃးၵမ်းၼႆႉ မႄႈယိင်းႁဝ်းၶႅၼ်ႇၶႃႈၼေႃႈ ၼိုင်ႈပွၵ်ႈၼိုင်ႈလႄႈ ၵမ်းၼႆႉ ၶုၼ်ႁေႃၶမ်းၼၼ်ႉ ၸွင်ႇၵႆႉၸူးဝႃႈ ၼၢင်းဝူၼ်ႉဝႃႈႁိုဝ် ၸဝ်ႈပီႈႁဝ်းၶႃႈဝႃႈ ပေႃးဝႃႈႁဝ်းၵၢပ်ႈသွမ်းဝႃႈ ၼင်ႇႁိုဝ်ပိူၼ်ႈတေဢမ်ႇၶေႉၶဵင်ႇႁဝ်းလႆႈၼၼ်ႉ ႁဝ်းဢဝ်ၽြႃးပဵၼ်ၸဝ်ႈႁေ ရႁၢၼ်းတႃႇ 1500 ဝႃႈၼေႃႈ။ ရႁၢၼ်းတႃႇၵႃႈႁိုဝ်ၶႃႈၵေႃႈ ရႁၢၼ်းတႃႇ 500 ဝႃႈ ၽြႃးပဵၼ်ၸဝ်ႈႁေ ရႁၢၼ်းတႃႇ 500 ဝႃႈ ႁဝ်းပၢင်းၵႃႈၼႆႉဝႃႈ လိူၵ်ႈဢဝ်ရႁၢၼ်းတႃႇလၢႆလၢႆဝႃႈၼေႃႈ။ ယဝ်ႉၵေႃႈဝႃႈ ၵမ်းၼႆႉၼႆဝႃႈ ႁဝ်းသမ်ႉၶိုၼ်းဢဝ်ၶဝ်ၸဝ်ႈမႃးတီႈႁေႃႁဝ်းၼၼ်ႉ လုၵ်ႉတီႈၵျွင်းၶမ်းသေႇရဝဵၼ်ႇႁေ မႃးတီႈႁေႃႁဝ်းၼႆႉဝႃႈ ဢဝ်ၸၢင်ႉႁေၵေႃႈ ၵၢင်ႈၸွင်ႈပၼ်ဝႃႈ ၵူၼ်းမိူင်းၶဝ်ၼႆႉ ဢမ်ႇမီးၸၢင်ႉ ၶၢမ်ႇၶိုတ်းႁဝ်းလႆႈယဝ်ႉဝႃႈ ၸွင်ႇၸႂ်ႈ တၢင်းဝူၼ်ႉၼၢင်းမႃႇရိၵႃႇဢေႃႈ။ ၵမ်းၼႆႉၼႆ ပိူၼ်ႈမီးလႄႈ ၵူၼ်းမိူင်းမီးၸၢင်ႉလႄႈ ႁေႃၶမ်းၶဝ်ၵေႃႈ ၶႂ်ႈလႆႈမီးၸၢင်ႉၼေႃႈ။ ၵမ်းၼႆႉ ၶုၼ်ႁေႃၶမ်းသမ်ႉဝႃႈဝႃႈ ပေႃးမႂ်းၼၢင်းဝႃႈၼၼ်ဝႃႈ ၸၢင်ႉႁဝ်းၼႆႉ 500 ၼႆႉ 499 တူဝ်ၼႆႉလႄႈ ဝႃႈငၢႆႈယူႇ။ ၸၢင်ႉတူဝ်ၼႆႉ သမ်ႉႁၢႆႉၵႄႈတီႈႁိုဝ်လႃႇ မႂ်းဝႃႈ ဢမ်ႇယၢပ်ႇၸႂ်ၶႃႈ။ ၸၢင်ႉဢၼ်ႁၢႆႉႁၢႆႉၼၼ်ႉ ပၼ်ဢဝ်ငူင်းမၼ်းယိပ်းၸွင်ႈႁေ ၵၢင်ႈပၼ်ဢိင်ႇၵုလိမႃႇလ ဝႃႈၼႆ။ ဢိင်ႇၵုလိမႃႇလ ၸဝ်ႈယၢမ်းၽူႈၶႃႈ။ ဢၼ်ထႅပ်းၶေႃးမိုဝ်းပိူၼ်ႈၼၼ်ႉၶႃႈၼႃႇၼေႃႈ။ ဢေႃႈ ၸႂ်ႈတႄႉၼႆ ၸၢင်ႉၼၼ်ႉၵေႃႈ ၼႂ်းသိၼထပၵႃႇတၼီႇၵျၢမ်းၼၼ်ႉ တႅမ်ႈဝႆႉဝႃႈ ၸၢင်ႉၼၼ်ႉၼႃႇ ပိူၼ်ႈလႆႈမုင်းပၼ်ၸဝ်ႈရႁၢၼ်းတႃႇႁေၵႂႃႇၼႆ ႁၢင်ဢွၼ်ႇပိူၼ်ႈၵေႃႈၽႅတ်း ႁူဢွၼ်ႇပိူၼ်ႈၵေႃႈၼိုင်ယွၵ်းယွၵ်းဝႃႈ။ ၸၢင်ႉဢၼ်လႆႈမုင်းပၼ်ဢိင်ႇၵုလိမႃႇလၼၼ်ႉ ႁူမၼ်းၵေႃႈဢမ်ႇႁတ်းၼိုင်ဝႃႈ ႁၢင်မၼ်းၵေႃႈဢမ်ႇႁတ်းၼိုင်ဝႃႈ။ ဢိင်ႇၵုလိမႃႇလၼႆႉ ပိူၼ်ႈၵူဝ်တႄႉၼၼ်ႉၶႃႈဝႃႈၼႆ တီႈမိူင်းသႃႇဝတ်ႉထိၼႆႉ ၵေႃႈပိူၼ်ႈထႅပ်းၼိဝ်ႉမိုဝ်းပိူၼ်ႈတိၵ်းတိၵ်းၼၼ်ႉၶႃႈၼႃႇၼေႃႈ။ မၼ်းၵေႃႈၶိုၼ်းမႃးပဵၼ်ရႁၢၼ်းတႃႇၼၼ်ႉၶႃႈၼႃႇ ယေႃးၵီႇယေႃးၵေႃႈ ႁဵတ်းၼႆဝႃႈၵေႃႈမႆႈ ၸဝ်ႈပီႈႁဝ်းၶႃႈ ၼႂ်းႁေႃႁဝ်းၼႆႉ ဢဝ်ၶမ်းဢွၵ်ႇမႃးႁေၵေႃႈ ႁဵတ်းႁိူဝ်းၶမ်းသၢမ်လင်ဝႃႈ။ ၼႂ်းႁိူဝ်းၶမ်းၼၼ်ႉ ဢဝ်ၼမ်ႉမွၵ်ႇမူဝ်ၵမ်ႇမႃးၸေႈဝႃႈ။ ၼၢင်းယိင်းၵေႃႈဢဝ်မႃး ၸဝ်ႈရႁၢၼ်းတႃႇၼိုင်ႈပႃးၼႆႉ ၼၢင်းယိင်းသၢမ်ၵေႃႉ ၵေႃႉၼိုင်ႈၼႆႉ ဝီးပၼ်ဝႃႈ ၵေႃႉၼႆႉသူၺ်ႇၼမ်ႉသႃႇဝႃႈ ၵေႃႉၼႆႉဢဝ်ၼမ်ႉၼမ်ႉသႃႇၼႆႉ ၽႅတ်ႈၼႂ်းႁၢင်ႈႁေႃၼႆႉ ႁႂ်ႈမၼ်းပေႃးႁွမ်ၵႂႃႇမူတ်းဝႃႈ။ ပေႃးၼႆလႄႈၼႆ ၵူၼ်းမိူင်းၶဝ် ပေႉလႆႈယဝ်ႉ။ ၼၢင်းယိင်းဢၼ်ႁၢင်ႈလီၸိူဝ်းၼႆႉၼႆႉ မၼ်းမီးဢဝ်ၼႂ်းဝဵင်း ၵွပ်ႈပိူဝ်ႈၸဝ်ႈပီႈဢဝ်မႃးႁဵတ်းမေးၼွႆႉမူတ်းယဝ်ႉ ၼႆဝႃႈၼႃႇ။ ယွၼ်ႉၵႄႈၵေႃႈ ၼၢင်းမႃႇလိၵႃႇ မူၼ်ႉၶႅၼ်ႇယဝ်ႉၼေႃႈ မူၼ်ႉၶႅၼ်ႇၼႃႇ။ မူၼ်ႉၶႅၼ်ႇ ၼႃႇ။ ၼႆၵေႃႈ မႄႈပေႃႈႁဝ်းမႃးတူၺ်း ဢၼ်ၼၢင်းမႃႇလိၵႃႇဝူၼ်ႉၼႆႉ ၶုၼ်ႁေႃၶမ်းၵေႃႇသလႃႉၶဝ် လႆႈလူႇၼႆႉ ၽြႃးပဵၼ်ၸဝ်ႈၸႅတ်ႈၸႅတ်ႈ ရႁၢၼ်းတႃႇ 500 ၸွင်ႇၸႂ်ႈၶႃႈ။ လႆႈၽႅတ်းၼမ်ႉၼမ်သႃႇ လႆႈသူၺ်းၼမ်ႉၼမ်သႃႇႁေ ႁူတ်းပၼ်ႁေ တီႈၼင်ႈၽြႃးပဵၼ်ၸဝ်ႈ ဢဝ်ၶမ်းၸႅတ်ႈၸႅတ်ႈ သိူဝ်ႇမူတ်းမူတ်း တီႈတမ်းတိၼ် ဢဝ်ၸွင်ႈငိုၼ်းၸွင်ႈၶမ်းၵၢင်ႈ တၢင်းလူႇၶဝ်ၼႆႉ ၶႅမ်ႉႁႃႉ ဢမ်ႇၶႅမ်ႉ။ ၶႅမ်ႉၶႃႈ။ ၸွင်ႇၽႂ်လႆႈၶိုတ်းလႆႈ။ ၶိုတ်းလႆႈၶႃႈ။ ၵႃႈလႆႈၶိုတ်းႁေၵေႃႈ ၸွင်ႇၸႂ်ႈ။ ၵမ်းၼႆႉ ပေႃးဝႃႈလႆႈလူႇၶႅမ်ႉတၢၼ်ႇၼၼ်ႉၼေႃႈ ၼႆ ယေႃးၵီႇယေႃးၶဝ်ဝူၼ်ႉတူၺ်း ၵူၼ်းလူႇတၢင်းလူႇၶႅမ်ႉတၢၼ်ႇၼၼ်ႉ ပေႃးတၢႆႁေ တေၵႂႃႇၵႃႈလႂ်။ ၸၢတ်ႈၼႃႈ ပေႃးလႆႈလူႇၶႅမ်ႉတၢၼ်ႇၼၼ်ႉ တၢႆႁေ တေၽႅဝ်တီႈလႂ်။ ႁဝ်းတႄႉဝႃႈ မၼ်းၵႂႃႇၽႅဝ်တီႈလီယဝ်ႉ ၸွင်ႇၸႂ်ႈ။ ဢလူဝ်း တၢင်းလူႇမၼ်းၶႅမ်ႉၼႆ မၼ်းၵႂႃႇတီႈလီယဝ်ႉ ၸွင်ႇၸႂ်ႈ။ ႁဝ်းဝႃႈၼႆတႄႉတႄႉ ပေႃးၼႂ်းပီႈၼွင်ႉႁဝ်း ၵူၼ်းတၢႆၼိုင်ႈၵေႃႉ ႁဝ်းၵေႃႈ ၵႂႃႇလိူၵ်ႈဢဝ်လွင်ႈလီဢွၼ်ႇမၼ်း။ ဢူဝ်း မၼ်းယၢမ်ႈႁဵတ်းပွႆးသၢင်ႇၵၢၼ်းၵထိင်ႇမႃး မၼ်းလႆႈၵၢပ်ႈသွမ်းမႃး မၼ်းလႆႈလူႇယႂ်ႇတၢၼ်းလူင်မႃး ႁဵတ်းႁိုဝ်ၵေႃႈ မၼ်းၵႂႃႇၽႅဝ်တီႈလီၵႃႈၼႆ ႁဝ်းၵႆႉဝႃႈၸိူင်ႉၼၼ်ၼေႃႈ။ ၵႄႈလၵ်း မၢင်ပွၵ်ႈ မၼ်းပဵၼ်ၸွမ်းဢထၢင်ႇႁဝ်းၶႃႈ။ ၼၢင်းမႃႇလိၵႃႇ လူႇယႂ်ႇတၢၼ်းလူင်ၼၼ်ႉ ၶႅမ်ႉတၢၼ်ႇၼႆႉ လႆႈလူႇၽြႃးပဵၼ်ၸဝ်ႈၸႅတ်ႈၸႅတ်ႈ ရႁၢၼ်းတႃႇ 500 ဢဝ်ၶမ်းလူင်သိူဝ်ႇ ဢဝ်ၼမ်ႉသႃလူင် ၽႅတ်းဢဝ်ၸၢင်ႉလူင် ၵႂႃႇပၢင်းၽြႃးပဵၼ်ၸဝ်ႈမႃးၼႆၼႆႉ ႁဝ်းဢမ်ႇႁဵတ်းလႆႈတၢၼ်ႇမၼ်း။ ၼၢင်းမႃႇလိၵႃႇၼႆႉ တၢႆႁေၵႂႃႇငရၢႆးဢေႃႈ။ ၼႆႉ တၢႆႁေၵႂႃႇၵႃႈလႂ်။ ၵႃႈလႂ် မႄႈသြႃႇဝႃႈ ႁၢင်ႈႁႅၼ်းဝႆႉထႃႈ ၼႆၼၼ်ႉၶႃႈဢေႃႈ။ ႁဵတ်းသင်လႃႇၼႆ မၼ်းမေႃတၢႆဢႃႈ။ မၼ်းႁဵတ်းသင်။ ၵႃႈလႂ် ၵူၼ်းႁဝ်းၼႆႉ ၵၢၼ်ဝိပသ်သၼႃႇတြႃးၼႆႉ ၵၢၼ်ၽိုၵ်းတၢႆဢေႃႈ။ ၵၢၼ်ႁၢင်ႈၶႃႈ ၵၢၼ်ၽိုၵ်းတၢႆဢေႃႈ။ ၼၢင်းမႃႇလိၵႃႇၼႆႉ ပေႃးမၼ်းပဵၼ်ယေႃးၵႃႇၶဝ်ႈၼႂ်းတူဝ်ၼႆႉ မၼ်းတေတၢႆၼႆႉ မၼ်းမေႃဝႆႉၸႂ်မၼ်းၼႃႇ။ ယေႃးၵီႇယေႃးၶဝ် မၼ်းမေႃဝႆႉၸႂ် ၸႂ်မၼ်းဝၢင်ႇဝိူဝ်ႇ ၸႂ်မၼ်းဝၢင်ႇဝိူဝ်ႇၼေႃႈ။ ၵမ်းၼႆႉၼႆႉ ဢၼ်တေတၢႆၼႆႉၵေႃႈ ဢၼ်တေတၢႆၼႆႉၵေႃႈ မၼ်းၵေႃႈမၢႆထိုင်ဝႃႈ ၵဝ်တေတၢႆဢေႃႈ ၵဝ်တေတၢႆဢေႃႈ မၼ်းၵေႃႈဝႃႈၼႆဢေႃႈ။ မၼ်းၵေႃႈဝႃႈႁိုဝ် ဝႃႈႁိုဝ်ၵေႃႈ ၵဝ်တေတၢႆ။ ၵူၼ်းဢၼ်ပႆႇႁဵတ်းၵၢၼ်ဝိပသ်သၼႃႇတြႃးၼႆႉ ၵႂႃႇထၢမ်တႄႉလႃႈ ၽႂ်တေတၢႆ ၶဝ်ဝႃႈ ၵဝ်တေတၢႆဢေႃႈ ၼႆတႄႉတႄႉဢေႃႈ။ ၵမ်းၼႆႉ ၸိူင်ႉမႄႈသြႃႇၶဝ် လႆႈမႃးႁဵတ်းၵၢၼ်ဝိပသ်သၼႃႇတြႃးၼႆႉၼႆႉ ႁဝ်းမႃးထွမ်ႇတြႃးၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈႁေႃးမႃး ၵဝ်ၵေႃႈဢမ်ႇမီး မႂ်းၵေႃႈဢမ်ႇမီး ၽြႃးပဵၼ်ၸဝ်ႈဝႃႈၼႆလႄႈ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ဢၼ်ႁဝ်းဢမ်ႇလႆႈၶဝ်ႈၵၢၼ်ဝိပသ်သၼႃႇတြႃးၼႆႉ ပေႃးႁဝ်းလၢတ်ႈတေႃႇပိူၼ်ႈၼႆ ၵဝ်ၼႆ ႁဝ်းပႆႇဝႃႈ ၵဝ်ၵေႃႈတေၵႂႃႇလူး ၵဝ်ၵေႃႈပႃးၸႂ်ၼႆ ၵဝ်ၵေႃႈၶႂ်ႈၵိၼ်ၼႆ ႁဝ်းပႆႇၶိုၼ်းမႆႈတူပ်းၵၼ်ၼႆ ၼႆဢမ်ႇၸႂ်ႈ။ ႁဝ်းပႆႇဝႃႈ ၵဝ်ၼႆ ႁဝ်းဝၢင်းပဵၼ်ၵၼ်ၼႆဢေႃႈ ၸွင်ႇၸႂ်ႈ။ ၸႂ်ႈၶႃႈ။ ၽြႃးပဵၼ်ၸဝ်ႈသမ်ႉႁေႃးမႃးဝႃႈ လုၵ်ႈယိင်းဢိူၺ်း ဢၼ်မႂ်းတူပ်းၼႄၼၼ်ႉ မၼ်းဢမ်ႇၸႂ်ႈၵဝ် ပိူၼ်ႈတၢင်ႇၸိုဝ်ႈမၼ်းဝႃႈ ဢူၵ်း ဝႃႈၼႆ။ ၸွင်ႇၸႂ်ႈ။ ပေႃးၼႆ တေၵႂႃႇႁႃၵႃႈလႂ်လႃႇ ၵဝ် မီးၵႃႈလႂ် ႁဝ်းတေယိပ်းၵႃႈလႂ်ၼႆ ႁဝ်းတေယိပ်းၵႃႈလႂ်ၼႆ ၸွင်ႇၸႂ်ႈ။ ၽြႃးပဵၼ်ၸဝ်ႈဝႃႈ မီး ၵဝ်ၼႆႉမီး ၵဝ်လႆႈသပ်ႉပိၺ်ႇၺုတၺၢၼ်ႇမႃးႁႃတူၺ်းၼႆ ၵဝ်ၼႆႉမီး ဢၼ်မႂ်းတဵၵ်းၼႄၼၼ်ႉ ပိူၼ်ႈတၢင်ႇၸိုဝ်ႈမၼ်းဝႃႈ ဢူၵ်း ပေႃးမွတ်ႇၸိုဝ်ႈၼၼ်ႉ ဢူၵ်းပႅတ်ႈၼႆ မၼ်းပဵၼ်တူဝ်ဝႃႈ ပဵၼ်ဢီႈသင်။ ပဵၼ်တူဝ်ၶႃႈ။ မီးတူဝ်လႄႈၸႂ်ၵူၺ်း ၽြႃးပဵၼ်ၸဝ်ႈႁေႃးဝႃႈၼႆ။ ၵမ်းၼႆႉ ၵူၼ်းပႆႇမႃးထွမ်ႇတြႃးၸိူင်ႉၼႆၼႆႉ ပေႃးဝႃႈတေတၢႆယဝ်ႉ ၵဝ်တေတၢႆယဝ်ႉ မႄႈဢိူၺ်း ၵဝ်တေတၢႆယဝ်ႉ။ ပေႃႈႁဝ်းၶဝ် ယေႃးၵီႇၸၢႆးၵေႃႈ ပေႃးဢမ်ႇမီးၽႂ် မေးၶဝ်ၵေႃႈ ၼၢႆးထဝ်ႈဢိူၺ်း ၵဝ်တေလႆႈၵႂႃႇပဵၼ်မႂ်း တီႈလႂ်ဢိင်ၵႂႃႇၼွင်ႉၸႂ်ဢႃႈ ပဵၼ်ၸိူင်ႉၼႆ ၸွင်ႇၸႂ်ႈၶႃႈ ၸွင်ႇၸႂ်ႈ။ ၸႂ်ႈၶႃႈ။ တြႃးမဵဝ်းမႄႈသြႃႇၶဝ်ႁေႃးၼႆႉ တီႈႁိူၼ်းပွႆးၶိုၼ်ႈႁိူၼ်းမႂ်ႇၵေႃႈ ပိူၼ်ႈႁေႃး ပွႆးၵူပ်ႉၵူႈပၢင်ၶႅၵ်ႇၵေႃႈ ပိူၼ်ႈႁေႃးလူင် ဢၼ်ဝႃႈမီးၵဝ်မီးမႂ်းၼႆႉ ပွႆးလူႇသၢင်ႇၵၢၼ်းၵေႃႈ ပိူၼ်ႈႁေႃး မၼ်းၸၢပ်ႈလႅပ်ႈလႄႈ ၸွင်ႇၸႂ်ႈ။ ၵႅၼ်ႇလႄႈဝႃႈ တြႃးသႅတ်ႉၸႃႇ ဢၼ်မၢၼ်ႇမႅၼ်ႈၼႆႉ ႁဝ်းလႆႈမႃးငိၼ်းၼႂ်းပၢင်ၸိူင်ႉၼႆဝႆႉဢေႃႈ။ ၵိုင်ႇတၢင်းပိူၼ်ႈၶျႃႉသူး မႄႈသြႃႇလႆႈပွႆႇၼေႃႈ ဝႃႈၼႆၼေႃႈ။ ၵမ်းၼႆႉၼႆႉ ၼၢင်းမႃႇလိၵႃႇၼႆႉၼႆႉ မၼ်းသမ်ႉၶဝ်ႈႁေပွၵ်ႈဝႃႈ ပၢင်တြႃးၸိူင်ႉၼႆ မၼ်းသမ်ႉၵႂႃႇမၢႆၽိတ်းၼၼ်ႉၼႃႇ ဢၼ်တေတၢႆၼႆႉ မၼ်းဝႃႈပဵၼ်ၽႂ်ၼႆႉ ပဵၼ်ၵဝ် မၼ်းဝႃႈၼႆဝႃႈၼႆ ၵဝ် မၼ်းဝႃႈၼႆဝႃႈၼႆ ၼႆႉပဵၼ်တိတ်ႉထိၶွင်ႉၶမ် ဢမ်ႇၸမ်ၼိပ်ႉပၢၼ်ႇ မၼ်းဝႃႈၼႆလႄႈၼေႃႈ။ ၽိူဝ်ႇၵမ်းၼႆႉ ၼၢင်းမႃႇလိၵႃႇၼၼ်ႉ ၽိူဝ်ႇမၼ်းတေတၢႆယဝ်ႉၼႆ မၼ်းသမ်ႉဢမ်ႇၵႂႃႇဝူၼ်ႉၺႃးတၢင်းလူႇ ဢၼ်မၼ်းလႆႈလူႇၽြႃး လႆႈလူႇပၢင်းရႁၼ်းတႃႇမႃးၵၢပ်ႈသွမ်းၼၼ်ႉ မၼ်းသမ်ႉၵႂႃႇဝူၼ်ႉ မၼ်းသမ်ႉၵႂႃႇဝူၼ်ႉၺႃး ဢီႈသင် ၵႂႃႇဝူၼ်ႉၺႃး မၼ်းလႆႈလႅၼ်ၽူဝ်မၼ်းဝႃႈ ၼႆႉ မၼ်းလႆႈလႅၼ်ၶုၼ်ႁေႃၶမ်းဝႃႈ မၼ်းလႆႈလႅၼ်ၶုၼ်ႁေႃၶမ်းႁိုဝ်ၼႆ ဢီႈသင်ၵေႃႈ ဢဝ်တႃႇဝၼ်းၼိုင်ႈၼေႃႈ ၼႆႉတႄႉ မၼ်းတိုၼ်းတႅမ်ႈမႃးၼႂ်းလိၵ်ႈၶႃႈ ယႃႇပေဢဝ်ထွမ်ႇ ဢဝ်ၽႃႇတိၼ်ထွမ်ႇ မၼ်းၼၢင်းသမ်ႉၵႂႃႇသုၵ်ႈတူဝ်ဝႆႉ တီႈၶၢၼ်ႉဢၢပ်ႇၼမ်ႉဝႃႈ မႃလမ်သမ်ႉမႃးဝႅၼ်ၶူမ်ႇမၼ်းဝႃႈ ၶုၼ်ႁေႃၶမ်းသမ်ႉလုၵ်ႉၼိူဝ်ႁေႃႁႂ်ႈတူၺ်းၵႂႃႇ ၼၢင်းမိူၵ်ႈ ၼၢင်းမိူၵ်ႈ ႁဵတ်းသင်မႃးၵႂႃႇၵူတ်ႉမႃဝႃႈၼႆ ဝႃႈၼႆ။ မၼ်းသမ်ႉဝႃႈ ႁူဝ် ၶုၼ်ႁေႃၶမ်းသမ်ႉႁၼ်ဢဝ်ၼႆ ၼႆဝႃႈ မၼ်းသမ်ႉၶိုၼ်းလႅၼ်ၶုၼ်ႁေႃၶမ်းဝႃႈ ဢမ်ႇၸႂ်ႈၶႃႈလူင် ၸဝ်ႈပီႈၶႃႈ ဢမ်ႇလႆႈမီးမႃၵေႃႈ ဢမ်ႇမီးႁေတူဝ် ၶုၼ်ႁေႃၶမ်းဝႃႈ ၵဝ်ႁၼ်လႄႈလႄႈ ၵဝ်လုၵ်ႉတီႈႁူးလႅင်းၼၼ်ႉ တူၺ်းၵႂႃႇ မႂ်းႁေမႃႁေ ဢဵၼ်ၵၼ်ၼႂ်းၶၢၼ်ႉဢၢပ်ႇၼမ်ႉ ၵဝ်ႁၼ်လီလီ ဝႃႈၼႆ ဝႃႈၼႆ။ ၵမ်းၼႆႉၼႆ ၼၢင်းၼႆႉ သမ်ႉၶိုၼ်းမႃးႁေ ၼင်ႇႁိုဝ်ဢပျတ်ႈတေလွတ်ႈ မၼ်းသမ်ႉႁဵတ်းႁိုဝ်ၼႆ ၸဝ်ႈပီႈဢႃႈ ၸဝ်ႈပီႈ ၸဝ်ႈပီႈဢဝ်လူင်းႁေႃႁေ ၵႂႃႇၼႂ်းၶွင်ႉဢၢပ်ႇၼမ်ႉလူး ၶႃႈၼၢင်းတေတူၺ်းဝႃႈ။ ဝၼ်းၼၼ်ႉ ၶုၼ်ႁေႃၶမ်းသမ်ႉ ငၢႆႈဝႃႈ သူသမ်ႉၶူဝ်ယၢင်ႇလႃႇ ၶႃႈဝႃႈ ငၢႆႈၵူၺ်းလႄႈ ၶုၼ်ႁေႃၶမ်းသမ်ႉ ငၢႆႈဝႃႈ ၶုၼ်ႁေႃၶမ်းသမ်ႉ လဵဝ်သမ်ႉ လဵဝ်သမ်ႉ ႁေၶဝ်ႈၵႂႃႇၼႂ်းၶွင်ႉၼမ်ႉဝႃႈ ၵမ်းၼႆႉ ၼၢင်းမႃႇလိၵႃႇၼႆႉ သမ်ႉယူႇၼိူဝ်ႁေႃၼႆႉ ႁေတူၺ်းဝႃႈ ႁႃး ၶုၼ်ႁေႃၶမ်းႁေ ပႄႉမႄႈဢဵၼ်ၵၼ် သမ်ႉဝႃႈၼႆဝႃႈ ၵေႃႈလူး ၶုၼ်ႁေႃၶမ်းဝႃႈ မီးပႄႉမႄႈႁေတူဝ် မီးဢႃႈ မီးဢႃႈ ၶႃႈၼၢင်းဢဝ်တႃၶႃႈႁၼ်လီလီဢႃႈ သမ်ႉဝႃႈၼႆဝႃႈ။ ဢလူဝ်း ၶုၼ်ႁေႃၶမ်းၵေႃႈၼႆႉ ဢွၵ်ႇလူင်းမႃးဝႃႈ ဢလူဝ်း ႁဵတ်းသင်လႃႇ မိူဝ်ႈမႂ်းၶဝ်ႈ ၵဝ်သမ်ႉႁၼ်မႂ်းႁေ မႃလမ်ဢဵၼ်ၵၼ်ၼႆ ၽိူဝ်ႇၵဝ်ၶဝ်ႈမႃး သမ်ႉႁၼ်ၵဝ်ႁေ ပႄႉမႄႈဢဵၼ်ၵၼ်ၼႆႁႃႉ ၸႂ်ႈၶႃႈဢေႃႈ ႁႂ်ႈပၼ်ၼႆဝႃႈ လႅၼ်ၼႃႇၼေႃႈ။ မၼ်းႁဵတ်းသင်ၶႃႈၵေႃႈ မၼ်းလႅၼ်ဢေႃႈ မၼ်းၶႂ်ႈဢပျတ်ႈမၼ်းလွတ်ႈ မၼ်းသမ်ႉၵႂႃႇႁဵတ်းဢပျတ်ႈၽူဝ်မၼ်းႁဵတ်းၼႆၶႃႈၼႆႉ။ ပေႃးႁဵတ်းၼၼ်ယဝ်ႉၼႆ ၶုၼ်ႁေႃၶမ်းသမ်ႉဝႃႈဝႃႈ ဢေႃႈ ပေႃးၼႆတႄႉဝႃႈ ပေႃးဝႃႈႁဵတ်းၼၼ်တႄႉဝႃႈ ပေႃးႁဝ်းၵႂႃႇၶဝ်ႈၶွင်ႉၼမ်ႉႁေ ပေႃးၵူၼ်းၼႂ်းႁေႃႁဝ်းမႃးႁၼ်တႄႉ ဢမ်ႇလီၼေႃႈ ဢမ်ႇလီၶႃႈ ၸဝ်ႈပီႈ ပိူၼ်ႈတေဝႃႈ ႁႃး သွင်ၵေႃႉၽူဝ်မေးၼႆႉ ဢဵၼ်ၶျတ်းၼႆဢေႃႈ ၼႆဝႃႈၼႆ။ ၵွပ်ႈၼၼ်ၼႆဝႃႈ ႁူးလႅင်းဢၼ်ၼႆႉ မၼ်းမေႃၽၢမ်းတႃဢေႃႈ ပိၵ်ႉပႅတ်ႈၶႃႈလႄႈ ၸဝ်ႈပီႈဢိူၺ်းဝႃႈ။ ၶုၼ်ႁေႃၶမ်းသမ်ႉ ငၢႆႈထႅင်ႈၵမ်းၼိုင်ႈ။ ဢူဝ်ႈ ၶုၼ်ႁေႃၶမ်းၵေႃႈ ၸုၵ်းပိၵ်ႉဝႃႈ ၵမ်းၼႆႉ ၼၢင်းမႃႇလိၵႃႇၼႆႉလႄႈ မၼ်းလႆႈလႅၼ်ၶုၼ်ႁေႃၶမ်းဢေႈ မၼ်းယုမ်ႇၵဝ် မၼ်းထႃႈၵဝ်ၼႆ မၼ်းၸူမ်းဢႃႈ။ ၵူၺ်းၵႃႈ ၵူၼ်းႁဝ်းၼႆႉ ၸူမ်းတႄႉၼိုင်ႈၵေႃႈယဝ်ႉ ပေႃးႁဝ်းၶိုၼ်းယူႇႁင်းၵူၺ်းႁဝ်းၼႆ ႁဝ်းလႆႈႁဵတ်းၼႆ ပဵၼ်တၢင်းၽိတ်းဢႃႈၼႆ ၽီဢမ်ႇႁူႉၵေႃႈ ႁဝ်းၶိုၼ်းႁူႉႁင်းၵူၺ်းဢေႃႈ။ ၸွင်ႇၸႂ်ႈၶႃႈ။ ဝၢႆးၼႆႉၵေႃႈၼႆ မၼ်းၵေႃႈၸႂ်ဢမ်ႇၶႅမ်ႉသႃႇ ယူႇယူႇႁေၵေႃႈ မၢင်ပွၵ်ႈမၼ်းလိုမ်းၵႂႃႇ ယူႇယူႇႁေၵေႃႈ မၼ်းၵေႃႈၶိုၼ်းႁၼ်ႁူးလႅင်းၵေႃႈ ဢေႃႈ ပဵၼ်ၵွပ်ႈၵဝ်ႁေ လႆႈဢိုတ်းၵႂႃႇၼႆ ပဵၼ်ၵဝ်လႅၼ်ၽူဝ်ၵဝ်ၼႆ မၼ်းသမ်ႉႁူႉ။ ၽူဝ်ၼၼ်ႉလႄႈ ပိူၼ်ႈ ယဝ်ႉၵေႃႈ ပိူၼ်ႈယဝ်ႉၶႃႈလႄႈၼေႃႈ။ ၽိူဝ်ႇႁဵတ်းၼၼ်ၼႆလႄႈၼႆ ၽိူဝ်ႇမၼ်းယင်းတေတၢႆၼႆ သမ်ႉၵႂႃႇၶုၵ်းၸႂ် ဢၼ်လႆႈလူႇယႂ်ႇတၢၼ်းလူင် သမ်ႉၵႂႃႇၶုၵ်းၸႂ် ၵဝ်လႆႈလႅၼ်ၽူဝ်ၵဝ် ၵဝ်ၽိတ်းသိၼ်ၼေႃႈ သမ်ႉဝႃႈၼႆဝႃႈၼႆ။ ယေႃးၵီႇယေႃးၶဝ်ၵေႃႈယူႇၵွၼ်ႇၼေႃႈ။ ဢၼ်ၼႆႉၼႆ ပေႃးဝႃႈႁဝ်းပဵၼ်ၵူၼ်းႁဵတ်းၵၢၼ်ဝိပသ်သၼႃႇတြႃးၼႆ ႁဝ်းသမ်ႉဢဝ်ၺၢၼ်ႇႁေတူၺ်း ဢေႃႈ ၵဝ်ဝူၼ်ႉၺႃး ဢၼ်ၵဝ်လႆႈလႅၼ်ၼႆႉ ပဵၼ်ၸႂ်ဢမ်ႇလီဢွၵ်ႇမႃး ပဵၼ်ၸႂ်ဢီႈသင်ၶႃႈ ၸႂ်ဢမ်ႇလီဢွၵ်ႇမႃး။ ၵမ်းၼႆႉ ႁဝ်းသမ်ႉဢဝ်ၺၢၼ်ႇႁေၶိုၼ်းတူၺ်းၸႂ်ၼႆႉ ၼေႃႈ ဢေႃႈ ၼႆႉပဵၼ်ၸႂ်ဢမ်ႇလီၼႆ ႁဝ်းလူဝ်ႇႁူႉၸၵ်းၸႂ်ၼၼ်ႉၼေႃႈ။ ၸွင်ႇၸႂ်ႈ။ ၵမ်းၼႆႉၼႆႉ ႁဝ်းဢမ်ႇၶႂ်ႈတၢႆၵေႃႈ တေလႆႈတၢႆဢေႃႈ၊ ဢၼ်ႁဝ်းဢမ်ႇၶႂ်ႈပဵၼ်ၼႆႉ တေလႆႈပဵၼ်ဢေႃႈၼႆ။ ဢၼ်ႁဝ်းဢမ်ႇၶႂ်ႈပဵၼ်ၼႆႉ ပေႃးမၼ်းပဵၼ် ပေႃးမၼ်းဢွၵ်ႇမႃးၼႆ ၸႂ်ႁဝ်းၼႆႉ ဢွၵ်ႇတေႃးသဢေႃႈ။ ဢွၵ်ႇဢီႈသင်ၶႃႈ ဢွၵ်ႇတေႃးသ။ ပေႃးၼႆ ပေႃးႁဝ်းႁဵတ်းၵၢၼ်ဝိပသ်သၼႃႇတြႃးယဝ်ႉၼႆ ႁဝ်းမေႃဢဝ်ၺၢၼ်ႇႁေတူၺ်းၸႂ်ဢေႃႈ။ ဢေႃႈ ၼႆႉပဵၼ်ၸႂ်တေႃးသ၊ ဢေႃႈ ၼႆႉပဵၼ်ၸႂ်ၼႅင်၊ ၼႆႉပဵၼ်ၸႂ်ဢမ်ႇလီ၊ ၼႆႉပဵၼ်ၸႂ်ၵူတ်ႉ၊ ၼႆႉပဵၼ်ၸႂ်သိုဝ်ႈၼႆ ႁဝ်းဢမ်ႇဝႃႈၸႂ်ၼၼ်ႉပဵၼ်ၸႂ်ၵဝ်ဢႃႈ။ ႁဝ်းမေႃတႅပ်းတတ်းၵႂႃႇဢေႃႈ။ ႁဝ်းမီးၺၢၼ်ႇႁေမေႃတူၺ်းဢေႃႈ။ ႁဝ်းႁူႉၸၵ်းဝႃႈ တူဝ်လႄႈၸႂ်ၼႆႉ ၶဝ်ပဵၼ်ဝႆႉၸိူင်ႉၼႆၼႆၶႃႈၼႆႉ။ ႁဵတ်းၵၢၼ်ဝိပသ်သၼႃႇတြႃးၼႆႉ ပိူၼ်ႈပွင်ႇဝႃႈ ဢဝ်ၺၢၼ်ႇႁေတူၺ်းတူဝ်တူၺ်းၸႂ်ဢေႃႈ။ ဢၼ်တူၺ်းတူဝ်ၼႆႉ ပိူၼ်ႈႁွင်ႉဝႃႈ ၵႃႇယႃႇၼုပတ်ႉသၼႃႇ၊ ဢၼ်တူၺ်းၸႂ်ၼႆႉ ပိူၼ်ႈႁွင်ႉဝႃႈ စိတ်ႉတႃႇၼုပတ်ႉသၼႃႇ။ ဢၼ်တူၺ်းတူဝ်ႁဝ်းလႄႈၸႂ်ႁဝ်း မၼ်းဢွၵ်ႇဝေႇတၼႃႇမႃးႁူမ်ႈၵၼ်ၼၼ်ႉ ႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ။ ဢၼ်ႁဝ်းတူၺ်းႁၼ်ပဵၼ်လူႉႁၼ်တြႃးၸႅတ်ႈၵၼ်ၼႆႉ ႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇၼႆႉ ႁဝ်းလူဝ်ႇၶဝ်ႈၼႂ်းထမ်ႇမႃႇၼုပတ်ႉသၼႃႇၶႃႈဢေႃႈ ၼေႃႈ။ ၶႃႈၵေႃႈတေသပ်းလႅင်းၼႄယူႇၶႃႈ။ ၼၢင်းမႃႇလိၵႃႇၼႆႉၼႆႉ မၼ်းမေႃတူၺ်းၼၼ်ႉၶႃႈၼႃႇ။ ႁူဝ် ဢၼ်ၸႂ်မၼ်းပေႃႇမႃး ၸႂ်ဢမ်ႇလီၵေႃႈဝႃႈ ၸႂ်ၵဝ်ဢမ်ႇလီ ဝႃႈၼႆဝႃႈၼႆ ၼေႃႈ။ မၼ်းၵေႃႈဝႃႈပဵၼ်ၸႂ်ၽႂ် ၸႂ်ၵဝ်ဢမ်ႇလီ ၵဝ်ၸွင်ႇမီး မၼ်းလူဝ်ႇ ပေႃးႁဝ်းႁဵတ်းၵၢၼ်ဝိပသ်သၼႃႇတြႃးၼႆႉ ႁဝ်းတူၺ်းၵေႃႈ ၼႆႉပဵၼ်ၸႂ်ၼႆ ႁဝ်းလူဝ်ႇတိုၵ်းၸိူင်ႉၼႆဝႆႉၶႃႈ။ ပေႃးဝႃႈႁဝ်းဢမ်ႇတိုၵ်း ႁဝ်းသမ်ႉၵႂႃႇဢဝ်ၸႂ်ၼၼ်ႉမႃးႁဵတ်းၸႂ်ၵဝ် ႁဵတ်းၼႆၶႃႈၼႆႉ။ ပေႃးဝႃႈမၼ်းဝႃႈ ဢေႃႈ ၵဝ်လႆႈလႅၼ်ႁူဝ်ၵဝ်ယဝ်ႉ ၸႂ်ၵဝ်ပႆႇမႃးဢမ်ႇလီ ၵၢၼ်မိူၵ်ႈၼႆႉ ၵၢၼ်သိၼ်ႁႃႈၼႆႉ ၵဝ်ၽိတ်းႁဵတ်းသင်ၼေႃႈ ပေႃးမၼ်းဝူၼ်ႉၼၼ်ႉ သမ်ႉဢွၵ်ႇတေႃးသ။ သမ်ႉဢွၵ်ႇဢီႈသင် ဢွၵ်ႇတေႃးသၶႃႈ။ တေႃးသ။ ၵမ်းၼႆႉ တေႃးသၼႆႉၼႆႉ တၢင်းတႄႉပဵၼ်တေႃးသၵဝ်ႁႃႉ တေႃးသဢၼ်ဢွၵ်ႇတီႈၸႂ်ႁႃႉ။ တေႃးသဢၼ်ဢွၵ်ႇတီႈၸႂ် ဢၼ်ဢွၵ်ႇတီႈၸႂ်ဢေႃႈ။ ၵႄႈလႃႈဝႃႈ ၵၢၼ်ဝိပသ်သၼႃႇတြႃးၼႆႉ ႁဝ်းမႃးႁႃၸိူင်ႉၼႆၶႃႈဢေႃႈ။ သၸ်ႉၸႃႇဢၼ်မၢၼ်ႇမႅၼ်ႈၼေႃႈ ဢၼ်ဢွၵ်ႇတႄႉတႄႉၼၼ်ႉၶႃႈဢေႃႈ။ ၸွင်ႇၸႂ်ႈ။ ၼၢင်းမႃႇလိၵႃႇၼႆႉၼႆႉ မၼ်းသမ်ႉမေႃတူၺ်းႁႂ်ႈလႄႈ မၼ်းသမ်ႉမႃးပဵၼ်တေႃးသၵဝ်ၼႆၼၼ်ႉၼႃႇ။ ပေႃးဝႃႈတေႃးသၼႆႉ ၵိလေႇသႃႇ 10 ပႃးၼၼ်ႉၼႆႉ တေႃးသၼႆႉ သမ်ႉပဵၼ်ဢလင်ႇၵႃႇငရၢႆးၼႆၶႃႈၼႆႉ ၼေႃႈ။ ယၢမ်းမၼ်းဢွၵ်ႇတေႃးသၼႆႉ မရၼၸေႃးၵေႃႈၽႅတ်ႈ မၼ်းၵေႃႈတၢႆၵႂႃႇၼႂ်းတေႃးသ ၵႄႈလၵ်းမၼ်းၵႃႇငရၢႆးဢေႃႈ။ တၢင်းလူႇဢၼ်ႁဝ်းႁဵတ်းတႃႇၼၸိူဝ်းၼႆႉၼႆႉ မၼ်းဢိုတ်းၽၵ်းတူငရၢႆးလႆႈၼႆ မႄႈသြႃႇလၢတ်ႈၼၼ်ႉ ၸွင်ႇပွင်ႇ။ ယေႃးၵီႇၶဝ် တေယူႇတီႈၼႆႈဢႃႈ တေၶိုၼ်ႈၸၼ်ႉဢႃႈ။ တေၶိုၼ်ႈၸၼ်ႉ။ ပေႃးၶိုၼ်ႈၸၼ်ႉၼႆ လူဝ်ႇႁဵတ်းၵၢၼ် မၵ်ႉတြႃး ၽူဝ်ႇတြႃး မၵ်ႉၵုသူဝ်ႇ ၽူဝ်ႇၵုသူဝ်ႇၼႆဢေႃႈ။ ၸွင်ႇပွင်ႇၶႃႈ။ ၵမ်းၼႆႉ ၵႂႃႇငရၢႆးဝႆႉလူး။ ၶုၼ်ႁေႃၶမ်းၵေႃႈ မိူၼ်ၸိူင်ႉႁဝ်းၼႆႉ မၼ်းၵေႃႈဝႃႈ မေးၵဝ်တႄႉ လူႇယႂ်ႇတၢၼ်းလူင် ဢႃးလူဝ်း ႁဵတ်းႁိုဝ်ၵေႃႈ ၵႂႃႇၽႅဝ်မိူင်းၽီဢႃႈ ၼႆဝႃႈ ဝၼ်းၼႆႉ ဝၼ်းၼႆႉ မၼ်းၵေႃႈဢၢၼ်းထၢမ်ၽြႃးဝႃႈ ၽြႃးပဵၼ်ၸဝ်ႈသမ်ႉ ဢမ်ႇၸႂ်ႈမဵဝ်းလႅၼ်ၼၼ်ႉၼႃႇ။ ၽြႃးပဵၼ်ၸဝ်ႈသမ်ႉႁူႉ ၼၢင်းမႃႇလိၵႃႇၼႆႉ ၵႂႃႇငရၢႆး ၵွပ်ႈသင်ၵႂႃႇငရၢႆး မိူဝ်ႈမၼ်းတေတၢႆၼႆႉ မၼ်းမေႃတၢႆ ဢၼ်တေတၢႆၼႆႉၵေႃႈ မၼ်းမၢႆၽိတ်းတွင်းၽိတ်းဝႃႈပဵၼ်ၵဝ် ၸွင်ႇၸႂ်ႈၶႃႈ။ တေႃးသၼႆႉ ဢွၵ်ႇမႃးတီႈၸႂ်ၼႆၵေႃႈ မၼ်းႁူႉဢၼ်မၢၼ်ႇမႅၼ်ႈမၼ်း မၼ်းဝႃႈတေႃးသၵဝ် ၵဝ်ၽိတ်းၸႂ်ၼႆႉ ၵဝ်ၸႂ်လမ်ၼႆႉ ၵဝ်တေႃးသၼႆႉၼေႃႈ မၼ်းၵႂၢတ်ႇၸိူင်ႉၼႆႁေၵႂႃႇၼႃႇ ဢဝ်ဢလၢင်းမၼ်းၵႂႃႇၼၼ်ႉၼႃႇ ယေႃးၵီႇယေႃးၶဝ် ၵႄႈလၵ်းဝႃႈ လူဝ်ႇမေႃတၢႆဢေႃႈ လူဝ်ႇႁဵတ်းသင်ၶႃႈ။ ႁဝ်းမႃးႁၢင်ႈႁႅၼ်းတႃႇႁဝ်းတေတၢႆယူႇၼႆႉ ယေႃးၵီႇယေႃးၶဝ် ၵၢၼ်သွၼ်တၢႆဢၼ်ၼႆႉ ၸွင်ႇၸႂ်ႈၶႃႈ။ ပေႃးသူၵႂႃႇဝႃႈ သူ ႁဝ်းတေလႆႈၵႂႃႇပႅတ်ႈသူၼႃႇၼႆ ၸၢမ်းႁႂ်ႈသူၵႂႃႇဝႃႈၸိူင်ႉၼၼ်ၼႆ ၸႂ်တၢႆသူၸဝ်ႈဢွၵ်ႇတူၺ်းလႃႈ ၵၢင်ၶမ်ႈမႃးတႄႉ မႃးတွႆႇၽၵ်းတူ ယၢႆႈႁဵတ်းၼႆ မႃးတွႆႇ တွၵ်ႇ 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 ႁဵတ်းၼႆ ၼေႃႈ။ ၵႄႈလၵ်းဝႃႈ လူဝ်ႇမေႃတၢႆဢေႃႈ။ ၵႄႈလၵ်းဝႃႈ ႁဝ်းလူဝ်ႇႁၢင်ႈႁႅၼ်းဝႆႉၶႃႈ။ ၸွင်ႇၸႂ်ႈ။ ႁဵတ်းၼၼ်ၼႆ ၽြႃးပဵၼ်ၸဝ်ႈၵေႃႈဝႃႈ ဢေႃႈ ပေႃးၵဝ်ၵႂႃႇၼႆ ၶုၼ်ႁေႃၶမ်းတေထၢမ် ပေႃးၵဝ်ဝႃႈ ၶုၼ်ႁေႃၶမ်းဢိူၺ်း မေးမႂ်းၼၢင်းမႃႇလိၵႃႇၼႆႉ ၵႂႃႇငရၢႆးဢေႃႈၼႆ ၶုၼ်ႁေႃၶမ်းၵေႃႈ သမ်ႉပႆႇလႆႈထွၼ်တြႃး ၸွတ်ႇၸွတ်ႇၸေးၸေးၼၼ်ႉၼႃႇ။ ၵႂႃႇငရၢႆးၼႆႉ ၵွပ်ႈသင် ၵွပ်ႈဝႃႈ ဢဝ်ဢႃႇယုၽိတ်း မၢႆတွင်းၽိတ်း သႂ်ႇၸႂ်ၽိတ်း ယုမ်ႇယမ်ၽိတ်း တြႃးသမ်ႉ ၶုၼ်ႁေႃၶမ်းသမ်ႉ ပႆႇလႆႈထွမ်ႇတြႃးသၸ်ႉၸႃႇ မၼ်းပႆႇႁူႉတီႈပွင်ႇမၼ်းၼၼ်ႉၼႃႇ။ သိုင်ဝႃႈ ယေႃးၵီႇၶဝ် ပႆႇလႆႈထွမ်ႇတြႃးၼႆၵေႃႈ ၼၢင်းႁေႃၶမ်းၼႆႉ လူႇယႂ်ႇတၢင်းၼွႆႉ ၵႂႃႇငရၢႆးဝႃႈၼႆ သူဢမ်ႇတေဝႃႈၵၼ်ၼေႃႈ ၵႂႃႇႁဵတ်းသင်လႃႇ လူႇပေႃးတၼ်းၼၼ်ႉ တေဝႃႈၼႆၵွၼ်ႇၶႃႈဢေႃႈ။ ၸွင်ႇၸႂ်ႈၶႃႈ။ ဢၵျွင်းဝႃႈ တၢင်းလူႇၼႆႉၵေႃႈ မၼ်းတေပၼ်ဢၵျူဝ်းမၼ်း ၽွၼ်းလီမၼ်း ႁင်းမၼ်း မၼ်းပႂ်ႉဝႆႉယူႇ။ ၵူၺ်းၵႃႈ ဢယေးယႂ်ႇၼၼ်ႉ မိူဝ်ႈႁဝ်းတေတၢႆၼႆႉ ႁဝ်းသမ်ႉၵႂႃႇဢဝ်ဢႃႇယုၽိတ်းၼၼ်ႉၶႃႈဢေႃႈ။ ၸွင်ႇပွင်ႇ။ ၵေႃႈမႃးၼၼ်ႉၼႆလႄႈၼႆႉ ၼၢင်းမႃႇလိၵႃႇၼႆႉ သမ်ႉၸပ်းယၢမ်ႈ မိူဝ်ႈမၼ်းယူႇမိူင်းၵူၼ်းၼႆႉ မၼ်းသမ်ႉလွင်ႈသွမ်းၸဝ်ႈရႁၢၼ်းၶဝ် ၵူႈၼႂ်ၵူႈၼႂ်ဝႃႈၼႆ။ ၽိူဝ်ႇမၼ်းၵႂႃႇငရၢႆး ၸူမ်ၶဝ်ႈၵႂႃႇငရၢႆးၵေႃႈ ၶိုၼ်းၽူးတီႈၼမ်ႉလဵၵ်းၼမ်ႉတွင်းၼၼ်ႉမႃးယဝ်ႉၼႆ။ ၵမ်းၼႆႉၼႆႉ ၶုၼ်ငရၢႆးၶဝ်ၸူးထၢမ်ဝႃႈ ၼၢင်းၵူၼ်း မႂ်းမီးတၢင်းလူဝ်ႇသင်ၼႆဝႃႈၼႆ။ မၢင်ၵေႃႉၼႆႉၼႆႉ ၶဝ်မေႃၵွၵ်းတိတ်ႉထိ ဢၵျွင်းဝႃႈ ယုၵ်ႉၼၢမ်ႇမႂ်ႇ ၶၼ်ႇထႃႇမႂ်ႇၼႆႉ ၵႂႃႇလႆႈၶၼ်ႇထႃႇတီႈမိူင်းငရၢႆးဢေႃႈၼႆ ၶဝ်ႁူႉ။ ၶဝ်သမ်ႉဝႃႈပဵၼ်ၵဝ်ၼႆ တိၵ်းတိၵ်းၼၼ်ႉၼႆႉ။ ယေႃးၵီႇၶဝ်ႁႃတူၺ်းလႄႈ ၵဝ်မီးၵႃႈလႂ်တေႃႈလဵဝ်။ မီးၶႃႈ။ ယိပ်းမႃးၼႄမႄႈသြႃႇလႄႈ။ မီးၶႃႈ။ ၸီႉၼႄလႄႈ။ ၸီႉလႄႈၶႃႈ။ မၼ်းမီးၼၼ်ႉၼႃႇ ၸွင်ႇၸႂ်ႈ။ ဢၼ်ၸိူဝ်းၼႆႉ တြႃးၸိူဝ်းၼႆႉ ၶဝ်ဢမ်ႇလႆႈထွမ်ႇၼၼ်ႉၼႃႇ။ ၵႂႃႇမိူင်းငရၢႆးၵေႃႈ သမ်ႉဝႃႈ ၵဝ်တွင်ႉမႆႈၶဝ်ႈ ၶဝ်မႃးလႄႈဝႃႈ ပေႃးဝႃႈၵဝ်တွင်ႉမႆႈၶဝ်ႈၵေႃႈ သူပ်းမႃးလႄႈ ပိူၼ်ႈၶိုၼ်းဢဝ်ၼမ်ႉလဵၵ်းၼမ်ႉထွင်ႇ ထွၵ်ႇၶိုၼ်းၸူဝ်ႈမႃးၼႆႉ။ ၼၢင်းမႃႇလိၵႃႇၼႆႉတႄႉ သမ်ႉၸပ်းယၢမ်ႈလူႇတၢၼ်းဝႃႈ ၼၢင်းသမ်ႉဝႃႈ ၼၢင်းၵူၼ်း မႂ်းမီးဢလူဝ်ႇ ၶႃႈၶႂ်ႈလွင်းသွမ်း မၼ်းဝႃႈၼႆဝႃႈၼႆ။ ၵၢၼ်ၵုသူဝ်ႇၼႆႉ ႁဝ်းလူဝ်ႇၸပ်းယၢမ်ႈဝႆႉၵေႃႈၶႃႈၼေႃႈ။ ပေႃးဝႃႈၶႂ်ႈလွင်းသွမ်းၼႆ ဢၼ်ဝႃႈၶႂ်ႈလွင်းသွမ်း ၶႂ်ႈလူႇၼႆ ပဵၼ်ၸႂ်ၵုသူဝ်ႇႁႃႉ ပဵၼ်ဢၵုသူဝ်ႇ။ ပေႃးဝႃႈပဵၼ်ၸႂ်ၵုသူဝ်ႇယဝ်ႉ ၸႂ်ၵုသူဝ်ႇမၼ်းဢွၵ်ႇတီႈမိူင်းငရၢႆးၼႆႉ မၼ်းၵေႃႈလႆႈတၢႆၽၢတ်ႇၼႆ ၶိုၼ်းမႃးလႅၵ်ႈၶၼ်ႇထႃႇမၼ်း ၵႂႃႇမိူင်းၽီဝႃႈ။ ယေႃးၵီႇယေႃးၶဝ် ၸွင်ႇပွင်ႇ။ ၵႄႈလၵ်းမိူဝ်ႈတေတၢႆၼႆႉ ဢယေးယႂ်ႇ ႁဝ်းလူဝ်ႇႁၢင်ႈႁႅၼ်းၼေႃႈ။ ႁဝ်းလူဝ်ႇႁၢင်ႈႁႅၼ်းၼေႃႈ။ ၵုသူဝ်ႇဢၼ်ႁဝ်းပႆႇလႆႈၼႆႉ ႁဝ်းလူဝ်ႇၶတ်းၸႂ်ဢဝ်ႁႂ်ႈမၼ်းလႆႈ ႁဵတ်းၼႆၶႃႈဢေႃႈ။ ၼႆႉၼႆႉ မႃးပၼ်ပၢင်ၽိုၵ်းၽွၼ်ႉမၼ်းၼေႃႈ။ ပေႃးယေႃးၵီႇၶဝ်ႁူႉတီႈပွင်ႇမၼ်းယဝ်ႉၼႆ ၵႂႃႇႁဵတ်းတီႈႁိူၼ်းၵေႃႈ မၼ်းလႆႈၼႆၶႃႈၼေႃႈ။ ၵေႃႈမႆႈ ၶၢဝ်းယၢမ်းၵေႃႈ တဵမ်ထူၼ်ႈၵႂႃႇၶႃႈ ယွၼ်းၵိုတ်းၵၼ်ၼႆၵွၼ်ႇၶႃႈၼႃႈ။ မိူဝ်ႈၽုၵ်ႈမႃးၵေႃႈ ၶႃႈတေၶိုၼ်းသပ်းလႅင်းၵၼ်ၶႃႈ။ ၵုသူဝ်ႇမီးတီႈၼႆႈ မီး ၸဵမ်တၢင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႃႇ ဢၼၼ်ႇတၸၵ်ႉၵဝလႃႇ တင်းသဵင်ႈ ၶႅၼ်းတေႃႈ